ပီႈၼွင်ႉတႆး ၵေႃႉၽူႈယုမ်ႇယမ် ပုတ်ႉထသႃႇသၼႃႇ ၶမ်းၸဝ်ႈတင်းသဵင်ႈတီႈၶႃႈ။ ပုတ်ႉထၸဝ်ႈႁဝ်းၼႆႉ ၶေႃႈယိူင်းဢၢၼ်းမၼ်းၸဝ်ႈၸမ်ႉ ၵူၼ်းၽီသၢင်သတ်းၶဝ်တင်းသဵင်ႈၼႆႉ တုၵ်ႉၶယၢပ်ႇယၢၵ်ႈၶၢၼ်ၸႂ် လႆႈၵိူတ်ႇၵႄႇထဝ်ႈၸဵပ်းတၢႆ တၢႆယဝ်ႉၶိုၼ်းတႄႇလႄႇယူႇတီႈၼႂ်းလေႃးၵ 26 ၶူင်းၼႆႉ ဢမ်ႇပူၼ်ႉၵိူတ်ႇတၢႆ တၢႆၵိူတ်ႇလႆႈ။ ၸဝ်ႈႁဝ်းဝူၼ်ႉဝႃႈ ပေႃးမီးတၢႆၵိူတ်ႇၵေႃႈ တီႈဢၼ်ဢမ်ႇတၢႆဢမ်ႇၵိူတ်ႇ တိုၼ်းမီးဝႃႈၼႆသေ ၸဝ်ႈႁဝ်းႁႃမႃးၶၢဝ်းတၢင်း 4 သင်ႇၶေႇပၢႆသႅၼ်ၵမ်ႇၽႃႇသေ ၸင်ႇလႆႈႁႃႁၼ် တီႈဢၼ်ဢမ်ႇတၢႆဢမ်ႇၵိူတ်ႇ တီႈဢၼ်ၵတ်းယဵၼ်တီႈသုတ်း ႁွင်ႉဝႃႈ သၼ်ႇတိသုၶ ၼိပ်ႉပၢၼ်ႇၵတ်းယဵၼ်ၼၼ်ႉၶႃႈယဝ်ႉ။ ၼင်ႇႁိုဝ်ၵူၼ်းၽီသၢင်သတ်းၶဝ် ပေႃးတေဢွၵ်ႇပူၼ်ႉတုၵ်ႉၶ ၵႄႇထဝ်ႈၸဵပ်းတၢႆသေ ႁွတ်ႈၵႂႃႇတီႈၼိပ်ႉပၢၼ်ႇၵတ်းယဵၼ်ၼၼ်ႉ ပုတ်ႉထၸဝ်ႈႁဝ်းမီးတၢင်းမဵတ်ႉတႃႇမႁႃႇၵရုၼႃႇ ယႂ်ႇယႂ်ႇၼမ်ၼမ်သေ သွၼ်လၢတ်ႈၸီႉမွၵ်ႇသဵၼ်ႈတၢင်းၵႂႃႇ တီႈဢမ်ႇတၢႆ ၼိပ်ႉပၢၼ်ႇၵတ်းယဵၼ်ၼၼ်ႉ ၸႅင်ႈၸႅင်ႈလႅင်းလႅင်းယူႇယဝ်ႉ။ ၵွႆးၵႃႈ ပုတ်ႉထၸဝ်ႈႁဝ်းၶဝ်ႈၸၢမ်ႇၼိပ်ႉပၢၼ်ႇၵတ်းယဵၼ် ပီမၼ်းပေႃးမီး 2558 ပီယဝ်ႉလႄႈ ၵႂၢမ်းသွၼ်ပုတ်ႉထၸဝ်ႈႁဝ်းၼၼ်ႉ သိုပ်ႇတၢမ်းလၢမ်းမႃး ပီယၢဝ်းၶၢဝ်းၼၢၼ်း ၵဝ်တႅမ်ႈမႂ်းတႅမ်ႈ ဢဝ်လင်ႁဵတ်းၼႃႈ ဢဝ်ၼႃႈႁဵတ်းလင် ၵႂၢင်ၵႂၢင်ၵႃးၵႃးဝႆႉယူႇယဝ်ႉ။ ယၢမ်းလဵဝ် ၶႃႈႁဝ်းၸင်ႇလႆႈမႃးႁေႃးမႅၼ်ႈ လိၵ်ႈဢွၼ်ႇဢၼ်မီးၸိုဝ်ႈဝႃႈ ပၵိၼ်ႇၼၵတေႇသၼႃႇ ၵႂၢမ်းသွၼ်လေႃးလေး ဢမ်ႇၼႄတဵၵ်းယွင်ႈ ဢၼ်ပေႃႈမုၼ်ထီး ဝိၸိတထမ်ႇမ တႅမ်ႈဝႆႉ မဵတ်ႉတႃႇထိုင်ႁဝ်းၶႃႈ တၵႃႇပီႈၼွင်ႉတႆးတင်းသဵင်ႈၼၼ်ႉ ပဵၼ်ဢၼ်ထုၵ်ႇမႅၼ်ႈ မီးလွၼ်ႉမီးၵႅၼ်ႇ လီႁူႉလီႁၼ် လီလႆႈဢဝ်ဝႆႉတိုဝ်းၵမ်ယူႇၼႆလႄႈ ၼင်ႇႁိုဝ်ၵေႃႉၽူႈဢမ်ႇမေႃဢၢၼ်ႇလိၵ်ႈၶဝ် ႁႂ်ႈပေႃးလႆႈႁူႉလႆႈငိၼ်းၼၼ်ႉလႄႈသင် ၵေႃႉၽူႈမေႃဢၢၼ်ႇလိၵ်ႈသေတႃႉ ဢမ်ႇလိူၵ်ႈၶၢဝ်းယၢမ်း ႁႂ်ႈပေႃးလႆႈထွမ်ႇလႆႈငိၼ်း ငၢႆႈငၢႆႈ ၸႅင်ႈလႅင်းလီလီၼၼ်ႉလႄႈသင် ၶႃႈႁဝ်းၸင်ႇလႆႈဢတ်းသႂ်ႇၼႂ်းၶူၺ်ႇၼႂ်းမဵမ်းသေ ႁႂ်ႈပီႈၼွင်ႉႁဝ်းၶႃႈ ပေႃးတေလႆႈထွမ်ႇလႆႈငိၼ်း ငၢႆႈငၢႆႈလီလီၼၼ်ႉၶႃႈယဝ်ႉ။ ပႂ်ႉထွမ်ႇပႂ်ႉငိၼ်းၵၼ်သေၵမ်းတီႈၶႃႈ။ ပၵိၼ်ႇၼၵတေႇသၼႃႇ ၵႂၢမ်းသွၼ်လေႃးလေး ဢမ်ႇၼႄတဵၵ်းယွင်ႈ ပေႃႈမုၼ်ထီး ဝိၸိတထမ်ႇမ တႅမ်ႈ ဢၼတ်ႉတရၢမ်းထမ်ႇမူဝ်း ဝၢၼ်ႈမိူင်းၼႃး ဢိူင်ႇဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ ၵႂၢမ်းၼမ်း လိၵ်ႈဢွၼ်ႇၽိုၼ်ၼႆႉ ယိူင်းၸူးၵေႃႉၽူႈဢမ်ႇႁၼ်ဢမ်ႇႁူႉ သမ်ႉယွၼ်းလေႃး၊ ဢမ်ႇႁွတ်ႈဢမ်ႇထိုင် သမ်ႉယွၼ်းဢဝ်၊ ဢမ်ႇလွတ်ႈ သမ်ႉဢဝ်လွတ်ႈ၊ ဢမ်ႇႁွတ်ႈဢမ်ႇမီး သမ်ႉဢဝ်ပၼ်၊ မၼ်းၼၵ်းပဵၼ်ၼင်ႇယွၼ်းပၼ် တႄႉဢမ်ႇတႄႉ ၵႅပ်ႈသုတ်း ဝႃႈၼႆ။ ပႃႇၼႃႇမ ယမ်ဝႆႈ ရတၼႃႇသၢမ်ၸဝ်ႈ ပုတ်ႉထၵုၼမ်ႇ ထမ်ႇမၵုၼမ်ႇ သင်ႇၶၵုၼမ်ႇ ဢႁံ ဝၼ်ႇတႃႇမိ သပ်ႉပတႃႇ။ သပ်ႉပတႃႇ ၼႂ်းယၢမ်းၶၢဝ်းၶမ်ႈၼႂ်တင်းသဵင်ႈလႄႈ ပုတ်ႉထၵုၼမ်ႇ ၵုၼ်းမုၼ်ငဝ်းၸဝ်ႈ ႁၼ်ႁူႉထမ်းတင်းသဵင်ႈ ဢၼ်မီးၼိူဝ်ႁူဝ်ၵဝ်ၶႃႈၼၼ်ႉ ထမ်ႇမၵုၼမ်ႇ ၵုၼ်းမုၼ်ငဝ်းထမ်းဢၼတ်ႉတ ဢၼ်မီးၼိူဝ်ႁူဝ်ၵဝ်ၶႃႈၼၼ်ႉ သင်ႇၶၵုၼမ်ႇ ၵုၼ်းမုၼ်ငဝ်းၸဝ်ႈ ၼိုင်ႈ ၸဝ်ႈၸၢႆးသႃႇရိပုတ်ႉတရႃႇ၊ သွင် ၸဝ်ႈယိင်းၶေႇမႃႇ၊ သၢမ် ၸဝ်ႈၸၢႆးမွၵ်ႉၵလၢၼ်ႇ၊ သီႇ ၸဝ်ႈယိင်းဢုပလဝုၼ်ႇ ဢၵ်ႉၵသႃႇဝၵ သီႇၸဝ်ႈလႄႈ ၼိုင်ႈ ၸဝ်ႈၸၢႆးဢၼၼ်ႇတႃႇ၊ သွင် ၸဝ်ႈၸၢႆးၵတ်ႉသပ၊ သၢမ် ၸဝ်ႈယိင်းၵေႃးတမီ၊ သီႇ ၸဝ်ႈယိင်းထမ်ႇမတေႇၼႃႇ ၸႃႉၵႂႃႇ မႁႃႇသႃႇဝၵ 80 ၸဝ်ႈ ဢိၵ်ႇပႃး ပၵတိသႃႇဝၵ တင်းသဵင်ႈ ဢၼ်မီးၼိူဝ်ႁူဝ်ၵဝ်ၶႃႈၼၼ်ႉ ဢႁံ ၵဝ်ၶႃႈ ပူႇဝိၸိတထမ်ႇမၼႆႉ ဝၼ်ႇတႃႇမိ ၵဝ်ၶႃႈဝႆႈယဝ်ႉ ဢမ်ႇယဝ်ႉ ဝႆႈထႅင်ႈၶႃႈယဝ်ႉ။ တူဝ်တႄႉ ပၵိၼ်ႇၼၵ ၵႂၢမ်းသွၼ်လေႃးလေးၸဝ်ႈၸမ်ႉ ပေႃးၵိူတ်ႇပဵၼ်ၵူၼ်း ဢၼ်တေလႆႈမီးတၢင်းဝူၼ်ႉၶႆႈ လွင်ႈဢမ်ႇဝႄႈလွတ်ႈလႆႈႁႃႈပိူင်။ ပၼ်ႇၸမႃႇၼီႇ ပၵ်ႉၶဝေႇ ဢပိင်ႇၼမ်ႇ ပတ်ႉၸဝၵ်ႉၶီႇတပမ်ႇ။ ၵတမႃႇၼီႇ ပၼ်ႇၸ။ ၼိုင်ႈ ၸရႃႇထမ်ႇမေႃးမိ ၸရမ်ႇ ဢၼတိတေႃးတိ ဢပိင်ႇၼမ်ႇ ပတ်ႉၸဝၵ်ႉၶီႇတပမ်ႇ။ သွင် ပျႃႇထိထမ်ႇမေႃးမိ ပျႃႇထိင်ႇ ဢၼတိတေႃးတိ ဢပိင်ႇၼမ်ႇ ပတ်ႉၸဝၵ်ႉၶီႇတပမ်ႇ။ သၢမ် မရၼထမ်ႇမေႃးမိ မရၼမ်ႇ ဢၼတိတေႃးတိ ဢပိင်ႇၼမ်ႇ ပတ်ႉၸဝၵ်ႉၶီႇတပမ်ႇ။ သီႇ။ ၼႃႇၼႃႇၽႃႇဝေႃးမိ ၼႃႇၼႃႇၽႃႇဝမ်ႇ ဢၼတိတေႃးတိ ဢပိင်ႇၼမ်ႇ ပၸ်ႉၸဝၵ်ႉၶီတပ်ႉပမ်ႇ။ ႁႃႈ၊ ဝိၼႃႇၽႃႇဝေႃးမိ ဝိၼႃႇၽႃႇဝမ်ႇ ဢၼတိတေႃးတိ ဢပိင်ႇၼမ်ႇ ပၸ်ႉၸဝၵ်ႉၶီတပ်ႉပမ်ႇ။ တထႃႇ ၵႃႇမယေႃးၼိ ၵႃႇမပၼ်ႇထု ၵႃႇမပတိသရၼႃႇ ၵႃႇမတႃႇယတႃႇ ၵႃႇမဝိပႃႇၵေႃး ႁေႃးတိ ဢပိင်ႇၼမ်ႇ ပၸ်ႉၸဝၵ်ႉၶီတပ်ႉပမ်ႇ။ ၵႂၢမ်းမႃႇၵထႃႉ ဝႃႈမႃးၼင်ႇၼႆ။ ပိၼ်ႇၵႂၢမ်းတႆးၸမ်ႉ။ ၽိၵ်ႉၶဝေႇ ၽယႃႉဢီးၶႃႉ ၽယႃႉၾႆးၽေးလိူတ်ႇမႆႈၵေႇၶႆႈၸဵပ်း ၸဵပ်းတၢႆ ဢၼ်တေမႃးတၢင်းၼႃႈၼၼ်ႉ ဢီးၶႃႉမုင်ႈၸႅင်ႈလႅင်းႁၼ်လီငၢမ်းယဝ်ႉလႄႈ ပၼ်ႇၸမႃႇၼိ မီးႁႃႈပိူင်သဵင်ႈလႄႈ ဢပိင်ႇၼမ်ႇ ဢမ်ႇၶၢတ်ႇဢမ်ႇဝၢႆးၼၼ်ႉ ပၸ်ႉၸဝၵ်ႉၶီတပ်ႉပမ်ႇ ထုၵ်ႇလီလႆႈဝူၼ်ႉႁူႉယူႇယဝ်ႉ။ ၵတမႃႇၼိ ပၼ်ႇၸ ဢၼ်ထုၵ်ႇလီဝူၼ်ႉႁူႉႁႃႈပိူင်ၼၼ်ႉ ပဵၼ်ဢၼ်လႂ်ၸမ်ႉၼေႃႈ။ မီးၵရိၶၼ်ႇထႃႇပၺ်ႇၺၢတ်ႈၵဝ်ၶႃႈၼႆႉ ၸရႃႇထမ်ႇမေႃး သၽေႃးထမ်းၸဝ်ႈၵေႇထဝ်ႈၼၼ်ႉ ဢၼတိတေႃးတိ ဢမ်ႇဝႃႈလႆႈ ဢမ်ႇၸႂ်ႈၵဝ် ဢမ်ႇၶႂ်ႈထဝ်ႈၵေႃႈၵေႇထဝ်ႈ ပဵၼ်ဢၼတ်ႉတႃႇ ဢမ်ႇၸႂ်ႈၵဝ်တႄႉၼေႃႈ ဢၼ်ဝႃႈၼင်ႇၼႆၼႆႉ ဢပိင်ႇၼမ်ႇ ဢမ်ႇၶၢတ်ႇဢမ်ႇဝၢႆး ၵူႈၶၢဝ်းယၢမ်းၼၼ်ႉ ပၸ်ႉၸဝၵ်ႉၶီတပ်ႉပမ်ႇ ထုၵ်ႇလီလႆႈဝူၼ်ႉႁူႉယဝ်ႉ။ ပေႃးဢမ်ႇဝူၼ်ႉႁူႉၼင်ႇၼႆၼႆ ပိၼ်ႇၸိုဝ်ႈမႂ်ႇ ပဵၼ်ၵဝ်ထႃႇယဝ်ႉ။ မီးၵရိၶၼ်ႇထႃႇပၺ်ႇၺၢတ်ႈၵဝ်ၶႃႈၼႆႉ ပယႃႇထဵင် ယွၼ်ႉၸႂ်ႁၼ်ၽိတ်း ႁူႉၽိတ်း ဝူၼ်ႉၽိတ်းသေ လႆႈမႃးယေႃးၵႃႇၸဵပ်းၶႆႈ 32။ သူပ်းလၢတ်ႈၽိတ်းသေ လႆႈမႃးယေႃးၵႃႇၸဵပ်းၶႆႈ 32။ ယွၼ်ႉတူဝ်ႁဵတ်းၽိတ်းသေ လႆႈမႃးယေႃးၵႃႇၸဵပ်းၶႆႈ 32 ႁူမ်ႈၸဵပ်းၶႆႈ 96 ၼၼ်ႉ ထမ်ႇမေႃး သၽေႃးထမ်းၸဝ်ႈ ၸပ်းၵၼ်ႇထႃႇၵဝ်ၶႃႈ ၵဝ်မႃးၼႆႉ ဢၼတိတေႃးတိ ဢမ်ႇဝႃႈလႆႈ ဢမ်ႇၽွင်းငမ်းလႆႈ ဢမ်ႇၶႂ်ႈၸဵပ်းၵေႃႈ ၸဵပ်းၶႆႈယူႇ။ ဢၼတ်ႉတႃႇ ဢၼတ်ႉတႃႇ ဝႃႈၼင်ႇၼႆၼႆႉ ဢပိင်ႇၼမ်ႇ ဢမ်ႇၶၢတ်ႇဢမ်ႇဝၢႆး ၵူႈၶၢဝ်းယၢမ်း ပၸ်ႉၸဝၵ်ႉၶီတပ်ႉပမ်ႇ ထုၵ်ႇလီလႆႈဝူၼ်ႉႁူႉယဝ်ႉ။ ၵူၼ်းၸၢႆးၵူၼ်းယိင်း ယွမ်လီပဵၼ်ၸဵပ်းၶႆႈႁူႉၼင်ႇၼႆၼႆႉ ပဵၼ်ၵူၼ်းၸၢဝ်းပုတ်ႉထႃႉယဝ်ႉ။ ပေႃးဢမ်ႇဝူၼ်ႉႁူႉၼင်ႇၼႆၼႆႉ ပဵၼ်မူမႃမႃႉမႅဝ်းယူႇဢမ်ႇလီယဝ်ႉ။ မီးၵရိၶၼ်ႇထႃႇပၺ်ႇၺၢတ်ႈၵဝ်ၶႃႈၼႆႉ မႃႇရၼမ်ႇ မႃႇရဢႃႇၼ ဢႃႇၼ လူမ်းထူၺ်ႈဢွၵ်ႇ မႃႇရ တတ်းႁႄႉဢမ်ႇၶဝ်ႈၶိုၼ်း တႆးဝႃႈတၢႆၼၼ်ႉ ထမ်ႇမေႃး ပဵၼ်သၽေႃးထမ်းၸဝ်ႈ ၸပ်းၶၼ်ႇထႃႇၵဝ်ၼႆႉ ဢၼတိတေႃးတိ ဢမ်ႇၶႂ်ႈတၢႆၵေႃႈတၢႆ ဢမ်ႇဝႃႈလႆႈ ဢမ်ႇၽွင်းငမ်းလႆႈ ဢၼတ်ႉတႃႇ ဢၼတ်ႉတႃႇ ဝူၼ်ႉႁူႉၼင်ႇၼႆၼႆႉ ဢပိင်ႇၼမ်ႇ ဢမ်ႇၶၢတ်ႇဢမ်ႇဝၢႆး ၵူႈၶၢဝ်းယၢမ်းၼၼ်ႉ ပၸ်ႉၸဝၵ်ႉၶီတပ်ႉပမ်ႇ ထုၵ်ႇလီလႆႈဝူၼ်ႉႁူႉယဝ်ႉ။ ၵူၼ်းၵေႃႉဢၼ်တေတၢႆၼၼ်ႉ ပေႃးဝူၼ်ႉႁူႉၼင်ႇၼႆသေတၢႆၸိုင် ပဵၼ်ၵူၼ်းၸၢဝ်းပုတ်ႉထၽႃႇသႃႇတႃႇယဝ်ႉ။ ၵူၼ်းၵေႃႉဢၼ်ၼွၼ်းတၢၵ်ႇႁၢႆ ပၢႆတိၼ်ဝၢႆႇပိၼ်ႈလႄႉလူင်းသၢႆႉ ဢမ်ႇတင်ႈသိုဝ်ႈ ၽၢႆႇၶႂႃၵေႃႈ ပိၼ်ႈလူင်းၽၢႆႇၶႂႃ သဵင်ၵေႃႈမေႃးယူႇၶွတ်ႇၶွတ်ႇ ဢမ်ႇဝူၼ်ႉႁူႉၶၼ်ႇထႃႇပၺ်ႇၺၢတ်ႈလူင်ႁႃႈပိူင်ၼႆႉ ပဵၼ်ဢၼတ်ႉတႃႉၸိုင် မိူဝ်ႈလူမ်းထူၺ်ႈသဵင်ႈၵႂႃႇ ဢဝ်သူပ်းမၼ်းၵူင်ယူႇၼၼ်ႉ မိူၼ်မႃႉသီႇတူဝ်တၢႆ မူမႃမႃႉမႅဝ်းတၢႆၼၼ်ႉယဝ်ႉ။ မီးၵရိၶၼ်ႇထႃႇပၺ်ႇၺၢတ်ႈၵဝ်ၶႃႈၼႆႉ ၼႃႇၼႃႇၽႃႇဝေႃး လႆႈၽၢတ်ႇလိပ်း မႄႈပေႃႈပီႈၼွင်ႉၵႂႃႇတီႈၵႆယၢၼ် ၽၢၼ်ၸိူဝ်ႉၶိူဝ်းၼၼ်ႉ ပဵၼ်သၽေႃးထမ်းၸဝ်ႈ ပႃးၸပ်းတင်းၶၼ်ႇထႃႇမႃးယဝ်ႉ။ ဢၼတ်ႉတိတေႃးတိ ပဵၼ်သၽေႃးဢၼတ်ႉတႃႉယဝ်ႉ။ ဢမ်ႇဝႃႈလႆႈ ဢမ်ႇပူၼ်ႉဝႄႈလွတ်ႈလႆႈ ဢၼတ်ႉတႃႉ ဢၼတ်ႉတႃႉ ဝူၼ်ႉႁူႉၼင်ႇၼႆၼႆႉ ဢပိင်ႇၼမ်ႇ ဢမ်ႇၶၢတ်ႇဢမ်ႇဝၢႆး ၵူႈၶၢဝ်းယၢမ်းၼၼ်ႉ ပၸ်ႉၸဝၵ်ႉၶီတပ်ႉပမ်ႇ ထုၵ်ႇလီလႆႈဝူၼ်ႉႁူႉယူႇယဝ်ႉ။ ၵေႃႉဢၼ်ၽၢတ်ႇမႄႈပေႃႈပီႈၼွင်ႉ ၸႂ်ထိုင်သေလႄႈ ဝူၼ်ႉၼင်ႇၼႆ ပဵၼ်ၵူၼ်းၸၢဝ်းပုတ်ႉထႃႉယဝ်ႉ။ ပေႃးၸႂ်ထိုင်သေလႄႈ ဢမ်ႇဝူၼ်ႉႁူႉၼင်ႇၼႆၼႆႉ ပဵၼ်ဝူဝ်းၽၢတ်ႇၽုင်ပဵၼ်ၼိူဝ်ႉ ၵူၼ်းၽၢတ်ႇၸိူဝ်ႉပဵၼ်မႃ ပႃၽၢတ်ႇၼမ်ႉပဵၼ်ၽၵ်း ၵူၼ်းဢမ်ႇလၵ်ႉငိူဝ်ႈဢိူဝ်ႉ ထိုင်ထိုဝ်ပုၵ်းယူႇ ဢမ်ႇမီးဢူႈမီးမႄႈပဵၼ်မႃယဝ်ႉ။ မီးၵရိၶၼ်ႇထႃႇပၺ်ႇၺၢတ်ႈၵဝ်ၶႃႈၼႆႉ ဝိၼႃႇၽႃႇဝေႃး သၽေႃးထမ်းၸဝ်ႈ ဢၼ်မီးၸပ်းယူႇတီႈၶၼ်ႇထႃႇၼႆႉ တေလႆႈတၢႆသေ ၽၢတ်ႇမႄႈပေႃႈပီႈၼွင်ႉသေ ၵႂႃႇႁင်းၵူၺ်းၼႆၼႆႉ ဢၼတ်ႉတိတေႃးတိ ဢမ်ႇဝႃႈလႆႈ ဢမ်ႇၽွင်းငမ်းလႆႈ ဢမ်ႇပူၼ်ႉဝႄႈလွတ်ႈလႆႈ ပဵၼ်ဢၼတ်ႉတႃႉယဝ်ႉ။ ဢပိင်ႇၼမ်ႇ ဢမ်ႇၶၢတ်ႇဢမ်ႇဝၢႆး ၵူႈၶၢဝ်းယၢမ်းၼႆႉ ပၸ်ႉၸဝၵ်ႉၶီတပ်ႉပမ်ႇ ထုၵ်ႇလီလႆႈဝူၼ်ႉႁူႉယဝ်ႉ။ ဢိတိ ဢၼ်လၢတ်ႈမႃးၸိူဝ်းၼႆႉ ပၼ်ႇၸ ႁႃႈပိူင်သဵင်ႈလႄႈ ဢၽိင်ႇၼမ်ႇ ပတ်ႉၸဝိၵ်ႉၶိတပ်ႉပၼ်ႇ ထုၵ်ႇလီလႆႈဝူၼ်ႉႁူႉသေႇသေႇၼႆႉ ၼိထိတမ်ႇ သုတ်းတီႈၼႆႈယဝ်ႉ။ တထႃႇ ထႅင်ႈလၢႆးၼိုင်ႈၸမ်ႉ ပေႃးၵဝ်တၢႆ ၽၢတ်ႇမႄႈပေႃႈပီႈၼွင်ႉယဝ်ႉ ၵဝ်တေႁဵတ်းႁိုဝ် ထၢမ်ၼင်ႇၼႆ။ တွပ်ႇ ၵႃႇမယေႃးၼိ ၵႃႇမပၼ်ႇထု ၵႃႇမပတိသရၼႃႇ ၵႃႇမတႃႇယႃႇတႃႇ ၵႃႇမဝိပႃႇၵေႃး ႁေႃးတိ ဝႃႈၼင်ႇၼႆယဝ်ႉ။ ပေႃးပိၼ်ႇပဵၼ်ၵႂၢမ်းတႆးႁဝ်းၸမ်ႉ ၵႃႇမယေႃးၼိ ဢၵုသၼ်ၵၢမ်ႇ 12 ၼၼ်ႉ ပဵၼ်ၸိူဝ်ႉၽၼ်းၵဝ် ဢဝ်ၽုၵ်ႇသွမ်ႈ ၼႂ်းမိူင်းဢပႃႇယသီႇၽုမ်ႇယဝ်ႉ။ ၵႃႇမၵုသၼ်ပႅတ်ႇသဵၼ်ႈၼၼ်ႉ ပဵၼ်ၸိူဝ်ႉၽၼ်းၵဝ် ဢဝ်ၽုၵ်ႇသွမ်ႈ ၼႂ်းမိူင်းၵူၼ်းလႄႈ မိူင်းၽီႁူၵ်းၽုမ်ႇမီးယဝ်ႉ။ မႁႃႇၵုတ်ႈၵုသၼ်ၵဝ်ႈသဵၼ်ႈၼၼ်ႉ ပဵၼ်ၸိူဝ်ႉၽၼ်းၵဝ် ဢဝ်ၽုၵ်ႇသွမ်ႈ ၼႂ်းမိူင်းသၢင်ရူႇပ 11 လႄႈ ဢရူႇပသီႇၽုမ်ႇယဝ်ႉ။ ၵႃႇမပၼ်ႇထု ဢၵုသၼ်ၵၢမ်ႇ 12 ၼၼ်ႉ ပဵၼ်ပီႈၼွင်ႉၸိူဝ်ႉၶိူဝ်းၵဝ် ၼႂ်းမိူင်းဢပႃႇယသီႇၽုမ်ႇယဝ်ႉ။ ၵႃႇမၵုသၼ်ပႅတ်ႇသဵၼ်ႈၼၼ်ႉ ပဵၼ်ပီႈၼွင်ႉၸိူဝ်ႉၶိူဝ်းၵဝ် ၼႂ်းမိူင်းၵူၼ်းလႄႈ မိူင်းၽီႁူၵ်းၽုမ်ႇယဝ်ႉ။ မႁႃႇၵုတ်ႈၵဝ်ႈသဵၼ်ႈၼၼ်ႉ ပဵၼ်ပီႈၼွင်ႉၸိူဝ်ႉၶိူဝ်းၵဝ် ၼႂ်းမိူင်းသၢင်ရူႇပ 11 လႄႈ ဢရူႇပသီႇၽုမ်ႇယဝ်ႉ။ ၵႃႇမပတိသရၼႃႇ ဢၵုသၼ်ၵၢမ်ႇ 12 သဵၼ်ႈၼၼ်ႉ ပဵၼ်တီႈပိုင်ႈဢိင်ၵဝ် ယူႇၼႂ်းမိူင်းဢပႄႇသီႇၽုမ်ႇယဝ်ႉ။ ၵုသၼ်ၵၢမ်ႇပႅတ်ႇသဵၼ်ႈၼၼ်ႉ ပဵၼ်တီႈပိုင်ႈဢိင်ၵဝ် ယူႇၼႂ်းမိူင်းၵူၼ်းလႄႈ မိူင်းၽီႁူၵ်းၽုမ်ႇယဝ်ႉ။ မႁႃႇၵုတ်ႈၵဝ်ႈသဵၼ်ႈၼၼ်ႉ ပဵၼ်တီႈပိုင်ႈဢိင်ၵဝ် ယူႇမိူင်းသၢင်ရူႇပ 11 လႄႈ ဢရူႇပသီႇၽုမ်ႇယဝ်ႉ။ ၵႃႇမတႃႇယႃႇတႃႇ ဢၵုသၼ်ၵၢမ်ႇ 12 ၼၼ်ႉ ပဵၼ်ၽူႈၼမ်းဢဝ်ၵဝ်သူင်ႇ ၼႂ်းမိူင်းဢပႄႇသီႇၽုမ်ႇယဝ်ႉ။ ၵႃႇမၵုသၼ်ပႅတ်ႇသဵၼ်ႈၼၼ်ႉ ၼမ်းၵဝ်သူင်ႇ ၼႂ်းမိူင်းၵူၼ်းလႄႈ မိူင်းၽီယဝ်ႉ။ မႁႃႇၵုတ်ႈၵဝ်ႈသဵၼ်ႈၼၼ်ႉ ပဵၼ်ၽူႈၼမ်းဢဝ်ၵဝ်သူင်ႇ ၼႂ်းမိူင်းသၢင်ရူႇပ 11 လႄႈ ဢရူႇပသီႇၽုမ်ႇယဝ်ႉ။ ၵႃႇမဝိပႃႇၵေႃး ဢၵုသၼ်ဝိပၢၵ်ႈၼိုင်ႈသဵၼ်ႈ ပဵၼ်ၽူႈႁပ်ႉဢဝ်ၵဝ်ပဵၼ် ၼႂ်းမိူင်းဢပႄႇသီႇၽုမ်ႇယဝ်ႉ။ ဢႁေႇၵုသၼ်ဝိပၢၵ်ႈၼိုင်ႈသဵၼ်ႈ မႁႃႇဝိပၢၵ်ႈပႅတ်ႇသဵၼ်ႈ ႁူမ်ႈၵဝ်ႈသဵၼ်ႈၼၼ်ႉ ပဵၼ်ၽူႈႁပ်ႉဢဝ်ၵဝ်ပဵၼ် ၼႂ်းမိူင်းၵူၼ်းလႄႈ မိူင်းၽီယဝ်ႉ။ မႁႃႇၵုတ်ႈၵဝ်ႈသဵၼ်ႈ ပဵၼ်ၽူႈႁပ်ႉဢဝ်ၵဝ်ပဵၼ် ၼႂ်းမိူင်းသၢင်ရူႇပ 11 လႄႈ ဢရူႇပသီႇၽုမ်ႇယဝ်ႉ။ ဢိတိၸ ၵႃႇလၢတ်ႈမႃးၸိူဝ်းၼႆႉ ပတ်ႉၸဝိၵ်ႉၶိတပ်ႉပမ်ႇ ပေႃးပဵၼ်ၵူၼ်းၸၢဝ်းပုတ်ႉထ ထုၵ်ႇလီလႆႈႁူႉၼၼ်ႉယဝ်ႉ။ ၶူဝ်းၶွင်မၢၵ်ႈမီးၵူၼ်းသီႇပိူင်။ ၶူဝ်းၶွင်မၢၵ်ႈမီးၵူၼ်းသီႇပိူင်ၸမ်ႉ ၼိုင်ႈ ၸင်ႇၵမၶူဝ်းၶွင်၊ သွင် ထႃႇဝရၶူဝ်းၶွင်၊ သၢမ် ဢင်ႇၵမၶူဝ်းၶွင်၊ သီႇ ဢၼုၵမ်ႇမိၵၶူဝ်းၶွင် ၸိူဝ်းသီႇပိူင်ၼႆႉယဝ်ႉ။ ၸင်ႇၵမၶူဝ်းၶွင်ၸမ်ႉ မီးငိုၼ်း မီးၶမ်း မီးသႅင် မီးၸၢင်ႉ မီးၵႂၢႆး မီးဝူဝ်း မီးလူတ်ႉၵႃး ယထႃး ႁိူဝ်းမိၼ် ၸႃႉၸဵမ်ၸိူဝ်းၼႆႉ ပဵၼ်ၸင်ႇၵမၶူဝ်းၶွင်ယဝ်ႉ။ ထႃႇဝရၶူဝ်းၶွင်ၸမ်ႉ မီးႁႆႈ မီးၼႃး မီးႁေႃ မီးႁိူၼ်း မီးသူၼ် မၢၵ်ႇမူင်ႈ မၢၵ်ႇလၢင်း တူၼ်ႈၼဵင်ႈ တွင်မၼ်း မၢၵ်ႇဢုၼ်ႇ မၢၵ်ႇသွၵ်း မၢၵ်ႇမူႉ ပူႇယႃႈ သူၼ်ဢွႆႈ ၸႃႉမီးမႃး ၸဵမ်မိူဝ်ႈပၢၼ်ပူႇပၢၼ်ပေႃႈၸိူဝ်းၼႆႉ ပဵၼ်ထႃႇဝရၶူဝ်းၶွင်ယဝ်ႉ။ ဢင်ႇၵမၶူဝ်းၶွင်ၸမ်ႉ မီးပၺ်ႇၺႃႇ မေႃတိၼ် မေႃမိုဝ်း မေႃသူပ်း မေႃတႅမ်ႈ မေႃၶႅၵ်ႇ မေႃႁဵတ်း မေႃၵေႃႇ မေႃသၢင်ႈ မေႃသမ်း မေႃယႃ မေႃၵမ် မေႃၼူတ်ႈ မေႃမိပ်ႇ မေႃပၼ်ႈ မေႃထိပ်ႇ မေႃပိတ်ႉ မေႃယဵပ်ႇ မေႃလၢတ်ႈ မေႃႁေႃး မေႃသွၼ် ၸႃႉၸဵမ်ၸိူဝ်းၼႆႉ ပဵၼ်ဢင်ႇၵမၶူဝ်းၶွင်ယဝ်ႉ။ ဢၼုၵမ်ႇမိၵၶူဝ်းၶွင်ၸမ်ႉ မီးတႃႇၼ မီးသီႇလ မီးသမထၽႃႇဝၼႃႇ ၸိူဝ်းၼႆႉ ပဵၼ်ဢၼုၵမ်ႇမိၵၶူဝ်းၶွင် ပႃးၵႂႃႇၸၢတ်ႈၼႃႈယဝ်ႉ။ ၼႂ်းၶူဝ်းၶွင်မၢၵ်ႈမီးသီႇပိူင်ၼႆႉ ဢၼ်ပဵၼ်ၶူဝ်းၶွင်ၵူၼ်းႁဝ်းတႄႉတႄႉၼၼ်ႉ မီးဢၼုၵမ်ႇမိၵၶူဝ်းၶွင်ပိူင်လဵဝ်ၵူၺ်း။ ၸင်ႇၵမ ထႃႇဝရသွင်ပိူင်ၼၼ်ႉ ၵူၼ်းႁဝ်းၼႆႉ ပဵၼ်ၵူၼ်းႁဵတ်း ၵူၼ်းႁွမ် ၵူၼ်းသိမ်း ၵူၼ်းလုမ်းလႃးမၼ်းၵူၺ်းယဝ်ႉ။ ၸဝ်ႈၶွင်တႄႉမၼ်း ပဵၼ်ယၢၼ်ႇသူႇ ၽူႈၶဵၼ်လူင်ႁႃႈပိူင်ၼၼ်ႉယဝ်ႉ။ ဢင်ႇၵမႃႉၼၼ်ႉ ၵူၼ်းႁဝ်းပဵၼ်ၵူၼ်းပႂ်ႉၵိၼ်မၼ်း။ ၸဝ်ႈၶွင်မၼ်းတႄႉတႄႉ ပဵၼ်ဢီႇဢၢႆႈထဝ်ႈငွမ်ငေႃႇ ၶေႃႉယွမ်လွၵ်ႇသေႃႇႁေႃႇ ပဵၼ်ၸဵပ်းၶႆႈၼၼ်ႉယဝ်ႉ။ သပ်းလႅင်းၼႄၵွၼ်ႇ ယၢၼ်ႇသူႇႁႃႈပိူင် ပဵၼ်ၵႂၢမ်းမၢၼ်ႈ ၵႂၢမ်းတႆးႁဝ်းမိူဝ်ႈလဵဝ်ဝႃႈ ၽူႈၶဵၼ်ႁဵတ်းပၼ်တၢင်းၶဵၼ်ၶီငဝ်လိူတ်ႇမႆႈ ၵူၼ်းမိူင်းလႆႈႁႆႈလႆႈၼမ်ႉတႃတူၵ်းႁႃႈၵေႃႉ။ ၵႂၢမ်းမိူဝ်ႈၵွၼ်ႇဝႃႈ ၽူႈမၢပ်ႇမႂ်မူၺ်ႇမူၺ်ႉၽဵဝ်ႈမူတ်းႁႃႈဢၢႆ ဝႃႈၼႆ။ ပႃႇလိဝႃႈ ၼိုင်ႈ ရႃႇၸတေႃးဝႃႇ၊ သွင် ၸေႃးရတေႃးဝႃႇ၊ သၢမ် မၼုသ်သတေႃးဝႃႇ၊ သီႇ ဢၵိတေႃးဝႃႇ၊ ႁႃႈ ဢုတၵတေႃးဝႃႇ။ ၽေး 25 ၼၼ်ႉ မႃးၵွင်တီႈၶဝ်မူတ်း ဝႃႈၼႆယဝ်ႉ။ ယၢၼ်ႇသူႇၽူႈၶဵၼ်သၢမ်ႁူဝ်။ ရႃႇၸၼၼ်ႉ ပေႃးမီးႁင်းၵူၺ်း ဢမ်ႇပႃးတေႃးဝႃႇၼၼ်ႉ မိူင်းထႆးၶဝ်ဝႃႈ ၸဝ်ႈယူႇႁူဝ်၊ တႆးႁဝ်းမိူဝ်ႈၵွၼ်ႇဝႃႈ ၸဝ်ႈတၢင်ႇႁူဝ်။ ဢၼ်မီးၼိူဝ်ႁူဝ်ၵူၼ်းႁဝ်းၵူႈၵေႃႉၼၼ်ႉ ပဵၼ်ၽြႃး။ မီးၼႂ်းၵွင်းၵၢင်ႇၵၢင်ႁၢဝ် တႆးဝႃႈၽြႃး။ ၽြႃးဢၼ်မီးၼိူဝ်ႁူဝ်ၶဝ်ၼၼ်ႉယဝ်ႉ ထႆးဝႃႈရႃႇၸ ၸဝ်ႈယူႇႁူဝ်၊ တႆးဝႃႈၸဝ်ႈတၢင်ႇႁူဝ်။ ၵေႃႉဢၼ်ၼိုင်ႈ မီးၸႂ်ႁၵ်ႉၵူၼ်းမိူင်း၊ သွင် မီးၸႂ်ဢဵတ်းလူ၊ သၢမ် မီးၸႂ်ၽဵင်ႇပဵင်း ၵူၼ်းၸၢႆးၵူၼ်းယိင်းတင်းမူတ်း ပဵၼ်မိူၼ်လုၵ်ႈဢွၵ်ႇၼိူဝ်ႉဢွၵ်ႇလိူတ်ႈမၼ်းၼၼ်ႉၼႆ မီးၸိုဝ်ႈဝႃႈ ၸဝ်ႈရႃႇၸယဝ်ႉ။ ၸဝ်ႈယူႇႁူဝ်ၵူၼ်းမိူင်းတင်းမူတ်း ဝႃႈၼႆယဝ်ႉ။ ရႃႇၸ ၸဝ်ႈတၢင်ႇႁူဝ်တႆးမိူင်းၶႄႇ ၸဝ်ႈၶုၼ်ၶႄႇၼၼ်ႉ ၸဝ်ႈသိူဝ်ၶၼ်ႇၽႃႉ ႁေႃၶမ်းလူင်ၸဝ်ႈတီႈဝဵင်းမိူင်းမၢဝ်း။ ဢၼ်မၼ်းၸဝ်ႈယၢႆႉၶၢႆႉဢွၵ်ႇ ယၢၼ်မိူဝ်ႈ ၶသ 1363 ၼၼ်ႉ လႆႈ 730 ပီ ယွၼ်ႉပဵၼ်မႆႈလႄႈ လူႉလႅဝ်ပင်းၵႂႃႇ။ ယၢမ်းလဵဝ် ၸဝ်ႈတၢင်ႇႁူဝ် တႆးမိူင်းၶႄႇ ၶုၼ်ၶႄႇၼၼ်ႉ မႄးထႆလွႆၼၼ်ႉသေ ႁဵတ်းၶိုၼ်းဢၼ်မႂ်ႇ။ ဢဝ်လိၼ်ၽိလၢတ်ႈ ႁဵတ်းႁၢင်ႈၵူၼ်း ႁဵတ်းလၢႆးမွၵ်ႇလၢႆးမႂ်မၼ်းၸိူဝ်းၼၼ်ႉ။ ၵူၼ်းႁဵတ်းမၼ်း ပဵၼ်ၵူၼ်းၼုင်ႈၵူၼ်ၶႃလဵဝ်မူတ်း။ တေလႆႈသဵင်ႈငိုၼ်းမိူင်းၶႄႇ လၢႆႁဵင်လၢႆလၢၼ်ႉ ဢမ်ႇႁူႉယဝ်ႉ။ ၸဵမ်ႁိူၼ်းၽွင်းမိူင်း ၸဝ်ႈသိုၵ်းၶဝ် လွမ်ႉႁွပ်ႈဝႆႉ ပဵၼ်ႁၢင်ႈၽၢင် ၽူႈတႅမ်ႈလိၵ်ႈၼႆႉ ထႆႇပႃးၸပ်းဝႆႉၼႆယဝ်ႉ။ ဝၼ်းထႆႇ 1556 လိူၼ် 1 ၼႆယဝ်ႉ။ ရႃႇၸၼၼ်ႉ ပေႃးမၼ်းယူႇမၼ်း ပေႃးမၼ်းယူႇႁင်းၵူၺ်း တႆးဝႃႈၸဝ်ႈတၢင်ႇႁူဝ် ထႆးဝႃႈၸဝ်ႈယူႇႁူဝ်ၼႆယဝ်ႉ။ ဢၢႆႈမၼုသ်သတေႃးဝႃႈ ၼိုင်ႈ ၵူၼ်းဢမ်ႇမီးသိၼ် ဢမ်ႇယိပ်းထမ်းၼႆႉၵေႃႉၼိုင်ႈ။ သွင် ၸေႃးရတေႃးဝႃႈ ဢၢႆႈႁိမ်လိပ်းငိုၼ်းၶမ်းၶူဝ်းၶွင်ပိူၼ်ႈ ၵေႃႉထီႉသွင်။ သၢမ် ပတိၵ်ႉၶတေႃးဝႃႈ ဢၢႆႈၵူၼ်းၸင်းပိူၼ်ႈ ဢမ်ႇႁၵ်ႉဢမ်ႇဢဵတ်းလူ ၶႂ်ႈႁႂ်ႈပိူၼ်ႈယၢၵ်ႈပိူၼ်ႈၽၢၼ် ဢၢႆႈၵူၼ်းၸင်း သၢမ်ၵေႃႉၼႆႉယဝ်ႉ။ မီးၸိုဝ်ႈမၼ်းဝႃႈ ရႃႇၸတေႃးဝႃႈ။ ၼႂ်းၽေး 25 ပဵၼ်ၵေႃႉထီႉၼိုင်ႈ၊ ၼႂ်းယၢၼ်ႇသူႇၽူႈၶဵၼ်ႁႃႈၵေႃႉ ပဵၼ်ၵေႃႉထီႉၼိုင်ႈ၊ ဢမ်ႇမီးတၢင်းဝႄႈမၼ်း။ ၼႂ်းမိူင်းၵူၼ်းၼႆႉ ပဵၼ်ၼႃႈတီႈၶွင်မၼ်းယဝ်ႉ။ မွၵ်ႇၸႅင်ႈလႅင်းၼႄထႅင်ႈၵွၼ်ႇ။ ဢၢႆႈၸေႃးလႃး ဢၢႆႈႁိမ်လိပ်းၼၼ်ႉ ႁိမ်ငိုၼ်းၶမ်းသႅင်ဢၼ်လီ ဢၼ်ပႃးၸပ်းတီႈၵူၼ်းၼၼ်ႉၵူၺ်း။ ဢၢႆႈၵူၼ်းၸင်းပိူၼ်ႈၼၼ်ႉၵေႃႈ ဢမ်ႇလီၵူဝ်၊ မၼ်းၶႂ်ႈၸင်းၵႃႈႁိုဝ်ၸင်း ႁဝ်းသမ်ႉလီတေႃႇမၼ်း ႁၵ်ႉမၼ်းတိၵ်းတိၵ်းၼႆ လွတ်ႈမၼ်းလႆႈယူႇယဝ်ႉ။ ပေႃးၶဝ်သၢမ်ၵေႃႉ ၼိုင်ႈ ဢၢႆႈၸူၼ် ႁိမ်လိပ်းၶူဝ်းၶွင်ပိူၼ်ႈ၊ သွင် ဢၢႆႈၵူၼ်းၸင်းပိူၼ်ႈ။ ၽူႈၶဵၼ်သွင်ၵေႃႉၼႆႉ ၵႂႃႇယူႇႁူမ်ႈဢၢႆႈၶုၼ်ၵေႃႉထီႉသၢမ်ယဝ်ႉ။ လႆႈၸိုဝ်ႈၽူႈၶဵၼ်ၵေႃႉထီႉၼိုင်ႈ၊ ၽႆးၽေးၵေႃႉထီႉၼိုင်ႈ လႆႈၸိုဝ်ႈဝႃႈ ရႃႇၸတေႃးဝႃႈ။ ဢၢႆႈယိပ်းၵွင်ႈဢႃႇၼႃႇသူပ်း ၼင်ႈႁူဝ်ဝႃႇပိူၼ်ႈ ၶီႇၶေႃးပိူၼ်ႈ။ ၼိုင်ႈ ဢမ်ႇမီးၸႂ်ႁၵ်ႉ၊ သွင် ဢမ်ႇမီးၸႂ်ဢဵတ်းလူ၊ သၢမ် ဢမ်ႇမီးၸႂ်ၽဵင်ႇပဵင်း ၽႃႇၵၢင်ဝၢင်းၶိုင်ႈယဝ်ႉ။ ႁိမ်လိပ်းၸူၼ်မၢပ်ႇမႂ်မူၺ်ႇမူၺ်ႉ ၶူဝ်းၶွင်ၵူၼ်းမိူင်း ၸိူဝ်းပဵၼ် ၼိုင်ႈ ၸင်ႇၵမႃႉ ၶူဝ်းၶွင် ငိုၼ်းၶမ်း လူတ်ႉၵႃး ဝူဝ်းပႄႉ မူပဵတ်းၵႆႇ ၸႃႉၵႂႃႇ တေႃႇထိုင်ႁိူဝ်းမိၼ်။ သွင် ထႃႇဝရၶူဝ်းၶွင် ႁႆႈၼႃး ႁိူၼ်းႁေႃၶွင်ၵူၼ်းမိူင်း ဢေႃးၵႃႇသလေႃးၵၼၼ်ႉ ရႃႇၸႃႉ ၸဝ်ႈယူႇႁူဝ်မိူင်းတႆး ၸဝ်ႈတၢင်ႇႁူဝ်တႆးၶဝ် ပႂ်ႉပႃးလူလွမ် ၵႅတ်ႇၶႄႁႄႉပၼ်ယၢၼ်ႇသူႇ ၽူႈၶဵၼ်ႁႃႈၵေႃႉလႄႈ ၽေး 25 ၵေႃႉ ယႃႇႁႂ်ႈလႆႈမႃးယႃႉ ၸင်ႇၵမႃႉလႄႈ ထႃႇဝရၶူဝ်းၶွင်ၵူၼ်းမိူင်းယဝ်ႉ။ ၼၼ်ႉၸိုဝ်ႈမၼ်းဝႃႈ ရႃႇၸႃး ၸဝ်ႈၶုၼ်ယူႇႁူဝ်ယဝ်ႉ။ ရႃႇၸႃးတေႃႇဝႃႈၼႆႉ မီးမိူင်းလႂ်ၵေႃႈဢမ်ႇလီ ပဵၼ်ယၢၼ်ႇသူႇၽူႈၶဵၼ် ပဵၼ်ယၢၼ်ႇသူႇၽူႈႁဵတ်းၶဵၼ် ပၼ်တၢင်းၶီၵူၼ်းမိူင်း ၸူၼ်ႁိမ်လိပ်းၶူဝ်းၶွင်ထႃႇဝရၵူၼ်းမိူင်း။ ၵူၼ်းဢၢႆႈရႃႇၸႃးတေႃႇဝႃႈၼၼ်ႉသမ်ႉ လၵ်ႉၸင်ႇၵမႃႉၶူဝ်းၶွင်ၵူၼ်းမိူင်း ယိုဝ်းၵိၼ်မူၵိၼ်ၵႆႇၵိၼ်ဝူဝ်းပိူၼ်ႈ ၶုၼ်ပဵၼ်ၸူၼ် ၵူၼ်းမၼ်းပဵၼ်ၽူႈလၵ်ႉယဝ်ႉ။ ပဵၼ်ၸုမ်းၶဝ်ရႃႇၸႃးတေႃႇဝႃႈယဝ်ႉ။ ရႃႇၸႃးတေႃႇဝႃႈၼႆႉ ပဵၼ်ၽူႈၶဵၼ် ယၢၼ်ႇသူႇၵေႃႉထီႉၼိုင်ႈ ပဵၼ်ၾႆးၽေးၸုတ်ႇမႆႈမၢၵ်ႇႁူဝ်ၸႂ်ၵူၼ်းမိူင်း 25 ၼၼ်ႉ ပဵၼ်ၵေႃႉထီႉၼိုင်ႈယဝ်ႉ။ ထႃႇဝရၶူဝ်းၶွင်ႁႆႈၼႃးသူၼ်ႁိူၼ်းၵူၼ်းမိူင်းၼၼ်ႉ ပဵၼ်ၶွင်ၶဝ်ယဝ်ႉ။ ၸႂ်ႉႁိူၼ်းမႂ်ႇၼႆႉၶၢႆႉ ပေႃးဢမ်ႇၶၢႆႉ ဢဝ်ၾႆးၽဝ်ယဝ်ႉ။ သင်ဝၢၼ်ႈသူၼႆႉၶၢႆႉ သင်ဢမ်ႇၶၢႆႉ ဢဝ်ၾႆးၽဝ်ယဝ်ႉ။ ပေႃးၶဝ်ၶႂ်ႈလႆႈ ဢမ်ႇမီးၸဝ်ႈမၼ်း ထႃႇဝရၼႃးပိူၼ်ႈၼၼ်ႉ ဢမ်ႇထၢမ်ႁႃၸဝ်ႈမၼ်း ၵႂႃႇပၵ်းလၵ်းႁိၼ်ၽိရမိတ်ႉလိၼ်ပုၼ်ယဝ်ႉ ဢဝ်ၸိူၵ်ႈလဵၵ်းၶဵင်ႈၵႂႃႇယဝ်ႉ ႁဵတ်းႁိူၼ်းႁဵတ်းဝၢၼ်ႈတီႈယူႇၵူၼ်းၶဝ်ယဝ်ႉ။ ပဵၼ်မိူၼ်ဝဵင်းမိူင်းသၢတ်ႇၼၼ်ႉယဝ်ႉ။ သူၼ်ပိူၼ်ႈၼၼ်ႉ ဢမ်ႇထၢမ်ႁႃၸဝ်ႈမၼ်း ပဵၼ်ၼင်ႇသူၼ်ဢွႆလူင်လၢင်းၶိူဝ်း တၢင်းဢၼ်လုၵ်ႉမိူင်းပၼ်ႇ ၶဝ်ႈႁႃဝဵင်းလၢင်းၶိူဝ်းၼၼ်ႉ မုင်ႈသုတ်းသၢႆတႃၵႂၢင်ႈၼႃႇ။ ၵူၼ်းဝဵင်းလၢင်းၶိူဝ်းၶဝ် 70-80 ႁိူၼ်း ႁဵတ်းႁူမ်ႈၵၼ် ပဵၼ်သူၼ်ၽႂ်သူၼ်မၼ်း။ သူၼ်ဢၼ်ၸပ်းတၢင်းၼၼ်ႉ မီး 4 တိူၵ်ႈႁႆႈ 12 ဢေႇၵႃး ၵႂႃႇပၵ်းသဝ်ႁိၼ်ၽိရမိတ်ႉ ဢဝ်ၸိူၵ်ႈလဵၵ်းၶဵင်ႈလွမ်ႉသေ ႁဵတ်းႁိူၼ်းဝၢၼ်ႈတီႈယူႇၵူၼ်းၶဝ် ရႃႇၸႃးတေႃႇဝႃႈ ၼႃႉသၢမ်တူဝ်ၼႆႉယဝ်ႉ။ ၸဝ်ႈသူၼ်ၽၢၼ် ႁွင်ႉႁႆႈၼမ်ႉတႃၼႆႉဢမ်ႇႁႅင်ႈ ထိုင်ဝၼ်းမိူဝ်ႈၼႆႉယဝ်ႉ။ ႁေႃလူင်ၸဝ်ႈၾႃႉၵဵင်းတုင် မၢၵ်ႇႁူဝ်ၸႂ်ၵူၼ်းၼႂ်းၵဵင်းတုင် ႁွႆႈၸပ်းဢမ်ႇၽၢတ်ႇၼၼ်ႉ ဢဝ်လူတ်ႉၵွၼ်ႉ ၵၢတ်ႇၵူၼ်ႇပင်း ထႆႁဵတ်းႁူင်းႁႅမ်းႁူဝ်တႄႇ ပဵၼ်ရႃႇၸႃးတေႃႇဝႃႈ ဢၢႆႈၼႃႉသၢမ်တူဝ်ၼႆႉယဝ်ႉ။ ၼိုင်ႈ ႁူဝ်ၸႂ်ဢမ်ႇႁၵ်ႉ၊ သွင် ႁူဝ်ၸႂ်ဢမ်ႇဢဵတ်းလူၽႂ်၊ သၢမ် ႁူဝ်ၸႂ်ဢမ်ႇၽဵင်ႇပဵင်း ၽႃႇၵၢင်ဝၢင်းၶိုင်ႈ ၽွင်းငမ်းမိူင်း ၼႃႉသၢမ်တူဝ်ၼႆႉ ၼင်ႇၵဝ်ႇယဝ်ႉ။ ၵႂၢမ်းဢၼ်တႅမ်ႈလၢတ်ႈယူႇမိူဝ်ႈလဵဝ်ၼႆႉ တၢင်းဢၼ်ၵႂၢမ်းသွၼ်လေႃးလႄး ပုတ်ႉထၸဝ်ႈၼၼ်ႉ ဢမ်ႇၵပ်းၵၢႆႇၵၼ် ႁဵတ်းသင်သမ်ႉတႅမ်ႈ ယွၼ်ႉမၼ်းမီးၵိတ်ႇတၢင်းတႃႇတေလၢတ်ႈ ဢၵ်ႉၵီႉဢၢႆလႅင်ၾႆး ယၢၼ်ႇသူႇၽူႈၶဵၼ် ၽူႈထီႉသီႇၼၼ်ႉလႄႈ လႆႈၽႃႇပိတ်ႉၺႃး ႁူဝ်ၼႃႉသၢမ်တူဝ် ရႃႇၸႃးတေႃႇဝႃႈၼၼ်ႉၵူၺ်းယဝ်ႉ။ ယၢၼ်ႇသူႇၽူႈၶဵၼ် ၼိုင်ႈ ၶုၼ်၊ သွင် ဢၢႆႁိမ်လိပ်း၊ သၢမ် ၽူႈၸင်းပိူၼ်ႈ သၢမ်ၵေႃႉၼႆႉ မႃးၵွင်တီႈၵူၼ်းရႃႇၸႃးတေႃႇဝႃႈၵေႃႉလဵဝ်ယဝ်ႉ။ ယၢၼ်ႇသူႇၽူႈၶဵၼ်သၢမ်ႁူဝ် သုတ်းတီႈၼႆႈယဝ်ႉ။ ဢၢႆလႅင်ၾႆးဢၵ်ႉၵီႉ ၽူႈၶဵၼ်ဢၢႆလႅင်ၾႆးၼႆႉ ပေႃးယူႇႁင်းမၼ်းၽူႈလဵဝ်ႁင်းၵူၺ်း ဢမ်ႇပဵၼ်ၽူႈၶဵၼ်။ ၵူၼ်းတင်းလၢႆၶဝ် လႆႈပိုင်ႈဢိင်မၼ်း။ မၼ်းႁဵတ်းပၼ်ၶဝ်ႈသုၵ်းၽၵ်းသုၵ်း လဵင်ႉၵူၼ်းလႄႈ ပေႃးဢမ်ႇမီးမၼ်းႁဵတ်းၽွၼ်းလီပၼ်ၵူၼ်း ၵူၼ်းၼၼ်ႉတေလႆႈၵိၼ်ၶဝ်ႈလိပ်းၽၵ်းလိပ်း မိူၼ်ဝူဝ်းမိူၼ်ၵႂၢႆးယဝ်ႉ။ ယွၼ်ႉပိူဝ်ႈၼႆလႄႈ ဢၢႆလႅင်ၾႆးဢၵ်ႉၵီႉၼႆႉ ပေႃးမၼ်းယူႇႁင်းမၼ်းၽူႈလဵဝ် ဢမ်ႇပဵၼ်ယၢၼ်ႇသူႇၽူႈၶဵၼ်။ မၼ်းပဵၼ်ၽူႈႁဵတ်းပၼ်ၽွၼ်းလီၵူၼ်းႁဝ်းၵူႈၵေႃႉယဝ်ႉ။ ပေႃးမၼ်းယူႇၵပ်းၸွမ်းတေႃးဝႃႈၼၼ်ႉယဝ်ႉ လႆႈၸိုဝ်ႈဢၵ်ႉၵီႉတေႃးဝႃႈယဝ်ႉ။ ပဵၼ်ယၢၼ်ႇသူႇၽူႈၶဵၼ်ၵေႃႉထီႉသီႇ ပဵၼ်ဢၢႆမူၺ်ႇမူၺ်ႉၵိၼ်မူတ်း မၼ်းဝႆႉမၢၵ်ႇႁိၼ်လပ်းၽႃႉၵူၺ်း။ တူဝ်မီးၸႂ် မီးတိၼ် မီးပိၵ်ႇ ၸိူဝ်းၼၼ်ႉ ပိူၼ်ႈပၢႆႈၵႂႃႇပႅပ်ႉတီႈၶိင်းၽွင်းဢၢႆၼမ်ႉပႅတ်ႈမၼ်းယဝ်ႉ။ မၼ်းဢမ်ႇၸၢင်ႈႁဵတ်းႁိုဝ်လမ်းၵိၼ်ပိူၼ်ႈလႆႈ။ မၼ်းၵူဝ်ၶိင်းၼမ်ႉ ဢမ်ႇႁတ်းၸမ်ၶိင်းၽွင်းလႆႈယဝ်ႉ။ လိူဝ်သေၶိင်းၽွင်းၽူႈလဵဝ် မၼ်းဢမ်ႇၵူဝ်ၽႂ် တင်းသဵင်ႈပဵၼ်ၶီမၼ်းမူတ်း။ မၼ်းဝႆႉမၢၵ်ႇႁိၼ်လပ်းၽႃႉပိူင်လဵဝ်ၵူၺ်းယဝ်ႉ။ တီႈႁူႉမၼ်း ပဵၼ်မိူၼ်ဝၢၼ်ႈႁိူၼ်း တီႈၵိူတ်ႇၽူႈတႅမ်ႈလိၵ်ႈၼႆႉ။ ႁိူၼ်းဝၢၼ်ႈတီႈၵိူတ်ႇၽူႈတႅမ်ႈလိၵ်ႈၼႆႉ ၸိုဝ်ႈမၼ်းဝႃႈ ဝၢၼ်ႈႁၢႆးသႅင် ဢိူင်ႇပေႃႈႁဵင်ႁိၼ်ႁႄႈ မီးၼႂ်းမိူင်းၸဝ်ႈၾႃႉဝဵင်းလူင် ယူႇဢိူမ်ႈၸပ်းတၢင်းလူတ်ႉ လုၵ်ႉဝဵင်းလွႆလႅမ်မႃးလၢႆးၶႃႈ ၶိုၼ်ႈၸူးဝဵင်းမိူင်းၼွင် ၽႄၶႂႃ ၵႂႃႇဝၢၼ်ႈၸိင်း ၵုၼ်ႁဵင် ၽႅဝ်တႃႈၶီႈလဵၵ်း တၢင်းၼႃႈ ၵႂႃႇမိူင်းသူႈ ထိုင်ၼႃးၽၢၼ်းမိူင်းဝႃႉ တၢင်းသၢႆႉ ဝၢၼ်ႈၸၢမ် ၵေးသီး မိူင်းယႆ လႃႈသဵဝ်ႈ သႅၼ်ဝီ ၼမ်ႉၶမ်း မူႇၸေႊ သၢႆသၢႆႉ သီႇပေႃႉ ၵျွၵ်ႉမႄး မိူင်းမိတ်ႈ ပဵၼ်ငဝ်ႈတၢင်း သီႇႁႃႈသဵၼ်ႈယဝ်ႉ။ ၼႂ်းဝၼ်းၼိုင်ႈ ပီလိူၼ်ဢမ်ႇတွင်း သိုၵ်းႁၢၼ်ဢၢႆႈတူင်ႇဝႅၼ်ၼႃးၽၢၼ်း 100 လႆႈၶၢဝ်ႇ သိုၵ်းဢၢႆႈၼုင်ႈၵူၼ်ၶႃလဵဝ် လႃႇၸႃႉတူဝ်ႇဝႃႇၼႃႉသၢမ်တူဝ် ဢဝ်လေႃႉလဵၵ်းပႅတ်ႇၵၼ်း တၢင်ႇၶဝ်ႈသၢၼ် ၼမ်ႉမၼ်းၵူၼ်းၵိၼ် ၼမ်ႉမၼ်းလေႃႉလဵၵ်းၵိၼ် ထၢတ်ႈသီႇ တီႇၸေႇ ဢိၵ်ႇၶူဝ်းၼုင်ႈ ငိုၼ်းလိူၼ် ၼမ်ႉၼူမ်း ပႃဢႅပ်ႇပႃၼဝ်ႈ တမ်သေ ဢွၵ်ႇဝဵင်းလွႆလႅမ်မႃး တေၵႂႃႇၸႅၵ်ႇငိုၼ်းၵူၼ်းၶဝ် တီႈမိူင်းသူႈ ၵေးသီး မိူင်းၵိုင် သၢမ်တပ်ႉၵွင်ၼႆယဝ်ႉ။ သိုၵ်းဢၢႆႈတူင်ႇဝႅၼ် 100 ၵေႃႉၼၼ်ႉ 21 ၸတ်းၵႂႃႇယူႇၽၢႆႇၵုင်းတွင်း၊ 21 ယူႇလွႆၵၢင်ၼႃး၊ 21 ယူႇလွႆထၢင်ၶဝ်ႈ၊ 21 ယူႇၼႂ်းလူင်ဝၢတ်ႈ၊ 21 ယူႇၼႂ်းဝၢၼ်ႈႁၢႆးသႅင် ၵုင်းႁူဝ်ၼွင်။ လေႃႉလဵၵ်းမၢၵ်ႇႁူၵ်းလုၵ်ႈသၢမ်ၶၼ်း မႃးၽႅဝ်တၢင်းႁွင်ႇၼႃးၸေႇတီႇ တၢင်းၸၢၼ်းလွႆထၢင်ၶဝ်ႈယဝ်ႉ။ သၢမ်ၶၼ်းမႃးၽႅဝ် တၢင်းတူၵ်းၼႃးႁူၺ်ႈတွင်း တၢင်းဢွၵ်ႇလွႆၵုင်းတွင်း၊ သွင်ၶၼ်းမႃးၽႅဝ် တၢင်းႁွင်ႇလွႆၵၢင်ၼႃး တၢင်းၸၢၼ်းၼႃးႁူၺ်ႈတွင်းယဝ်ႉ။ ယၢမ်းသဵင်မူၵ်ႇလဵၵ်း ယၢမ်းလၢမ်းတွင်း ၵွင်ႈဢၵႃႉဢွၵ်ႇ ၼႂ်းဝၢၼ်ႈႁၢႆးသႅင်ၵေႃႈ ၸုမ်းဢၼ်မီးတီႈလွႆၵၢင်ၼႃး လွႆၵုင်းတွင်း လွႆထၢင်ၶဝ်ႈလႄႈ တၢင်းဢွၵ်ႇၼႃးဝၢၼ်ႈႁၢႆးသႅင်ၼၼ်ႉ ပဵၼ်သဵင်လဵဝ်ၵၼ်မူတ်းၸုပ်ႈၼိုင်ႈယဝ်ႉ။ သဵင်မူၵ်ႇလဵၵ်း ယၢမ်းလၢမ်းတွင်း ဢေႃႇတေႃႇ ဢၢႆႈၼုင်ႈၵူၼ်ၶႃလဵဝ်ဢွၵ်ႇယဝ်ႉ။ တင်းသွင်ၽၢႆႇ ပိူၼ်ႈယိုဝ်းၵၼ် သဵင်မူၵ်ႇလဵၵ်း ယၢမ်းလၢမ်းတွင်း မိူၼ်ပိူၼ်ႈၶူဝ်ႈၶဝ်ႈတႅၵ်ႇယဝ်ႉ။ ႁိုင်မီးမွၵ်ႈ 3 ၸူဝ်ႈမူင်း မၢၵ်ႇတွင်း ယၢမ်းလၢမ်းတွင်း သဵင်ႈလၢႆမိုၼ်ႇဢမ်ႇႁူႉယဝ်ႉ။ ပေႃးထိုင် 3 ၸူဝ်ႈမူင်းယဝ်ႉ သဵင်မူၵ်ႇလဵၵ်း ဢေႃႇတေႃႇ ယၢမ်းလၢမ်းတွင်း ဢၢႆႈၵူၼ်းသိုၵ်းၼုင်ႈၵူၼ်ၶႃလဵဝ်ၼၼ်ႉ ယဵၼ်မူတ်းယဝ်ႉ။ ၵူၼ်းသိုၵ်းဢၢႆႈတူင်ႇဝႅၼ်ၶဝ် ၵႂႃႇသွၵ်ႈလႆႈႁၼ် သိုၵ်းဢၢႆႈၼုင်ႈၵူၼ်ၶႃလဵဝ်ၶဝ် ၼွၼ်းလပ်းဢမ်ႇထူၺ်ႈၸႂ် မၢၵ်ႇမၢၵ်ႇမိူဝ်ႈမိူဝ်ႈ 79 ၵေႃႉ။ ၵေႃႉၼိုင်ႈၵႂႃႇမီးလႂ်ဢမ်ႇႁူႉ။ ၶဝ်လိူၵ်ႈဢဝ်ၶူဝ်းၶွင်ဢၼ်လီဢိၵ်ႇပႃး ၶႅပ်းၸေႈႁူဝ်ဢွင်ႇသၢၼ်းလႄႈ ၼမ်ႉၼူမ်းပႃဢႅပ်ႇယဝ်ႉ။ မူၵ်ႇလဵၵ်းယၢမ်းလၢမ်းတွင်းၸႃႉၵႂႃႇၼၼ်ႉ ဢၼ်ၶဝ်ဢမ်ႇၶႂ်ႈလႆႈၼၼ်ႉ ဝိုတ်ႉၶိုၼ်ႈၼိူဝ်လင် ဝိုတ်ႉၶိုၼ်ႈၼိူဝ်လေႃႉလဵၵ်းယဝ်ႉ ဢဝ်ဢၵႃႉမူၵ်ႇလဵၵ်းယၢမ်းလၢမ်းတွင်း ယိုဝ်းသႂ်ႇထၢင်ၼမ်ႉမၼ်း ယွတ်ႇႁူဝ်လူင်းယမ်းၶဝ်ႈသၢၼ်လႄႈၶူဝ်းၶွင် ၸႂ်ႉဢၢႆႈလႅင်ၵိၼ်ႁုၼ်ႉႁႃႉႁႃႉယဝ်ႉ။ ၸုမ်းဢၢႆႈတူင်ႇဝႅၼ်ၶဝ် ဢွၵ်ႇဝၢၼ်ႈႁၢႆးသႅင်ၵႂႃႇ တၢင်းဝၢၼ်ႈႁူၺ်ႈဢေႃႈ ဝၢၼ်ႈတုင်းပုၼ်ႉယဝ်ႉ။ ႁိုင်ၶိုင်ႈမူင်း ၵျွင်းသွၼ်ၵၢၼ်သိုၵ်းတပ်ႉပုင်တွင် တၢင်းတူၵ်းဝဵင်းလၢႆးၶႃႈၼၼ်ႉ ဢဝ်လေႃႉလဵၵ်း 10 ၵၼ်း တၢင်ႇၵူၼ်းသိုၵ်း ဢၢႆႈၼုင်ႈၵူၼ်ၶႃလဵဝ် ၼိုင်ႈၵၼ်း 30 ၵေႃႉ ယိပ်းမူၵ်ႇလဵၵ်း ဢေႃႇတေႃႇ ယၢမ်းလၢမ်းတွင်းၸေးမိုဝ်း ဝႃႈတေမႃးၸွႆႈထႅမ်ႁႅင်းၵူၼ်းၶဝ် 300 ၵေႃႉ တေမႃးယိုဝ်းဢၢႆႈတူင်ႇဝႅၼ်ၼႃးၽၢၼ်းၼႆ။ မိူဝ်ႈၽႅဝ်မႃး ဢမ်ႇႁၼ်ဢၢႆႈတူင်ႇဝႅၼ် ၵူၺ်းလႆႈမႃးႁၼ် ဢၢႆႈလႅင်ၵိၼ်ၼမ်ႉမၼ်းၵပ်းၶဝ်ႈသၢၼ် ႁုၼ်ႉယူႇႁႃႉႁႃႉ သမ်ႉၵူၼ်းၶဝ် 79 ၵေႃႉ ၼွၼ်းလပ်းဢမ်ႇထူၺ်ႈၸႂ် မၢၵ်ႇမၢၵ်ႇမိူဝ်ႈမိူဝ်ႈယူႇယဝ်ႉ။ ဢၢႆႈဢၼ်ပၢႆႈၶဝ်ႈသေႃႉၼႂ်းလွတ်ႇၶူဝ်တေႃႇၼမ်ႉလၢႆႇၼွင်ၼၼ်ႉ ငိၼ်းသဵင်ၵူၼ်းၶဝ်လႄႈဢွၵ်ႇမႃး ၵတ်းၵေႃႈၵတ်း ၵူဝ်ၵေႃႈၵူဝ် ၵႂၢမ်းၵူၼ်းဢမ်ႇလၢတ်ႈလႆႈ မႃးၼင်ႈသၼ်ႇယူႇယဝ်ႉ။ ၶဝ်ၸင်ႇၸႂ်ႉၼၢင်းယိင်းၶဝ် ႁႂ်ႈမႅၵ်ႇပႄႉသဵမ်ၵူႈၵေႃႉယဝ်ႉ ႁႂ်ႈၵႂႃႇၶုတ်းလုၵ်းၽင်ၵူၼ်းၶဝ် ၼႂ်းလူင်ပႃႇၵေႃႇႁူဝ်ၼွင်။ မႄႈႁိူၼ်းၸႂ်ႉၵူၼ်းၸၢႆး 12 ၶိုၼ်ႈၼိူဝ် ႁၢမ်ၵူၼ်းၶဝ် 79 ၵေႃႉသေ ၵႂႃႇၽင်ယဝ်ႉ။ သိုၵ်းဢၢႆႈၼုင်ႈၵူၼ်ၶႃလဵဝ် လႃႇၸႃႉတူဝ်ႇဝႃႇၼႃႉ သၢမ်တူဝ် ႁူဝ်သၢမ်ၼႃႉၼၼ်ႉ ၵမ်ႈၽွင်ႈမိူဝ်းသွၵ်ႈတဝ် ၼႂ်းႁိူၼ်းၶဝ်ႁၢႆးသႅင် ႁႃၶူဝ်းၶွင်ဢၼ်ၶဝ်ၶႂ်ႈလႆႈ ၵူၺ်းသႂ်ႇသိၼ်ႈၼၢင်းယိင်းၶဝ်ၵေႃႈ သွၵ်ႈတဝ်မူတ်း။ တႄႇၸႃႉသိၼ်ႈတူင်ႇမႂ်ႇၼၢင်းယိင်းၶဝ်ဢဝ်မူတ်း ဢၼ်လီဢမ်ႇဝႆႉသင်။ ဢဝ်ၼင်ႇၵႃႈၸႂ်ၶဝ်ယဝ်ႉ ၸႂ်ႉဢၢႆႈလႅင်ၵိၼ်ႁိူၼ်းၶဝ် သမ်ႉပဵၼ်ႁိူၼ်းပႅၼ်ႈ ၵင်ႈပႅၼ်ႈ မႆႉပႅၵ်ႇ မႅၼ်ႈၶဵဝ်ႈဢၢႆႈလႅင်ၼႃႇ ၵိၼ်ၵိၼ်ႁုၼ်ႉႁုၼ်ႉ သိုင်ႇယေးၶဝ်ႈ သိုင်ႇလေႃႉဝႃႈ လေႃႉဝႃႈႁိူၼ်းဝႃႈ ဢမ်ႇဝႆႉသင်။ ထႃႇဝရႃႉ ၸင်ႇၵမ်ႇမႃႉ ၸႂ်ႉဢၢႆႈလႅင်ၵိၼ်မူတ်း ဝႆႉမၢၵ်ႇႁိၼ်လပ်းၽႃႉၵူၺ်းယဝ်ႉ။ ၵူၼ်းယူႇၼႂ်းဝၢၼ်ႈႁၢႆးသႅင်ၼၼ်ႉ လင်ႁိူၼ်းမီး 16 17 ၶဝ်ႈသၢၼ်တေတူမ်ႈတေႁုင်ဢမ်ႇမီး။ မေႃႈတူမ်ႈဢမ်ႇမီး၊ ၶဝ်ႈပိူၵ်ႇတေတမ်ၵိၼ်ဢမ်ႇမီး၊ ၽိုၼ်းတေသႂ်ႇဢမ်ႇမီး၊ ၵိူဝ်ထူဝ်ႇၼဝ်ႈမၢၵ်ႇၽိတ်ႉဢမ်ႇမီး၊ မေႃႈတေတူမ်ႈတေႁုင်ဢမ်ႇမီး၊ ၶူဝ်းတႃႇပုတ်ႈလၢႆႈဢမ်ႇမီး၊ ၽႃႈတႃႇသိူဝ်ႈတႃႇႁူမ်ႇၼွၼ်းဢမ်ႇမီး၊ လဵၵ်ႉတေႃႇထဝ်ႈ တူၵ်းပဵၼ်ၵူၼ်းယွၼ်းၵႂႃႇတင်းဝၢၼ်ႈယဝ်ႉ။ ဢၼ်ၵူၼ်းသိုၵ်း ဢၢႆႈၼုင်ႈၵူၼ်ၶႃလဵဝ် လႃႇၸႃႉတူဝ်ႇဝႃႈ ၼႃႉသၢမ်တူဝ် ၸႂ်ႉဢၢႆႈလႅင်ၵိၼ်ႁိူၼ်းပိူၼ်ႈဝၢၼ်ႈပိူၼ်ႈၼၼ်ႉ ဢမ်ႇၵႃးဝၢၼ်ႈႁၢႆးသႅင်ၵူၺ်း။ ၼႂ်းမိူင်းတႆးၼၼ်ႉ ဝၢၼ်ႈလူင်ၵၼ်ႇတူးမွၵ်ႇမႆႇၼၼ်ႉ လင်ႁိူၼ်း 80 ပၢႆ ၸႂ်ႉဢၢႆႈလႅင်ၵိၼ် ပဵၼ်ထၢမ်ႇမီႈၽွင်တဝ်ႈမေႃး။ ဝၢၼ်ႈမၢၵ်ႇၵွၵ်ႇ ဢိူင်ႇဝၢၼ်ႈထီး မိူင်းလၢႆးၶႃႈ လင်ႁိူၼ်း 20 ပၢႆ ၸႂ်ႉဢၢႆႈလႅင်ၵိၼ် ပဵၼ်ထၢမ်ႇမီႈၽွင်တဝ်ႈမေႃး။ ၼႂ်းမိူင်းၵိုင်ဝၢၼ်ႈၼိုင်ႈ၊ ၼႂ်းမိူင်းၵဵင်းတုင် ဝၢၼ်ႈမူးသိူဝ်းသီႇဝၢၼ်ႈ၊ ၼိုင်ႈဝၢၼ်ႈလင်ႁိူၼ်းမီး 40-50 ပၢႆ ၸႂ်ႉဢၢႆႈလႅင်ၵိၼ် ပဵၼ်ထၢမ်ႇမီႈၽွင်တဝ်ႈမူတ်းယဝ်ႉ။ ၼႂ်းမိူင်းယၢင်းလႅင် မျႃႉဝတီႇၼၼ်ႉ 20 ဝၢၼ်ႈပၢႆ ဢမ်ႇၵိုတ်းမီးသင်၊ မိူၼ်ၵူၼ်းဝၢၼ်ႈႁၢႆးသႅင်မူတ်းယဝ်ႉ။ ၵူၼ်းဝၢၼ်ႈၶဝ် ၸေးလုၵ်ႈၸုင်မိုဝ်းလုၵ်ႈဢွၼ်ႇ၊ ၵူၼ်းထဝ်ႈယိပ်းၶွၼ်ႉတဝ်ႉ ပၢႆႈၶဝ်ႈမိူင်းရႃႇၸႃႇထိပတိ ၸဝ်ႈယူႇႁူဝ်မိူင်းထႆး ၽူႈမီးၸႂ်ႁၵ်ႉ ၸႂ်ဢီးလူၽဵင်ႇပဵင်း ႁဵတ်းပၼ်ႁိူၼ်းပၼ်ဝၢၼ်ႈ တီႈယူႇၼႂ်းဝဵင်းမႄႈသွတ်ႇ လင်ႁိူၼ်းမီးပဵၼ် 3-4 ႁဵင်ပၢႆ၊ တၢင်းၵိၼ်တၢင်းၼုင်ႈ တဵမ်ထူၼ်ႈယဝ်ႉ။ ၽူႈၶဵၼ်ယၢၼ်ႇသူႇ ၽူႈထီႉသီႇ မီးၸိုဝ်ႈဢၢႆႈလႅင်ၽႆး ဢၵ်ႉၵိတေႃးဝႃႈၼႆ ဢမ်ႇမီးပေႃႈမီးမႄႈ၊ ဢမ်ႇမီးပီႈမီးၼွင်ႉ၊ ဢမ်ႇမီးၸိူဝ်ႉမီးၶိူဝ်း၊ ဢမ်ႇမီးဢၼ်ၵဝ်ႇဢၼ်မႂ်ႇ၊ ဢမ်ႇမီးဢၼ်တႅမ်ႇဢၼ်သုင်၊ ဢမ်ႇမီးဢူၺ်းၵေႃႉ၊ သုတ်းတီႈပဵၼ်ၼႂ်းမူႇၸုမ်းမၼ်း ၽူႈၶဵၼ်ယၢၼ်ႇသူႇ ဢၢႆႈသၢမ်ၵေႃႉ။ ၼိုင်ႈ ရႃႇၸႃႉတေႃးဝႃႈ ဢၢႆႈပဵၼ်ၶုၼ် ၼင်ႈၼိူဝ်ႁူဝ်ဝႃႇ ၶီႇၶေႃးၶီႇႁူဝ်ပိူၼ်ႈ ပေႉၵိၼ်ပိူၼ်ႈ ဢမ်ႇႁၵ်ႉဢမ်ႇဢီးလူပိူၼ်ႈ။ သွင် ဢၢႆႈၸေႃးရႃႉတေႃးဝႃႈ ဢၢႆႈႁိမ်လိပ်းၶူဝ်းၶွင်ငိုၼ်းၶမ်းပိူၼ်ႈ ဢမ်ႇႁၵ်ႉဢမ်ႇဢီးလူပိူၼ်ႈ ဢၢႆႈၵူၼ်းၸူၼ်။ သၢမ် မၼုတ်ႉသႃႉတေႃးဝႃႈ ဢၢႆႈၵူၼ်းၸင်းပိူၼ်ႈ ၶႂ်ႈပိူၼ်ႈတုၵ်ႉၶယၢပ်ႇယၢၵ်ႈၶၢၼ်ၸႂ်။ ၽူႈၶဵၼ်လူင်သၢမ်ၵေႃႉ ၽေး 25 ပဵၼ်ဢၢႆႈသၢမ်ၵေႃႉၼႆႉပဵၼ်ငဝ်း။ ဢၢႆႈလႅင်ၽူႈၶဵၼ်ၵေႃႉထီႉသီႇၼႆႉ ၶိုၼ်းပိၼ်ႇဢူမ်ႁူဝ်ၶဝ် ၵဵဝ်ႉၵၢပ်ႈပိုၼ်ၵိၼ်ယဝ်ႉ ပဵၼ်ထၢၼ်ႇမီႈၽွင်တဝ်ႈ ဢေႃးၸႃႇလိၼ်သဵင်ႈယဝ်ႉ။ ဢၢႆႈလႅင်ၽူႈၶဵၼ်ၵေႃႉထီႉသီႇၼႆႉ ဢၼ်မီးယူႇၼိူဝ်ၽႅၼ်ႇလိၼ်လူင်ၽႅၼ်ႇၼႆႉ ဢၼ်ပေႉၵိၼ်မၼ်း ဢၼ်မၼ်းၵူဝ် မီးဢၢႆႈၽွင်းၼမ်ႉၽူႈလဵဝ်။ ဢၼ်မၼ်းဢမ်ႇဢူမ်ၵိၼ်လႆႈ မီးမၢၵ်ႇႁိၼ်လပ်ႉၽႃႉလုၵ်ႈလဵဝ်၊ ၼွၵ်ႈသေၼႆႉ ပဵၼ်ၶီႈမၼ်းမူတ်းယဝ်ႉ။ မၢၵ်ႇႁိၼ်ဢၼ်မီးယူႇၼႂ်းႁူၺ်ႈၼိူဝ်လွႆၸိူဝ်းၼၼ်ႉ မၼ်းၵႂႃႇဢူမ်ၵဵဝ်ႉၵၢပ်ႈၵိၼ် ပဵၼ်ၶီႈပႅတ်ႈပဵၼ်ၽွင်တဝ်ႈမူတ်းယဝ်ႉ။ ႁႃးႁႃး ၸိူဝ်းၵူၼ်းမိူင်းမၢၼ်ႈ မၢၼ်ႈ ယၢင်း လီႉ သေႃး ပလွင် တႆး ၶဝ်ၸႃႉၵႂႃႇၸိူဝ်းၼၼ်ႉ ဢွၼ်ၵၼ်ၵႂႃႇၵဵပ်းဢဝ် ၶီႈဢၢႆႈလႅင်မႃးၼွၵ်းၼမ်ႉ တႃးမႂ်ပူႇ တၢင်းမၢၵ်ႇမူႉသေ ဢူမ်ၵဵဝ်ႉဢိုၼ်ထူမ်ႇ ပွင်ႇဝႃႈ ၸုပ်ႇၵိၼ်ၼမ်ႉၶီႈဢၢႆႈလႅင် ထူပ်ႇပႅတ်ႈယႄႇၶီႈဢၢႆႈလႅင်ၼၼ်ႉယဝ်ႉ။ ဢမ်ႇမီးၽွၼ်းလီပုၼ်ႈတူဝ်ၵဝ်ႇသင် လႆႈတင်းလိၼ်ႉၶႅင် ၶဵဝ်ႈလမ် သီႇသူပ်းလမ်လၢႆလႃႈ။ ပေႃးဝၢႆႇၼႃႈတေႃႇႁဝ်း ၸမ်သေဢုပ်ႇႁဝ်း ဢၢႆသူပ်းၶဝ် မဵၼ်ၶီႈဢၢႆႈလႅင် ၼႃႇၶိူဝ်းႁၵ်ႉယဝ်ႉ။ ၵမ်ႈၽွင်ႈသမ်ႉ ၵႂႃႇဢဝ် မႂ်ယႃႈၶၼ်း သွႆးတၢၵ်ႇလႅတ်ႇႁႅင်းႁႅင်းသေ ဢဝ်ထႅမ်ၼႂ်းႁူးမူၵ်ႇမႆႉလႂ်။ ၵမ်ႈၽွင်ႈ ဢဝ်တွင်ၸေႈၵဵၼ် ပဵၼ်လႅၼ်းပဵၼ်ဢူတ်ႇယဝ်ႉ ဢဝ်ၽႆးၸီႉတုတ်ႇတၢင်းႁူဝ် ဢူမ်လုတ်ႇတၢင်းၵူၼ်ႈယဝ်ႉ ဢိုၼ်ၵိၼ်ပုၼ်ႈပႅတ်ႈ ပွင်ႇဝႃႈ လုတ်ႇဢၢႆၵႂၼ်းတူတ်းဢၢႆႈလႅင် ဢိုၼ်ယဝ်ႉပုၼ်ႈပႅတ်ႈၼၼ်ႉယဝ်ႉ။ ဢမ်ႇပဵၼ်ၽွၼ်းလီတူဝ်ၵဝ်ႇသင် လႆႈတင်းၶီႈတိူဝ်ႇၼမ်ႉလၢႆးၼဵဝ် ၵႆႉဢႆ သူပ်းသမ်ႉမဵၼ်ဢၢႆတူတ်းဢၢႆႈလႅင်ၵူၺ်းယဝ်ႉ။ သတိ ဢၢႆႈလႅင်ၼႆႉ မီးဝႆႉသွင်လႅင်၊ ဢုၼ်ႇၼတေႇသေႃး ထၢတ်ႈမႆႈလႄႈ သီႇတတေႇသေႃး ထၢတ်ႈၵႃး။ ဢၢႆႈလႅင်မႆႈၵတ်းၼႆႉ ပရမၢတ်ႈမႁႃႇပုတ်ႉတရုပ်ႈ တူဝ်ထီႉသီႇ ၵူၼ်းၽီ ဢမ်ႇလႆႈႁဵတ်းပဵၼ် ဢမ်ႇႁၼ်ယွတ်ႈမၼ်းယဝ်ႉ။ ဢၢႆႈလႅင်ဢၵ်ႉၵိၼႆႉ ၵူၼ်းႁဵတ်းပဵၼ် ဢဝ်မၢၵ်ႇႁိၼ်လႄႈ လဵၵ်း ၶိတ်ႇတိူဝ်ႉၵၼ် ပဵၼ်ၽႆးၵႂၼ်းမႃးတီႈၽႅၼ်ႇၼူၼ်းၵုၺ် ၸိူဝ်းၼၼ်ႉ။ ၽႆးဢၼ်ႁၼ်ယွတ်ႈႁၼ်ၵႂၼ်းၼၼ်ႉ ဢဝ်မၢၵ်ႇႁိၼ်ၶိတ်ႇတိူဝ်ႉၵၼ် ဢွၵ်ႇပဵၼ်ၽႆး မႃးၸပ်းၽႅၼ်ႇ ဢၼ်မီးၼမ်ႉမၼ်းသေ ဢွၵ်ႇပဵၼ်ၽႆးၸႃႉၵႂႃႇ။ ၽႆးဢၼ်ၵူၼ်းဢဝ်တၢင်းမေႃသေ ႁဵတ်းပဵၼ်ၼၼ်ႉ ႁွင်ႉဝႃႈ ဢၵ်ႉၵိမူတ်း။ ဢိၵ်ႇပႃးၽီၽၢၼ်ႇ ဢဝ်ၵမ်ႇၽႃႇၽၢၼ်ႇႁဵတ်းပဵၼ်ၼၼ်ႉၵေႃႈ ပဵၼ်ၾႆးဢၵ်ႉၵိ ၾႆးမုၵ်ႉမူတ်းယဝ်ႉ။ တီႈႁူႉမၼ်း ၾႆးဢၼ်ၵူၼ်းၽီႁဵတ်းပဵၼ်ၼၼ်ႉ ပဵၼ်ၾႆးပၺ်ႇၺႃႇ ၸိုဝ်ႈဢၵ်ႉၵိတေႃးဝႃႇ ၶဵၼ်လူင်ၵေႃႉထီႉသီႇၼၼ်ႉ ၵိူတ်ႇမႃးၼွၵ်ႈၶၼ်ႇထႃႇယဝ်ႉ။ မၼ်းၵေႃႈပဵၼ်ပၺ်ႇၺႃႇ သမ်ႉႁဵတ်းႁႂ်ႈပၺ်ႇၺႃႇလႆႈတၢင်းၶဵၼ်ၼင်ႇၵဝ်ႇတႄႉယဝ်ႉ။ ၾႆးပရမၢတ်ႈ ပၺ်ႇၺႃႇႁွင်ႉတၢင်ႇ တေႇၸေႃးထၢတ်ႈၼႆႉ ပဵၼ်မႁႃႇပုတရုပ်ႈ တီႈထီႉသၢမ် ဢမ်ႇၸႂ်ႈၾႆးဢၵ်ႉၵိပၺ်ႇၺႃႇ။ ၾႆးဢၵ်ႉၵိၼၼ်ႉ တႃၵူၼ်းတႃၽီဢမ်ႇလၢတ်ႈယဝ်ႉ၊ တႃမႃတႃမႅဝ်း ၸႃႉၵႂႃႇတင်းသဵင်ႈ ႁၼ်သဵင်ႈသဵင်ႈယဝ်ႉ။ ၾႆးတေႇၸေႃးဢုၼ်ႇမႆႈ ၾႆးသီႇတႃႉၵတ်းမႆႈၼၼ်ႉ ဢမ်ႇပဵၼ်မုၵ်ႉပဵၼ်ထၢၼ် ဢမ်ႇမီးသၢႆႁိူဝ်ႇ ဢမ်ႇမီးသၢႆႁိူဝ်ႇ ဢမ်ႇမီးငဝ်းလႅင်း။ တႃမႅဝ်းတႃမႃၼၼ်ႉယႃႇလၢတ်ႈ၊ တႃၵူၼ်းတႃၽီတႃသၢင်ယင်းဢမ်ႇႁၼ်။ မၼ်းပဵၼ်ပရမၢတ်ႈမႁႃႇပုတရုပ်ႈ မႁႃႇၼမ်ယႂ်ႇ ၽူႇတႃႉ မီးၸႅင်ႈလႅင်း လုပ်ႈ လိၼ်ဢူၼ်ႈၵႅၼ်ႇ ၼမ်ႉၸပ်းယၢႆႈ ၾႆးမႆႈၵတ်း လူမ်းတူင်ႉၼိမ်ၸိူဝ်းၼႆႉ တႃပၺ်ႇၺႃႇ တႃဢတ်ႉတၵဝ်ၼၼ်ႉဢမ်ႇႁၼ်။ ႁၼ်ၵဝ် ႁၼ်ပၺ်ႇၺႃႇမၼ်းၵူၺ်း၊ တီႈဢမ်ႇၸႂ်ႈၵဝ် ပရမၢတ်ႈၼၼ်ႉ မၼ်းဢမ်ႇႁၼ်။ ပရမၢတ်ႈ ဢၼတ်ႉတၼၼ်ႉ ပရမၢတ်ႈၵေႃႈႁၼ်၊ ပၺ်ႇၺႃႇဢတ်ႉတၼၼ်ႉၵေႃႈမၼ်းႁၼ်။ ပရမၢတ်ႈဢၼတ်ႉတ ပၺ်ႇၺႃႇဢတ်ႉတ မီးတီႈလဵဝ်ၵၼ် ၵူၺ်းၼႃႇဢမ်ႇၶဝ်ႈၵၼ်။ မိူၼ်ၼမ်ႉမၼ်းလႄႈၼမ်ႉလိတ်ႉ ဢၼ်မီးၼႂ်းမူၵ်ႇလဵဝ်ၵၼ် ၼမ်ႉၼင်ႇၵၼ် ၵႃႈၶႂ်ႈၶဝ်ႈ ယူႇၽႂ်ယူႇမၼ်းၼၼ်ႉယဝ်ႉ။ ၵႂၢမ်းမၼ်းလၢတ်ႈယူႇမိူဝ်ႈလဵဝ်ၼႆႉ တၢင်းဢၼ်လူဝ်ႇလၢတ်ႈ ဢၵ်ႉၵိတေႃးဝႃႇၼၼ်ႉ ဢမ်ႇၵပ်းၵၢႆႇၵၼ် ပဵၼ်ဢၼ်ၸိမ်းၵိူဝ်မၼ်းၵူၺ်းယဝ်ႉ။ တေႇၸေႃးထၢတ်ႈၾႆးၼႆႉ မီးဢုၼ်ႇၼတေႇၸေႃး ထၢတ်ႈၾႆးမႆႈ၊ သီႇတႃႉတေႇၸေႃး ထၢတ်ႈၾႆးၵတ်း။ ပေႃးၶဝ်ယူႇၽဵင်ႇပဵင်းၵၼ်ယူႇၼၼ်ႉလႄႈသင် တင်းမႁႃႇပုတရုပ်ႈ လိၼ်ၼမ်ႉၾႆးလူမ်းသီႇပိူင် သွင်ပဵၼ်ႁဵတ်ႇ သွင်ပဵၼ်ၽၼ် မိူဝ်ႈၽဵင်ႇပဵင်းၵၼ်ယူႇၼၼ်ႉ ပဵၼ်မိူၼ်ၵူၼ်းႁူငဝ်ႈၵမ်ႇၽႃႇ ၸိူဝ်းဢႃႇယုယူႇလႆႈ ၼိုင်ႈဢသင်ႇၶေႇ ဢႃႇယုၶဝ်ယင်းယၢဝ်းသေၽီ ပရၼိမ်ႇမိတဝသဝတီႇၽုင်ႇသုတ်း မီးဢႃႇယုၽီ 16,000 ပီၵူၼ်း 9,216 လၢၼ်ႉၵွၼ်ႇယဝ်ႉ။ မိူဝ်ႈမႁႃႇၽုတရုပ်ႈယူႇၽဵင်ႇပဵင်းၵၼ် လုၵ်ႈၶၼ်တေႃႇလုၵ်ႈၶၼ် လုၵ်ႈယၢပ်ႇတေႃႇလုၵ်ႈယၢပ်ႇ တူၺ်းမႃးပူႇတမ်ႇ တိင်ႇၼမ်ႇမႃႇပူႇတသ်ႉသ ႁေႇတုပတ်ႉၸယေႇၼ ပတ်ႉၸယေႃး ပထၢၼ်းႁေႇတုဝႃႇလ ဝႃႈမႃးၼင်ႇၼႆ။ ႁဵတ်ႇသွင်ၽၼ်သွင်ၼႆႉ မိူၼ်လုၵ်ႈယၢပ်ႇတေႃႇလုၵ်ႈယၢပ်ႇယဝ်ႉ။ ပေႃးဢၼုပႃႇတိၼ်ႇၼရုပ်ႈ မႁႃႇၽုတရုပ်ႈၼႆႉ ယူႇၽဵင်ႇပဵင်းၵၼ်ယူႇၸမ် ၵူၼ်းၼႆႉဝႆႉသေၵွၼ်ႇ တူဝ်ယူႇၵပ်း ဢၼုပႃႇတိၼ်ႇၼရုပ်ႈ မႁႃႇၽုတရုပ်ႈသီႇပိူင် ၸိူဝ်းပဵၼ်ယိူဝ်ႈယႃႈမႆႉတွၵ်ႇမွၵ်ႇမၢၵ်ႇတင်းသဵင်ႈၼၼ်ႉ ဢမ်ႇမီးဢၼ်ႁဵဝ်ႇဢၼ်ႁႅင်ႈဢၼ်တၢႆ။ ၵူၼ်းႁဝ်းတင်းသဵင်ႈ တင်ႈတႄႇဢဝ်ဝၼ်းပုတ်ႉထၸဝ်ႈႁပ်ႉပူၺ်ႇၼိပ်ႉပၢၼ်ႇၼၼ်ႉ ဢႃႇယု 80 ပီ သမ်ႉတၢမ်းဝၢင်းဝႆႉသႃႇသၼႃႇၸဝ်ႈ 5,000 ပီ။ ၼႂ်းၶၢဝ်းတၢင်း 5,000 ပီၼႆႉ ၵူၼ်းႁဝ်းတေလႆႈယူႇ ဢႃႇယု 80 ပီ။ ပေႃးယူႇပူၼ်ႉ 80 ပီၸိုင် ၵူၼ်းၵေႃႉၼၼ်ႉ ပဵၼ်ၵူၼ်းဢႃႇယုယၢဝ်း ၶယဝုတ်ႉထိယဝ်ႉ။ ပေႃးဝႃႈ မႁႃႇပုတ်ႉတရုပ်ႈ ဢၼုပႃႇတေႇၼရုပ်ႈ သီႇပိူင်ၼၼ်ႉ ႁဵတ်ႇလႄႈၽၼ် ဢမ်ႇၶိုင်ႈၵၼ် မိူၼ်လုၵ်ႈယၢပ်ႇလႄႈလုၵ်ႈၶၼ်ၼၼ်ႉ။ ဢေႇၵမ်ႇ မႁႃႇပုတ်ႉတမ်ႇ တိင်ႇၼႃႇၼမ်ႇ မႁႃႇပုတ်ႉတႃႇၼမ်ႇ ႁေႇတုပတ်ႉၸယေႇၼ ပတ်ႉၸယေႃး။ မႁႃႇပုတ်ႉတရုပ်ႈ ႁဵတ်ႇၼိုင်ႈၽၼ်သၢမ်ၼၼ်ႉ ပဵၼ်ဢၼ်ၼႆႉ။ ၼိုင်ႈ ဝႃႇယေႃးထၢတ်ႈ လူမ်းပဝ်ႇၽတ်ႉဝႅင်း ၽတ်ႉဝီးႁႅင်းယႂ်ႇၼႃႇ။ သွင် ဢုၼ်ႇၼတေႇၸေႃးထၢတ်ႈၾႆး မႆႈလုၵ်ႉႁုပ်ႇႁုမ်းႁႅင်းယႂ်ႇၼႃႇ။ သၢမ် လိၼ်ၶႅမ်ႇ ဢထၵလပ်ႉ မႆႈမိူၼ်ထၢၼ်ႇၾႆးလႅင်။ သီႇ ၼမ်ႉႁႅင်ႈ လိူတ်ႈႁႅင်ႈ ၼမ်ႉလၢႆးႁႅင်ႈ ၼမ်ႉတႃ ၼမ်ႉႁိူဝ်ႇႁႅင်ႈမူတ်းယဝ်ႉ။ ပေႃးလူမ်းပဝ်ႇ ၾႆးလုၵ်ႉ လိၼ်ၶႅမ်ႇ ၼမ်ႉႁႅင်ႈ တေဝႃႈႁိုဝ်။ ဢႃႇယုင်ႇ ပႃႇၸဵၼ်ႇတိ ပႃႇၼိၼမ်ႇ သတ်ႉတဝႃႇတင်းလၢႆၼၼ်ႉ လူမ်းထူၺ်ႈဢွၵ်ႇထူၺ်ႈၶဝ်ႈၼၼ်ႉ ပဵၼ်ဢႃႇယုၶဝ်ယဝ်ႉ။ ပေႃးလူမ်းထူၺ်ႈဢွၵ်ႇထူၺ်ႈၶဝ်ႈ ဢမ်ႇမီးယဝ်ႉၼႆ ပႃႇလိဝႃႈ မရၼ မႃႇရ ဢႃႇၼ ဢႃႇၼ လူမ်းထူၺ်ႈဢွၵ်ႇ မႃႇရ ႁၢမ်ႈဢမ်ႇၶဝ်ႈၶိုၼ်း။ ဢဝ်သူပ်းၵူင်ယူႇယဝ်ႉ။ ဢူင်ႇၼႃႉ တေႇၸေႃးထၢတ်ႈ ၶၢႆႉဢွၵ်ႇၵႂႃႇ၊ သီႇတႃႉ တေႇၸေႃးထၢတ်ႈ တႅၼ်းသႂ်ႇ ၶႅင်လၢင်ႉငၢၼ်းငၢၼ်း မိူၼ်တုမ်ၵူၺ်ႈလိူၼ်သၢမ်ယဝ်ႉ၊ ပဵၼ်ၶီႈဢႆလႅင်ယဝ်ႉ။ ၶွင်ၶၼ်ႇထႃႇပုထုၸၼ်ႇတင်းလၢႆၼၼ်ႉ ပဵၼ်ၼင်ႇၼႆသဵင်ႈယဝ်ႉ။ ဢရိယႃႇၸဝ်ႈၼၼ်ႉၼႃႇ၊ ဢရိယႃႇၼၼ်ႉ မီးပႅတ်ႇၸဝ်ႈ၊ သီႇၸဝ်ႈၼၼ်ႉ ပဵၼ်မၵ်ႉသီႇ။ မၵ်ႉသီႇၼၼ်ႉ ၵၢၼ်မၼ်းတတ်းဢွၵ်ႇၵိလေႇသႃႇၵူၺ်းလႄႈ ပေႃးတတ်းယဝ်ႉ ဢႃႇယုမၼ်းမီးၸူဝ်ႈလဵတ်းမိုဝ်းၼိုင်ႈၵူၺ်း ဢမ်ႇတၢႆ ယူႇဝႆႉႁင်းမၼ်း။ ပဵၼ်ၸိတ်ႉတဝိမုၵ်ႉယဝ်ႉ။ ၵိုတ်းၽြႃးၽၼ်သီႇၸဝ်ႈ၊ ၸဝ်ႈၼိုင်ႈ ၸိုဝ်ႈဢရထၽြႃး၊ ဢရထၽၼ် ၸႂ်ဝိပၢၵ်ႈတၢႆၵိူတ်ႇဢမ်ႇမီး၊ ၸႂ်ဢမ်ႇတၢႆသေပွၵ်ႈယဝ်ႉ။ ၸႂ်ပုတ်ႉထၸဝ်ႈလႄႈ ဢရႁၼ်ႇတႃႇတင်းသဵင်ႈ ပဵၼ်မိူၼ်ၵၼ်ယဝ်ႉ၊ ပဵၼ်ၸႂ်ဢမ်ႇတၢႆဢမ်ႇတႄႇၼင်ႇၵၼ်ယဝ်ႉ။ ၸႂ်တၢႆၼိုင်ႈၸၢတ်ႈ သွင်ၸၢတ်ႈဢမ်ႇတၢႆၼႆႉ ပဵၼ်ဢၼႃႇၵႃႇမိၽြႃး ဢၼႃႇၵႃႇမိၽၼ်ယဝ်ႉ။ ၸႂ်တၢႆသွင်ၸၢတ်ႈ တႄႇသၼ်ႇထေႇသွင်ၸၢတ်ႈ သၢမ်ၸၢတ်ႈဢမ်ႇတၢႆ ပဵၼ်ၸႂ်သၵတႃႇၵႃႇမိၽြႃး သၵတႃႇၵႃႇမိၽၼ်ယဝ်ႉ။ ၸႂ်တၢႆ တႄႇသၼ်ႇထေႇႁူၵ်းၸၢတ်ႈ ၸဵတ်းၸၢတ်ႈဢမ်ႇတၢႆ ပဵၼ်သေႃးတႃႇပၼ်ႇၼၽြႃး သေႃးတႃႇပတ်ႉတိၽၼ်ယဝ်ႉ။ ၽၼ်သီႇၸဝ်ႈၼၼ်ႉ ပဵၼ်ပၺ်ႇၺႃႇဝိမုၵ်ႉယဝ်ႉ။ ပၺ်ႇၺိၼ်ႇတရေႇ ဢၼ်မီးယူႇၼႂ်းၸိတ်ႉတသိၵ်ႈ 52 ၽႃႁွမ်းၸွမ်းၸႂ် ၵႃႇမ ရူႇပ ဢရူႇပၼၼ်ႉ ဢမ်ႇႁပ်ႉဢဝ် ၸင်ႇပဵၼ်ပၺ်ႇၺႃႇဝိမုၵ်ႉယဝ်ႉ။ ပေႃးႁပ်ႉဢဝ်သမ်ႉ တေလႆႈၶိုၼ်းၵိူတ်ႇပဵၼ်တိႁိၵ်ႈပုထုၸၼ်ႇယဝ်ႉ။ ဢထပုရိသ ဢထဢရိယႃႇပႅတ်ႇၸဝ်ႈ ပုရိသ ၵႂႃႇၼႃႈဢမ်ႇၶိုၼ်းလင် ၵႂႃႇၼိပ်ႉပၢၼ်ႇတီႈလဵဝ်။ ပုရေႇ ၵတ်ႉသတိတိ ပုရိသေႃး ဝႃႈၼႆယဝ်ႉ။ ၸႂ်ဢရႁၼ်ႇတႃႇလႄႈ ၸႂ်ပုတ်ႉထၸဝ်ႈၼၼ်ႉ ပဵၼ်သဵၼ်ႈလဵဝ်ၵၼ်၊ ပဵၼ်ဢရႁတ်ႉတၽလ ဢရႁတ်ႉတၽၼ်ၼင်ႇၵၼ်ယဝ်ႉ။ ပေႃးလူမ်းပဝ်ႇ ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈယဝ်ႉ ၸႂ်ဢရႁတ်ႉတၽၼ်ၼၼ်ႉ ပႅတ်ႈဝၢင်းၶၼ်ႇထႃႇယဝ်ႉ၊ လႆႈၸိုဝ်ႈၶၼ်ႇထႃႇဝိမုၵ်ႉ ဢွၵ်ႇလွတ်ႈၶၼ်ႇထႃႇၵႂႃႇယဝ်ႉ။ ပဵၼ်ဢၼုပႃႇတိသေႇသၶၼ်ႇထႃႇ ဢမ်ႇၸွမ်းမီး။ ၸႂ်ဢရႁၼ်ႇတႃႇ ၸုတိၶၢႆႉသႂ်ႇတီႈၼိပ်ႉပၢၼ်ႇ တီႈဢမ်ႇတၢႆ မၼ်ႈၵိုမ်းယူႇ။ ၼိၸ်ႉၸတိ ဢေႇတေၼႃႇတိ ၼိၸ်ႉၸတိ ဢေႇတေၼႃႇတိ ၼိပ်ႉပႃႇၼမ်ႇ ဝႃႈၼင်ႇၼႆ။ ဢပရိ သမ်ႉဢမ်ႇၶိုၼ်းတႄႇသၼ်ႇထေႇ ၵိူတ်ႇပဵၼ်တူဝ်ထႅင်ႈယဝ်ႉ။ ပေႃးဢမ်ႇတၢႆၵေႃႈ ဢမ်ႇၵိူတ်ႇ တုၵ်ႉၶသၸ်ႉၸႃႇ တၢင်းၶၢၼ်ၸႂ်တႄႉ ဢမ်ႇမီးယဝ်ႉ။ လႆႈၸိုဝ်ႈ ၼိပ်ႉပႃႇၼမ်ႇ ပရမမ်ႇသုၶမ်ႇ တၢင်းၵတ်းယဵၼ်ပူၼ်ႉတီႈသုတ်း တီႈဢမ်ႇတၢႆၼၼ်ႉယဝ်ႉ။ ၸႂ်ႁၼ်ႁူႉပုတ်ႉထၸဝ်ႈႁဝ်း ဢွၵ်ႇၵႂႃႇယူႇတီႈဢမ်ႇတၢႆၼၼ်ႉယဝ်ႉ။ ပႅတ်ႈဝၢင်းဝႆႉၶၼ်ႇထႃႇ တီႈငဝ်ႈမႆႉပဝ်းသွင်တူၼ်ၼၼ်ႉၵႂႃႇ လႆႈ 7 ဝၼ်းယဝ်ႉ။ ဢၵ်ႉၵိတေႃးဝႃႇ ဢၢႆလႅင် ၽူႈၶဵၼ်ထီႉသီႇၼၼ်ႉ ႁႃဢူမ်ၵၢပ်ႈၵဵဝ်ႉဢိုမ်ၵိၼ် တၢင်းၵွင်ၽိုၼ်းမႆႉႁွမ်ၼၢမ်ႇသႃႇ ၵမ်းလဵဝ်ၵၼ်။ ၽိုၼ်းမႆႉႁွမ်ၼၼ်ႉ ပဵၼ်ထၢၼ်ႇမီႈၽွင်တဝ်ႈၵႂႃႇမူတ်း။ ဢထၵလပုတ်ႉထၸဝ်ႈႁဝ်းၼၼ်ႉ ဢမ်ႇပဵၼ်တဝ်ႈ ဢမ်ႇပဵၼ်ထၢၼ်ႇ ၸိူမ်းပဵၼ်မႃး မိူၼ်ၼင်ႇမဵတ်ႉၽၵ်းၵီး ယႂ်ႇတၢၼ်ႇမဵတ်ႉၽၵ်းၵီးမဝ်။ ပေႃးဢဝ်သႂ်ႇၼႂ်းၼမ်ႉၸူမ် မီးပႅတ်ႇပေႇ ၽၢႆႇၼိုင်ႈ 24 လိတ်ႉ။ ပုင်ႇၼႃးပူႇၽြၢမ်းတေႃးၼ ဢဝ်ၸႅၵ်ႇပၼ် ၶုၼ်ႁေႃၶမ်းပႅတ်ႇမိူင်း မိူင်းပေႇပေႇ ဢဝ်မိူဝ်းၽင်ဝႆႉၼႂ်းမိူင်းၶဝ်ယဝ်ႉ။ ဢသေႃးၵ မႃးပဵၼ်ၶုၼ်ၸဝ်ႈလဵဝ် ၼႂ်းၵုၼ်ၸၢၼ်းၼႆႉ လႆႈၸိုဝ်ႈ ဢေႇၵရႃႇၸႃႇ ဢေႇၵရၢတ်ႈ။ ၼႂ်းပီသႃႇသၼႃႇပုတ်ႉထၸဝ်ႈ 250 ပီ၊ ၼႂ်း 50 ပီၼၼ်ႉ ပီလႂ်ၵေႃႈဢမ်ႇမေႃ။ ႁႃႁၼ်ၼႂ်းမိူင်းရႃႇၸၵေႇ ရႃႇၸၵျူဝ်ႇ ဢၼ်ၸဝ်ႈဢၸႃႇတသၢတ်ႈၽင်ဝႆႉ လႆႈပေႇၼိုင်ႈ။ မၼ်းၸဝ်ႈဢဝ်ၵႂႃႇတႄႇၸေႇတီႇ 84,000 သူႇမူတ်းယဝ်ႉ။ ၵူၼ်းယွင်ႇထၢတ်ႈၶဝ် လႄႇႁႃၵဵပ်းဢဝ်မၢၵ်ႇႁိၼ်သၢႆးၶဵဝ်ႈမႃႉ ႁႃလႅၼ်ၶၢႆၵိၼ် သႂ်ႇၼႂ်းဢုမ်မၢၼ်ႇဢွၼ်ႇသေ ဝႃႈပဵၼ်ထၢတ်ႈပုတ်ႉထၸဝ်ႈ ၼိုင်ႈဢွမ် 3-4 ႁဵင်ငိုၼ်းထႆး။ ၼႂ်းမိူင်းထႆး ဝဵင်းဢယုထယႃးၼၼ်ႉ မီးလၢၼ်ႉၶၢႆမၼ်းသေၵွၼ်ႇ။ ၼႂ်းပီသႃႇသၼႃႇပုတ်ႉထၸဝ်ႈ 2552 ၼၼ်ႉ ၽူႈတႅမ်ႈလိၵ်ႈၼႆႉ လႆႈၵႂႃႇပိုတ်ႇၽုၺ်ႇပၢင်ၵမ်ႇမထၢၼ်း ဝိပသ်သၼႃႇ ၽႃႇဝၼႃႇ သမ်ႇမႃႇတိတ်ႉထိ မၵ်ႉဢင်ႇၵႃႇ ႁၼ်တုၵ်ႉၶသၸ်ႉၸႃႇ သမ်ႇမႃႇသင်ႇၵပ်ႉပ ဝူၼ်ႉႁႃတုၵ်ႉၶသၸ်ႉၸႃႇၼႆႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ တီႈၼႂ်းမိူင်းထႆး ၽၢၵ်ႈတႂ်ႈပွတ်းတႂ်ႈ လႅၼ်လိၼ်ၸၢပ်ႈမိူင်းမလေးသျႃး ၸင်ႇဝတ်ႉၸႄႈတွၼ်ႈသုမ်ၽွၼ်း ဝဵင်းလမႄး ဢိူင်ႇဝၢၼ်ႈသူၼ်တႅင် ပဵၼ်ဝတ်ႉၵမ်ႇမထၢၼ်းတႄႇမႂ်ႇ ၽူႈတႅမ်ႈလိၵ်ႈ လႆႈၸိုဝ်ႈဝတ်ႉဢၼတ်ႉတတတ်ႉသၼရၢမ်း။ ၵူၼ်းမႃးၼင်ႈၵမ်ႇမထၢၼ်းလႄႈ မႃးထွမ်ႇၵႂၢမ်းသွၼ်ဢၼတ်ႉတ မီး 250 ပၢႆ။ ပေႃးယဝ်ႉ ၶဝ်ၸင်ႇဢဝ်ဢွမ်ထၢတ်ႈ ဢရႁၼ်ႇတႃႇၼၼ်ႉ မႃးပၼ်ပူႇထီးတူၺ်း။ လိၵ်ႈမၼ်းပဵၼ်လိၵ်ႈမၢၼ်ႈ တူၺ်းယဝ်ႉ ဢဝ်ဢွမ်မၼ်းၵမ်ၽတ်ႉပႅတ်ႈယဝ်ႉ။ တၵႃႇၶဝ်ဝႃႈ မၼ်းဢမ်ႇၸႂ်ႈ ဢၼ်တႄႉၶႃႈႁႃႉ ပေႃႈမုၼ်ႁဝ်း မၼ်းတေၸႂ်ႈသင်။ ထၢတ်ႈၸဝ်ႈသႃႇရိပုတ်ႉတရႃႇၼၼ်ႉ မႄႈမၼ်းၸဝ်ႈ ဢဝ်မၢၵ်ႇဢုတ်ႇၵေႃႇထူမ် ပေႃးပဵၼ်လွႆလူင်ဝႆႉ၊ ဢဝ်မႄႈၶူဝ်းလူင် ၶုတ်းၵူၼ်ႇဢဝ်ၵေႃႈဢမ်ႇလႆႈ။ မၢၼ်ႈႁဵတ်းဢဝ်မႃးၶၢႆ။ ထၢတ်ႈၸဝ်ႈမွၵ်ႉၵလၢၼ်ႇၼၼ်ႉၵေႃႈ ၸဝ်ႈမွၵ်ႉၵလၢၼ်ႇ ဢဝ်ၼိၵ်ႈပၢၼ်ႇပၢႆလွႆၵိတ်ႉသၵုၵ်ႈ။ ပုတ်ႉထၸဝ်ႈလႄႈ ရႁၼ်းတႃႇၶဝ်ၸဝ်ႈ ၵႂႃႇလုမ်းလႃးထႃႇပၼႃႇ ၵူၼ်းမိူင်းယႃႇၸၵျူဝ်ႇ ၵေႃႉၼိုင်ႈဢမ်ႇႁၼ်။ မၼ်းသမ်ႉတေၵႂႃႇႁဵတ်းႁိုဝ်ႁၼ်သေ ဢဝ်လႆႈမႃး။ ၸဝ်ႈသီႇဝလိၼၼ်ႉ ဢဝ်ၼိၵ်ႈပၢၼ်ႇၼႂ်းလွႆႁေႇမဝုၼ်ႇတႃႇ ၽီၶဝ်မႃးလုမ်းလႃးထႃႇပၼႃႇ ၵူၼ်းမိူင်းသႃႇဝတ်ႉထိ ၵေႃႉၼိုင်ႈဢမ်ႇႁၼ် တီႈမၼ်းၸဝ်ႈဢဝ်ၼိၵ်ႈပၢၼ်ႇ။ မၼ်းသမ်ႉႁဵတ်းႁိုဝ်ႁၼ် မၼ်းပဵၼ်မၢၵ်ႇႁိၼ်ၶဵဝ်ႈမႃႉၵူၺ်းဢေႃႈ။ ထၢတ်ႈဢရႁၼ်းတႃႇၼၼ်ႉ ၶၢဝ်မိူၼ်ၶႆႇဢၢၵ်ႇလိူၼ်း မဝ် ပေႃးဢဝ်သႂ်ႇၼႂ်းၼမ်ႉသမ်ႉၸူမ် ၼၼ်ႉပဵၼ်ထၢတ်ႈဢရႁၼ်းတႃႇၸဝ်ႈယဝ်ႉ။ ပေႃးမၼ်းၼၵ်း ဢဝ်သႂ်ႇၼႂ်းၼမ်ႉၸူမ် ၼၼ်ႉမၼ်းပဵၼ်မၢၵ်ႇႁိၼ်ယဝ်ႉ တွင်းဝႆႉတႃႉ။ ၵႂၢမ်းဢၼ်လၢတ်ႈၶေႃႈၼႆႉ လၢတ်ႈၼႄတၵႃႇထႆးၶဝ် ႁႂ်ႈႁူႉၸၵ်း ထၢတ်ႈဢရႁၼ်းတႃႇၸဝ်ႈၼၼ်ႉယဝ်ႉ။ တင်းဢၵ်ႉတိတေႃးဝႃႇ ဢၢႆႈလႅင်ၽူႈၶဵၼ်ၵေႃႉထီႉသီႇၼၼ်ႉ ဢမ်ႇၵပ်းၵၢႆႇၵၼ်သင်ယဝ်ႉ။ ဢၵ်ႉၵိတေႃးဝႃႇ ဢၢႆႈလႅင်ယၢၼ်ႇသူႇ ၽူႈၶဵၼ်ထီႉသီႇၼႆႉ ဢၼ်ၵူၼ်းႁဝ်းဝႃႈ ထႃႇဝရၶူဝ်းၶွင်ႁဝ်း ၸင်ႇၵမၶူဝ်းၶွင်ႁဝ်း ဢင်ႇၵမၶူဝ်းၶွင်ႁဝ်း ဢၼ်ဝႃႈၼႆႉ ဝႆႉသေၵွၼ်ႇ။ သုတိၵွၼ်ႈလိၼ်လူင်ၵမ်ႇၽႃႇ ၼႃ 240,000 ယူႇၸၼႃႇ ပၵ်းၵႂၢင်ႈ 101,000 ယူႇၸၼႃႇ ၸူမ်ၼႂ်းၼမ်ႉၶိုင်ႈၼိုင်ႈ ပဵၼ်ၽူးၼိူဝ်ၼမ်ႉၶိုင်ႈၼိုင်ႈၼၼ်ႉ မၼ်းၵႂႃႇဢူမ်ၵဵဝ်ႉၵၢပ်ႈဢိုၼ်ၵိၼ် ပဵၼ်ၽွင်တဝ်ႈၵႂႃႇမူတ်း။ ဢၵ်ႉၵိတေႃးဝႃႇ ဢၢႆႈလႅင်ၽူႈၶဵၼ်ထီႉသီႇ သုတ်းတီႈၼႆႈယဝ်ႉ။ ၽူႈၶဵၼ်လူင်ဢၢႆႈၽွင်းၼမ်။ ၽူႈၶဵၼ်လူင်ဢၢႆႈၽွင်းၼမ်ၼႆႉ ပေႃးယူႇႁင်းမၼ်းၵူၺ်း ဢမ်ႇႁဵတ်းပဵၼ်ၽူႈၶဵၼ်ၽႂ်။ မၼ်းယင်းႁဵတ်းပၼ်ပုၼ်ႈပၢင်ႈၽွၼ်းလီ ႁင်းတူဝ်ၶဝ် ပိၸၼိယႃႇမ မႆႉတွၵ်ႇမွၵ်ႇမၢၵ်ႇယိူဝ်ႈယႃႈ ႁၢၵ်ႈႁူဝ် ႁႂ်ႈလီ ႁႂ်ႈၼုမ်ႇ ႁႂ်ႈပီး ႁႂ်ႈမၢၵ်ႈလူးၵွၼ်ႇယဝ်ႉ။ ၵႃႇမၼိယႃႇမ ၵူၼ်းၽီသၢင် တင်ႈတႄႇဢဝ်ပုတ်ႉထၸဝ်ႈႁဝ်းၵႂႃႇ သတ်ႉတဝႃႇ တူဝ်မီးပိၵ်ႇမေႃမိၼ် တူဝ်မီးတိၼ် တူဝ်ဢမ်ႇမီးတိၼ် ဢၼ်မေႃၵႂႃႇတင်းသဵင်ႈ ႁႂ်ႈလႆႈလီ လႆႈယဵၼ် လႆႈပဵၼ်ၵတ်းၸိုၼ်ႈ ၶိုၼ်ႈယႂ်ႇလူးၵွၼ်ႇ လႆႈၸိုဝ်ႈသႅင်လီ ဢုတၵၵုၼေႃး ဢႃႇၼၼ်ႇတေႃး ထီႉႁူၵ်းယဝ်ႉ။ ဢၼၼ်ႇတႁႃႈၼၼ်ႉ ပေႃးဢမ်ႇမီးဢၢႆႈၽွင်းၼမ်ႉ ဢမ်ႇပဵၼ် ဢမ်ႇမီးလႆႈယဝ်ႉ။ ဢၢႆႈၽွင်းၼမ်ႉၼႆႉ ပေႃးဝႃႈၵႂႃႇလႆႈၵေႃႉဢမ်ႇလီ တေႃးဝႃႈၸိုင် မၼ်းလႆႈၸိုဝ်ႈဝႃႈ ဢုတၵတေႃးဝႃႈယဝ်ႉ။ ပဵၼ်ၽူႈၶဵၼ်လူင်ႁၢႆႉၼႃႇ ဢူမ်ပႃးႁူဝ်ဢၢႆႈလႅင် ၽူႈၶဵၼ်လူင်တင်းသီႇ ပဵၼ်ၶီႈမၼ်းမူတ်းယဝ်ႉ။ တေႃးဝႃႈၼၼ်ႉ ပဵၼ်ဢၢႆႈလူမ်းလူင် ၽီႁုင် ပၼ်ႇၽၼ် ဢိတ်းဢိဝ်ႉ လိဝ်ႉၽတ်ႉပတ်ႉ ႁၵ်းၵၢၼ်ႉၵူၼ်ႇၼူတ်ႈလႅဝ် ဢဝ်တၢႆပဵၼ်ၽွင် လွင်ႈထိုင်ၼႂ်းၼမ်ႉသမုတ်ႉတရႃႇ ဢၼ်ၵႂၢင်ႈ 4000 ဢၼ်လိုၵ်ႉ 480,000 ယူႇၸၼႃႇ ႁၢႆလၢႆမူတ်းယဝ်ႉ။ ဢၢႆႈထဝ်ႈပူႇထီးဝႃႈၼႆ ၽူၼ်ယႂ်ႇ ၼမ်ႉယႂ်ႇၵွပ်ႈလူမ်းၽၢင် ပၢင်ယႂ်ႇ တပ်းယႂ်ႇၵွပ်ႈၵိၼ်ဝၢၼ် ၽၢၼ်ယႂ်ႇၵွပ်ႈတၢင်းၶၢၼ်ႉ ပၢၼ်းယႂ်ႇ ၽိူၼ်ယႂ်ႇၵွပ်ႈၽၵ်းၼမ် ၵမ်ယႂ်ႇၵွပ်ႈၶႂ်ႈလီၶႂ်ႈမျၢတ်ႈ ၸၢတ်ႈယႂ်ႇ ၶိူဝ်းယႂ်ႇၵွပ်ႈႁၵ်ႉတိုၼ်း ပိုၼ်းယႂ်ႇၵွပ်ႈမေႃယွင်ႈ ၽွင်ယႂ်ႇၵွပ်ႈၼမ်ႉၼွင်း ၵျွင်းယႂ်ႇ ဝတ်ႉယႂ်ႇၵွပ်ႈသွၼ်လိၵ်ႈ ၵဝ်ႈၶေႃႈၼႆႉ ဢမ်ႇၸႂ်ႈယူဝ်းၼႆ ၽႂ်ႁတ်းဝႃႈ လၢတ်ႈတူၺ်းလူး ပၼ်သူးငိုၼ်းထႅင်ႈ 100,000 ၵွၼ်ႇယဝ်ႉ။ ဢုတၵတေႃးဝႃႈ ဢၢႆႈၽွင်းၼမ်ႉလႄႈ ဢၢႆႈလူမ်းလူင်ၽီႁုင် ၸုင်ၸၼ်ၵွတ်ႇၶေႃးၵၼ် ႁဵတ်းပဵၼ်ၽူႈၶဵၼ်လူင်ထီႉႁႃႈၼႆ လၵ်းမၢႆတီႈတႃႇႁူႉမၼ်းၸမ်ႉ တီႈၼႂ်းမိူင်းမၢၼ်ႈ ပႃႇႁူဝ်ႇငဝ်ႈၸိုင်ႈ ၶဝ်ပဵၼ်တိူင်းတႃႈၵုင်ႈ လုၵ်ႉဢဝ်တႃႈၵုင်ႈၼႆႉ ၵႂႃႇတၢင်းတူၵ်း ၵႆယၢၼ်မွၵ်ႈ 140 ၵီႇလူဝ်ႇ။ မီးမိူင်းလူင်လုၵ်ႈၼိုင်ႈ ၵႂၢင်ႈၼႃႇ ပဵင်းလီၼႃႇ တီႈၶူင်ႇတီႈယၢၼ်းဢမ်ႇမီး လႆႈၸိုဝ်ႈတိူင်းဢေႇရႃႇဝတီႇ။ ယူႇဢိူမ်ႈဢႅပ်ႇ လိၼ်ၶႅပ်ႇ ၽင်ႇၼမ်ႉသမုတ်ႉတရႃႇ။ မၢၼ်ႈဝႃႈပိၼ်ႇလႄႇ တႆးသမ်ႉႁွင်ႉၸွမ်းမၢၼ်ႈပၢင်ႇလၢႆႇ။ ပဵၼ်ၵႂၢမ်းမၢၼ်ႈလူး၊ မၢၼ်ႈထွမ်ႇဢမ်ႇႁူႉ တႆးသမ်ႉၶႅၼ်းၼႃႇ၊ ဝႃႈယူႇဢမ်ႇႁူႉ ဢဝိၸ်ႉၸႃႇ ဢငိူဝ်ႈ ဢတ်ႉတပဵၼ်ၵဝ်ယဝ်ႉ။ ပဵၼ်ၽင်ႇလႄႈၵၢင်၊ ၼႂ်းၵၢင်ပဵၼ်ၼမ်ႉသမုတ်ႉတရႃႇ၊ ပဵၼ်ၽင်ႇၼမ်ႉသမုတ်ႉတရႃႇ၊ ပဵၼ်ဢေႇရႃႇဝတီႇတိူင်းလုၵ်ႈၼႆႉယဝ်ႉ။ ၼိုင်ႈ ထႃႇဝရၶူဝ်းၶွင် မၢၵ်ႈမီးၶဝ် လင်ႁိူၼ်းတမ်း ႁူဝ်လၢၼ်ႉပၢႆ၊ ဝတ်ႉမုၼ်ၸဝ်ႈ ႁူဝ်ႁဵင်လင်ပၢႆ၊ မၢၵ်ႇမူင်ႈ မၢၵ်ႇလၢင်း ၽၵ်းႁိ တူၼ်ႈထၢၼ် မၢၵ်ႇဢုၼ်ၸႃႉၵႃႇ ထႃႇဝရၶူဝ်းၶွင် တဵမ်ထူၼ်ႈ။ သွင် ၸင်ႇၵမၶူဝ်းၶွင် ငိုၼ်းၶမ်း လေႃႉမႃႉ လေႃႉဝူဝ်း လေႃႉလဵၵ်း ၼမ်ႉမၼ်း ၵႂၢႆးဝူဝ်း မႃႉပႄႉ မူပဵတ်း ၵႆႇ မႃ မႅဝ်း မီးတဵမ်ထူၼ်ႈ။ သၢမ် ဢင်ႇၵမၶူဝ်းၶွင် မေႃတူၺ်း မေႃထွမ်ႇ မေႃလၢတ်ႈ မေႃယိပ်း မေႃသၢင်ႈ မေႃၵႂႃႇ မေႃၼင်ႈ မေႃၼွၼ်း။ ဢင်ႇၵမၸၢႆးယိင်း တင်းမုၼ်ၸဝ်ႈ မုၼ်ၸၢင်း ၸဝ်ႈသၢင်ႇ မႄႈၶၢဝ် 6,500,000 ပၢႆ ဢင်ႇၵမၶူဝ်းၶွင် မီးတဵမ်ထူၼ်ႈယဝ်ႉ။ ၵႂၢႆးဝူဝ်း ပႄႉ မူ မႃ မႅဝ်း ပဵတ်း ၵႆႇ မီးၵႂႃႇၵႃႈႁိုဝ်ဢမ်ႇႁူႉ ဢမ်ႇၼပ်ႉ ဢမ်ႇဢၢၼ်ႇလႆႈ။ ထိုင်ၼႂ်းဝၼ်းလိူၼ်မေႇ ဝၼ်း 2 လိူၼ် 6 တႆးမႂ်ႇ ႁူဝ်ၽူၼ် ပီၶရိတ်ႉ 2008 ယၢမ်းၶၢဝ်းၵၢင်ဝၼ်းၼၼ်ႉ ၽူႈၶဵၼ်ထီႉႁႃႈ ဢုတၵတေႃးဝႃႇ ဢၢႆၽွင်းၼမ်ႉလႄႈ ဢၢႆလူမ်းလူင်ၽီႁုင် ၸုင်ၸၼ်လုၵ်ႉတီႈ ၼမ်ႉသမုတ်ႉတရႃႇမႃး တၢင်းၼိူဝ်ပဵၼ်ၽူၼ်ပဵၼ်လူမ်း တၢင်းတႂ်ႈႁွၼ်ၼမ်ႉသမုတ်ႉတရႃႇ ပဵၼ်ၵဵၼ်ပဵၼ်ႁမ်း လမ်းသုင်ၶိုၼ်ႈ 10 ဝႃး ၵၢင်ႁၢဝ် ၽႃႉၽႃႇၽႃႉလင် ငဝ်းဝၼ်းဢမ်ႇႁိူဝ်ႈ မိုတ်ႈမိုတ်ႈလပ်းသိင်ႇလူင်မႃး တၢင်းပင်းၵလႃးတဵတ်ႈ ပင်းၵလႃးဢေႃႇ မႃးလေႃႇၽတ်ႉဝတ်ႉသႂ်ႇတိူင်းဢေႇရႃႇဝတီႇ မိူင်းဝဵင်းလူင်လုၵ်ႈၼႆႉ ႁိုင် 2 ၸူဝ်ႈမူင်းၶိုင်ႈပၢႆ ဢမ်ႇႁၼ်သင် မိူင်းလပ်းသိင်ႇၵႂႃႇၵမ်းၼိုင်ႈယဝ်ႉ။ ဢၢႆၽွင်းၼမ်ႉလႄႈ ဢၢႆလူမ်းၽီႁုင် မိူဝ်းၶိုၼ်းတီႈယူႇၶႃႈ ၼႂ်းၼမ်ႉသမုတ်ႉတရႃႇယဝ်ႉ။ ႁိူၼ်းၼႂ်းတိူင်းဢေႇရႃႇဝတီႇ 50,000 ပၢႆ ပႃးဝတ်ႉမုၼ်ၸဝ်ႈၶဝ် 1,163 လင် ႁၢႆလၢႆမူတ်း ဢမ်ႇၵိုတ်းသင်ယဝ်ႉ။ တူၼ်ႈမၢၵ်ႇမူင်ႈ မၢၵ်ႇလၢင်း မၢၵ်ႇဢုၼ် တူၼ်ႈထၢၼ် ၽၵ်းႁိ ၽၵ်းလိူဝ်ႇ တူၼ်ႈၼိုင်ႈဢမ်ႇၵိုတ်း။ ဢၢႆလူမ်းၽီႁုင် ၸုင်ၸၼ်ပၼ်ဢၢႆၽွင်းၼမ်ႉ လွင်ႈၵႂႃႇၼႂ်းၼမ်ႉသမုတ်ႉတရႃႇမူတ်းယဝ်ႉ။ ၵူၼ်းႁိူၼ်းလႄႈၵူၼ်းၵျွင်း 184,300 ၵေႃႉ ဢမ်ႇႁၼ်တီႈတၢႆ ဢမ်ႇႁၼ်ပႃႇႁဵဝ်ႈၶဝ်။ ဢၢႆၽွင်း ဢဝ်ၵႂႃႇဢွႆႇတဝ်ႇဢွႆႇပႃ ၼႂ်းၼမ်ႉသမုတ်ႉတရႃႇမူတ်းယဝ်ႉ။ ၵႂၢႆးဝူဝ်း မႃႉပႄႉ မူမႃ မႅဝ်း ပဵတ်း ၵႆႇ တူဝ်ၼိုင်ႈဢမ်ႇၵိုတ်း ပဵၼ်ၶီႈပႃၶီႈတဝ်ႇမူတ်းယဝ်ႉ။ ၵူၼ်းမိူင်းတိူင်းဢေႇရႃႇဝတီႇၶဝ် ပေႃး 8 ၶမ်ႈလပ်းမႃး ပႃးတၢင်းၵိၼ်သေ မိူဝ်းမႅင်ႇမုၼ်ၸဝ်ႈၶဝ်ယဝ်ႉ ယွၼ်းလွတ်ႈၵၢပ်ႈလူင်သၢမ်ပႃး ယၢၼ်ႇသူႇႁႃႈပႃးၶႃႈဢေႃႈ။ မုၼ်ၸဝ်ႈၶဝ်သမ်ႉဢဝ်လွတ်ႈ ႁွတ်ႈလိူၼ်မေႇဝၼ်းၼိုင်ႈၼႆႉ ပႃးၵၼ်ၵႂႃႇပဵၼ်ၶီႈပႃၶီႈတဝ်ႇသဵင်ႈယဝ်ႉ။ ၵူၼ်းမိူင်းဢေႇရႃႇဝတီႇတိူင်း ႁူပ်ႉထူပ်းၽူႈၶဵၼ်လူင် ဢၢႆၽွင်းၼမ်ႉ ၼႃႈလိူဝ်ၶဝ်ဝၢၼ်ႈႁၢႆးသႅင် ဢၼ်ႁူပ်ႉၽူႈၶဵၼ်ဢၢႆလႅင်ၾႆး 10 ပုၼ်ႈယဝ်ႉ။ ၵူၼ်းမိူင်းဢမေႇရိၵၢၼ်ႇၶဝ်ၼၼ်ႉ ဢမ်ႇၸႂ်ႈၵူၼ်းပုတ်ႉထၽႃႇသႃႇ ၵူၺ်းပဵၼ်ၵူၼ်းၽႃႇသႃႇယေႇသု မီးၸႂ်ႁၵ်ႉဢီးလူပိူၼ်ႈ ဢဝ်ၽႅၼ်ႇၽႃႈ ၽႃႈယၢင် ၽႃႈသိူဝ်ႇ ၽႃႈႁူမ်ႇ ၶူဝ်းၼုင်ႈလုၵ်ႈဢွၼ်ႇၵူၼ်းလူင် ၶဝ်ႈသၢၼ် ယႃႈယႃ တႃႇသၢင်းၽေႃး ႁိူဝ်းၼမ်ႉလူင်လမ်းၼိုင်ႈ တင်းသိုၵ်းႁၢၼ်ႁူဝ်ပၢၵ်ႇၵေႃႉသေ လတ်းၶၢမ်ႈၼမ်ႉသမုတ်ႉတရႃႇ တီႈဢိၼ်ႇတိယ ႁွတ်ႈၽႅဝ်မႃး တေၶဝ်ႈမႃးတီႈမိူင်းမၢၼ်ႈလႄႈ မႃးၵိုတ်းလိုဝ်ႈသေ ယွၼ်းဢၶႂၢင်ႉ တီႈလႃႇၸႃႉတေႃးဝႃႈ ဢၢႆၼႃႉသၢမ်လမ်း ၶၢၼ်းမႃးၵၼ်ဢိၵ်ႇၶူဝ်းၶွင် ၸွႆႈၵူၼ်းတုၵ်ႉယၢၵ်ႈၺႃးၽေးၼမ်ႉယႃႉ တီႈတိူင်းဢေႇရႃႇဝတီႇ တွပ်ႇၵႂႃႇဝႃႈၼႆ။ ၼႃႉဢၽႃႉ ဢမ်ႇၸႂ်ႈဢၽွႆႉမူႇၸုမ်းႁဝ်း၊ ၼႃႉဢမ်ႇလႆႈၸွႆႈထႅမ်ႁႅင်းၽႂ် မိူဝ်းၶိုၼ်းတႃႉ ဝႃႈၼႆ။ ဢမေႇရိၵၢၼ်ႇ လႆႈမိူဝ်းၶိုၼ်းၵႂႃႇယဝ်ႉ။ ဢမ်ႇပႆႇပဵင်းၸႂ် တင်းမူႇသမၵ်ႉၶီးမၼ်း ႁူမ်ႈၵၼ်လႆႈသေ ၸွႆႈထႅမ်မႃး 280 တေႃႇလႃႇ။ 1 လၢၼ်ႉ ငိုၼ်းထႆးပဵၼ်ယူႇ 33 လၢၼ်ႉ၊ ငိုၼ်းဢၢႆႈၼုင်ႈၵူၼ်ၶႃလဵဝ် တေၵႂႃႇၵႃႈႁိုဝ်ဢမ်ႇႁူႉယဝ်ႉ။ ၵူၼ်းမိူင်းတိူင်းဢေႇရႃႇဝတီႇၶဝ် ၸူမ်းၼႃႇ မိူၼ်ထူပ်းၽြႃးပေႃႇမႂ်ႇယဝ်ႉ။ ၵူၼ်းမိူင်းဢေႇရႃႇဝတီႇ ၸိူဝ်းၶဝ်ထူပ်းၽေးၼမ်ႉယဝ်ႉ ယႃႇႁႂ်ႈလႆႈထူပ်းၽေးဢိုပ်းၼၼ်ႉ ၵူၼ်းမိူင်းထႆးၶဝ် ႁႃဢဝ်ၶဝ်ႈသွႆးဢေႃႇတေႃႇ ၼိုင်ႈႁေႃႇ 5 ဝၢတ်ႇထႆး တႃႇလေႃႉလဵၵ်း 3 တၼ်း သၢမ်ၵၼ်း ၼမ်ႉၼၵ်း 5400 ၸွႆး တၢင်ႇႁိူဝ်းမိၼ်မႃးလူင်းမင်ႇၵလႃႇတူင်ႇ။ ၵူၼ်းမၢၼ်ႈဢၢႆႈၵူၼ်ၶႃလဵဝ်ၼႃႉ သၢမ်တူဝ် ၵႂႃႇႁပ်ႉဢဝ်။ ၵူၼ်းၼွၵ်ႈမိူင်းဢမ်ႇလႆႈၵႂႃႇၸႅၵ်ႇ။ ဝႃႈႁဝ်းတေၵႂႃႇၸႅၵ်ႇပၼ်ၼႆသေ ဢဝ်သႂ်ႇလေႃႉလဵၵ်းၶဝ် မိူဝ်းၼႂ်းယၢၼ်ႇၵုင်ႇ မိူဝ်းၼႂ်းတႃႈၵုင်ႈ ဢဝ်တူၵ်းႁၢႆပႅတ်ႈသွင်ၵၼ်းလေႃႉလဵၵ်း။ ၵူၼ်းတိူင်းဢေႇရႃႇဝတီႇၶဝ် လႆႈၵိၼ်တႃႇလေႃႉလဵၵ်းၵၼ်းၼိုင်ႈၵူၺ်းယဝ်ႉ။ မုၼ်ၸဝ်ႈ ႁူဝ်ၼႃႈသင်ႇၶႃႇ တိူင်းပႃႇၵိူဝ် ပဵင်းမၢၵ်ႇၼႃႉ မဵၵ်ႉထိလႃႇ သၵႅင်း သူၼ်းသေႃႇ မုၼ်ၸဝ်ႈလႄႈ တၵႃႇၼႂ်းတိူင်းၶဝ် ႁူမ်ႈၸုတုမ် ၶဝ်ႈသၢၼ်လႄႈ ဢႃႇလူး ထူဝ်ႇလိူင် ၵႂႃႇၸႅၵ်ႇၽႄပၼ်။ ၵူၼ်းဢေႇရႃႇဝတီႇၶဝ် လႆႈၵိၼ်ၶဝ်ႈၵပ်းၽၵ်း ဢႃႇလူး ထူဝ်ႇလိူင် ၸူမ်းၼႃႇၼႃႇယဝ်ႉ။ မူႇၸုမ်းၸၢႆးၼုမ်ႇမိူင်းမၢၼ်ႈၶဝ် ၵူႈတိူင်းၵူႈၸႄႈဝဵင်းၵေႃႈ ႁူမ်ႈႁွမ်းၽွမ်ႉပဵၼ်ဢၼ်လဵဝ်ၵၼ် ဢဝ်ၶႃးသဵၼ်ႈ ၶႃးတွင် မႆႉ တၢင်ႇလေႃႉလဵၵ်း ၵႂႃႇႁဵတ်းပၼ်သုမ်ႉတီႈသေႃႉလႅတ်ႇသေႃႉၽူၼ် ၵူၼ်းတိူင်းဢေႇရႃႇဝတီႇၶဝ် ၸူမ်းၼႃႇယဝ်ႉ။ ပေႃးတူၺ်းဢဝ်ၸွမ်းတၢင်းဢၼ်လႆႈႁႅင်းၸွႆႈထႅမ်ၸိုင် ၵူၼ်းတိူင်းဢေႇရႃႇဝတီႇၶဝ်ၼႆႉ ယင်းၶႅၼ်းသေၶဝ် ဝၢၼ်ႈႁၢႆးသႅင် 10 ပုၼ်ႈယဝ်ႉ။ ၵဝ်ၸွႆႈမႂ်းၸွႆႈ ၵိုတ်းၶုၼ်လႃႇၸႃႉတူဝ်းဝႃႈ ၸုမ်းလဵဝ်ၵူၺ်း မဵတ်ႉငိုၼ်းသေဝၢတ်ႇ ယင်းဢမ်ႇၸွႆႈယဝ်ႉ။ သတိ သတိ ယႃႇလိုမ်း ယႃႇလိုမ်း ၵူၼ်းႁဝ်းတင်းသဵင်ႈ ဢၼ်ယူႇႁူမ်ႈၵၼ် ၼိူဝ်ၽႅၼ်ႇလိၼ်လူင်ၽႅၼ်ႇၼႆႉ ၵူႈၵေႃႉၵူႈၶိူဝ်းၵူႈၽႃႇသႃႇတင်းသဵင်ႈ ယႃႇပေဝႆႉၸႂ်ႁၼ်ၽိတ်းႁူႉၽိတ်း ၼိူဝ်ၶူဝ်းၶွင်မၢၵ်ႈမီး။ ၼိုင်ႈ ထႃႇဝရႃႉၶူဝ်းၶွင်၊ သွင် ၸင်ႇၵမႃႉၶူဝ်းၶွင်၊ သၢမ် ဢင်ႇၵမႃႉၶူဝ်းၶွင် သၢမ်ပိူင်ၼႆႉ ပဵၼ်မၢၵ်ႈမီးၵူၼ်းႁဝ်းဢေႃႈ။ ဢၼ်ဝႃႈၼင်ႇၼႆၼႆႉ တၢင်းႁၼ်ႁူႉဢၼ်ၼႆႉ ပႅတ်ႈသေတႃႉ မၼ်းဢမ်ႇၸႂ်ႈၶူဝ်းၶွင်မၢၵ်ႈမီးႁဝ်း၊ မၼ်းပဵၼ်ၶူဝ်းၶွင်ၽူႈၶဵၼ်လူင်ႁႃႈၵေႃႉ ဢၢႆႈမူၺ်ႇမူၺ်ႉ ၵွႆၵိၼ်မူတ်း ႁႃဢၢႆၼၼ်ႉၵူၺ်းယဝ်ႉ။ ႁဝ်းလူဝ်ႇမီးတၢင်းႁၼ်ဝႃႈ ဢၼ်ပဵၼ်တၢင်းမၢၵ်ႈမီးၶူဝ်းၶွင်ၵူၼ်းႁဝ်းတႄႉတႄႉၼၼ်ႉသေလႄႈ ၶတ်းၸႂ်ႁဵတ်းဢဝ်ႁႂ်ႈလႆႈၼၼ်ႉယဝ်ႉ။ ဢီႇယႃႉမိတႄႉဢေႃႈ ဢၼုၵႃႇမိ ၸပ်းၸွမ်းႁွမ်းပႆၵႂႃႇ။ ၼိုင်ႈ ပဵၼ်ၵူၼ်းလီၽီလီ၊ သွင် ပဵၼ်သၢင်လူႇပႃႉဢလူႇပႃႉလီ၊ ဢမ်ႇမီးၽူႈၶဵၼ်ၶီယၢၼ်ႇသူႇႁႃႈပိူင် ၽေးၽႆးလိူတ်ႇမႆႈႁႃႈၵေႃႉၸွမ်းယႃႉ။ ဢႃႇယုယိုၼ်းယၢဝ်း ႁၢင်ႈလီ ၵတ်းယဵၼ် မူၼ်ႈသိူဝ်း မီးႁႅင်း ၽေႃးၶသမ်ႇပတိ ၸေးၸိမ်ႇၵူၼ်းၽီတဵမ်ထူၼ်ႈ မီးၺၢၼ်ႇတၢင်းႁူႉ ဢမ်ႇလႆႈၵႂႃႇသွၼ်ဢဝ်တီႈပိူၼ်ႈ ပိူၼ်ႈဢမ်ႇလႆႈသွၼ်ပၼ် ပဵၼ်တိႁဵၵ်ႈပုၵ်ႉၵူဝ်ႇ ထုၼ်းႁိူင်းၼႂ်းမိူင်းၵူၼ်းမိူင်းၽီမိူင်းသၢင်ၼၼ်ႉယဝ်ႉ။ ဢၼုၵႃႇမိၵ ၶူဝ်းၶွင်မၢၵ်ႈမီး မၢႆၼိုင်ႈၸမ်ႉ ပဵၼ်တႃႇၼ သီႇလ တႃႇၼမ်ပၼ် ဢၼ်ဝႃႈၼႆ တႃတတိ ယိုၼ်ႈထိုင်တီႈၵေႃႉႁဝ်းပၼ်ၼၼ်ႉယဝ်ႉ။ မိူၼ်ပၼ်မႃပၼ်မႅဝ်း ဢဝ်ဝိုတ်ႉဢဝ်ထိုမ်ပၼ်ၼၼ်ႉ ဢမ်ႇၸႂ်ႈတႃႇၼ ပဵၼ်မိူၼ်ၶွင်ပႅတ်ႈ ဢမ်ႇပဵၼ်ဢၼုၵႃႇမိၵ ၶူဝ်းၶွင်ယဝ်ႉ။ ၶဝ်ႈၸႂ်တႃႉ။ သီႇလ ဢၼ်ဝႃႈၼႆ လုၵ်ႉမႃးတီႈသီႇတႃႉ ပွင်ႇဝႃႈၵတ်းယဵၼ် ပဵၼ်ၵူတ်းမၢႆၽွင်းငမ်းဝၢၼ်ႈမိူင်းလူင် သမၼ်ႇတမၼု မိူဝ်ႈႁူဝ်ငဝ်ႈၵမ်ႇၽႃႇ ၶဵတ်ႉထီႉသၢမ် ဢုပၼိတ်ႉသယၶဵတ်ႉ ဢႃႇယုၵူၼ်း ၼိုင်ႈဢသင်ႇၶေႇ လုၵ်ႉၼၼ်ႉမႃးပဵၼ်သီႇလ။ သီႇတမ်ႇ လၵ်ႉၶတိ တိ သီႇလ ပွင်ႇဝႃႈ ပႂ်ႉပႃးပၼ်တၢင်းၵတ်းယဵၼ်ၵူၼ်းၽီ ဝႃႈၼႆယဝ်ႉ။ သီႇလၼႆႉ မီးသီႇပိူင်။ သမတႃႇၼသီႇလ ယွၼ်းဢဝ်တီႈမုၼ်ၸဝ်ႈၶဝ် မုၼ်ၸဝ်ႈၶဝ်သမ်ႉပၼ် ပွင်ႇဝႃႈ ၵဝ်မီးသိၼ်ယဝ်ႉ။ မုၼ်ၸဝ်ႈသမ်ႉဝႃႈ ၵဝ်ပၼ်မႂ်း မႂ်းမီးသိၼ်ယဝ်ႉၼႆ ဢမ်ႇၶဝ်ႈဢၼုၵႃႇမိၵၶူဝ်းၶွင် ဢမ်ႇမီးၵႃႈၶၼ်။ သွင် သမ်ႇၽတ်ႉသသီႇလ ထူပ်းၺႃးၵမ်းလႂ်ၵေႃႈ ဝႄႈၵမ်းၼၼ်ႉ ပဵၼ်ဢၼုၵႃႇမိၵၶူဝ်းၶွင် ၵႃႈၶၼ်တႅမ်ႇ။ ၼိုင်ႈပျႃးၼႂ်းၼိုင်ႈပႃႇ ၸပ်းၸွမ်းၵႂႃႇ ဢဝ်ပဵၼ်ၵူၼ်းလီၽီလီသမ်ႉငိူဝ်ႈ။ ပၵတိသိၼ် သိၼ်မၼ်းတိုၼ်းၵိူတ်ႇၵိုၵ်းၸပ်းမႃး တင်ႈတႄႇဝၼ်းၵိူတ်ႇတေႃႇဝၼ်းတၢႆ ဢမ်ႇႁၵ်းဢမ်ႇၶၢတ်ႇ ပဵၼ်မိူၼ်ၸၢင်ႉမႃႉ ၵႂၢႆးဝူဝ်း ၵႂၢင်ၽၢၼ်း ၸိူဝ်းတူဝ်ၵိၼ်ယိူဝ်ႈယႃၼၼ်ႉယဝ်ႉ။ ပဵၼ်ဢၼုၵမ်ႇမိၵ ၵႃႈၶၼ်ယႂ်ႇ သွင်ပျႃး ၼႂ်း 100 ၼၼ်ႉယဝ်ႉ။ ၸပ်းၸွမ်းႁွမ်းပႆၵႂႃႇ ဢဝ်ပဵၼ်ၵူၼ်းလီၽီလီ လၵ်းလႅမ်ဢမ်ႇငိူဝ်ႈယဝ်ႉ။ ဢၼုၵမ်ႇမိၵ သမတ်ႉထ 40၊ ဢဝ်ဢွၵ်ႇဝႆႉ ဢရူႇပၵသိၼ်ၸၢၼ်ႇသီႇ၊ ၵိုတ်း 36၊ ဢဝ်ဢႃႇၼႃႇပႃႇၼႃႇဢၼ်လဵဝ်ၵူၺ်း၊ ငၢႆႈတူၺ်းလူမ်းဢွၵ်ႇလူမ်းၶဝ်ႈ ႁႃႁၼ် လႆႈပဵၼ်သၼ်ႇၵိတ်ႉၸသီႇ၊ ပဵၼ်ရူႇပၵုသၼ် လေႃးၵီႇသမႃႇပၢတ်ႈသီႇ၊ ၵႂႃႇပဵၼ်သၢင် ပထမၸၢၼ်ႇသၢမ်ၽုင်ႇ၊ တုတိယၸၢၼ်ႇသၢမ်ၽုင်ႇ၊ တတိယၸၢၼ်ႇသၢမ်ၽုင်ႇ၊ ၸတုတ်ႉထၸၢၼ်ႇသွင်ၽုင်ႇ၊ ဢႃႇယုတေဢဝ် ၼိုင်ႈၵမ်ႇၽႃႇ သၢမ်ပုၼ်ႈယူႇပုၼ်ႈၼိုင်ႈ ထိုင် 500 ၵမ်ႇၽႃႇ။ ဢႃႇယု ဝၼ်ႇၼမ်ႇ သုၶမ်ႇ ပလမ်ႇ ဢမ်ႇယွၼ်းဢဝ်တီႈၽႂ်၊ ၽႂ်ဢမ်ႇပၼ်ၶဝ် ၶဝ်ႁဵတ်းဢဝ်လႆႈယဝ်ႉ။ ဢၼုၵမ်ႇမိၵ ဢႃႇၵႃႇသေႃး ဢႃႇၼၼ်ႇတေႃး ဝိၺ်ႇၺႃႇၼတ်ႉထိ ၼတ်ႉထိ ၽေႃးပၺ်ႇၺႃႇ ၼေႇဝသၺ်ႇၺႃႇ ၼသၺ်ႇၺႃႇယတၼႃႇ ႁႃႁၼ်လႆႈပဵၼ် သၼ်ႇၵိတ်ႉၸသီႇ၊ ဢရူႇပၵုသၼ်သီႇ၊ လေႃးၵီႇသမႃႇပၢတ်ႈသီႇ၊ ပဵၼ်သၢင်ဢရူႇပသီႇၽုမ်ႇမိယဝ်ႉ။ ဢႃႇယု 20,000 ၵမ်ႇၽႃႇ တေႃႇ 84,000 ၵမ်ႇၽႃႇ မုၼ်ၸဝ်ႈဢမ်ႇပၼ်ၶဝ် ၶဝ်ဢမ်ႇၶႂ်ႈလႆႈ သမ်ႉလႆႈယဝ်ႉ။ ၵူၼ်းယွၼ်းၵူၼ်းပၼ်ၶဝ် သမ်ႉဢမ်ႇလႆႈ ႁဵတ်းႁိုဝ်ဢမ်ႇႁူႉယဝ်ႉ။ ဢၼုၵမ်ႇမိၵ သၢမ်ပိူင်ၼႆႉ ဢမ်ႇပႆႇလီ။ ဢၢႆႈၽူႈၶဵၼ်ႁႃႈၵေႃႉ ဢမ်ႇၸွမ်းၵဝ်းသေတႃႉၵေႃႈ ၶုၼ်ၵိူတ်ႇၶုၼ်တၢႆ သွင်ဢၢႆႈ သမ်ႉၵဝ်း သမ်ႉဢမ်ႇလီသင်ၼင်ႇၵဝ်ႇယဝ်ႉ။ တႃႇၼ သီႇလ ဢၼုၵမ်ႇမိၵ ၸပ်းၸွမ်းႁွမ်းၵႂႃႇပဵၼ်ၵူၼ်း ဢမ်ႇပူၼ်ႉလိူဝ်လႆႈ 100 ပီ ၵူၼ်းတၢႆမူတ်းယဝ်ႉ။ ၵူၼ်းတၢႆ 100 ၵေႃႉ ၵေႃႉဢၼ်ၶိုၼ်းပဵၼ်ၵူၼ်း ၵူၺ်းမီးၼိုင်ႈၵေႃႉ၊ ဢၼ်ပဵၼ်ၽီၵဝ်ႈၵေႃႉ သၢင်တႄႉဢမ်ႇၵႂႃႇပဵၼ်လႆႈ၊ ပဵၼ်သၢင်ငၢႆႈသေပဵၼ်ၽီၵူၺ်းၵႃႈ ႁဵတ်းၵၢၼ်တႃႇၵႂႃႇပဵၼ်သၢင်ၼၼ်ႉ ယၢပ်ႇၼႃႇ။ ၼင်ႈတူၺ်းလူမ်းဢွၵ်ႇလူမ်းၶဝ်ႈ ပူၵ်းပေႃးလပ်းတူဝ် ယိူဝ်ႈဢွၵ်ႇၼိူဝ်ႁူဝ် လႆႈဢပ်ႉပၼႃႇၸၢၼ်ႇၵွၼ်ႇ ယၢပ်ႇသေၵႂႃႇၼိပ်ႉပၢၼ်ႇယဝ်ႉ။ ဢၼုၵမ်ႇမိၵ ဢဝ်ၵႂႃႇပဵၼ်ၽီ တီႈၸတုမႁႃႇရၢတ်ႈ ဢႃႇယုၽီ 500 ပီ 9 လၢၼ်ႉပီၵူၼ်း၊ တႃႇဝတိင်ႇသႃႇ 1000 ပီ 36 လၢၼ်ႉပီၵူၼ်း၊ ယႃႇမႃႇ 2000 ပီ 112 လၢၼ်ႉပီၵူၼ်း၊ တုသိတႃႇ 4000 ပီ 578 လၢၼ်ႉပီၵူၼ်း၊ ၼိင်ႇမရၼတီႇ 8000 ပီ 2304 လၢၼ်ႉပီၵူၼ်း၊ ပရၼိမ်ႇမိတဝသဝတီႇ 16,000 ပီ 9216 လၢၼ်ႉပီၵူၼ်း။ ၽီၼၼ်ႉတၢႆမူတ်းယဝ်ႉ။ ၽီတၢႆဢမ်ႇၶိုၼ်းပဵၼ်ၽီ၊ ၽီတၢႆဢမ်ႇပဵၼ်သၢင်၊ ၽီတၢႆ 1000 ပဵၼ်ၵူၼ်းၶိုၼ်းၼိုင်ႈၵေႃႉ။ ၼွၵ်ႈသေၼၼ်ႉ ၵႂႃႇႁႃယူႇႁိူၼ်းၶဝ် ဢပႄႇသီႇၽုမ်ႇၶိုၼ်းမူတ်းယဝ်ႉ။ ႁဵတ်းသင်ၽီတၢႆယဝ်ႉ ဢမ်ႇၶိုၼ်းပဵၼ်ၵူၼ်း။ ဢၼ်ဢဝ်ပဵၼ်ၵူၼ်းပဵၼ်ၽီၼၼ်ႉ ပဵၼ်သီႇလလႄႈ ၵူၼ်းၽီတၢႆဢၼ်ဝႃႈၼၼ်ႉ ပဵၼ်ႁႅင်းသီႇလၶဝ် ဢၼ်သူင်ႇၼၼ်ႉသဵင်ႈယဝ်ႉ။ ၵမ်းၼိုင်ႈ ၼမိတ်ႈ ဢႃႇၸိၼ်ႇၼၵၢမ်ႇ ဢႃႇသၼၵၢမ်ႇ ဢမ်ႇလႆႈလႄႈ ဢဝ်ၵတတႃႇၵၢမ်ႇ ၽတ်ႉဝိုတ်ႉပႅတ်ႈ ၺႃးသင်ၵေႃႈပဵၼ်ၼၼ်ႉယဝ်ႉ။ ပေႃးၵႂႃႇၺႃးၵွၼ်ႈၶီၵႂၢႆး ၵႂႃႇပဵၼ်မႅင်းၸူႇၸီ ပဵၼ်ၼွၼ်မူင်ႈတူၼ်ႈ ပဵၼ်ၼင်ႇၼၢင်းၶၢင်းႁေႃၶမ်းၵီႈၵီႈၼၼ်ႉယဝ်ႉ။ သင်ဝႃႈၵႂႃႇၺႃးၼမ်ႉ ပဵၼ်ပူပႃတဝ်ႇႁွႆ သင်ၺႃးပႃႇထိူၼ်ႇ ပဵၼ်ၸၵ်းပဵၼ်မူင်ႈ ပဵၼ်ၼူၵ်ႉၼူၸႃႉၵႂႃႇယဝ်ႉ။ ၵမ်းၼိုင်ႈ ဢတ်ႉတၼေႃး ဢပႃႇယ ၵေႇႁမ်ႇ ဢုပပတ်ႉၸတိ ၵဝ်ၼႆ ႁိူၼ်းၶဝ်ပဵၼ်ဢပႃႇယသီႇၽုမ်ႇမိယဝ်ႉ။ ၸႃႇတိၵဝ် တႄႇမႃးၸဵမ်မိူဝ်ႈၵမ်ႇၽႃႇၸႃႉတႄႇၼၼ်ႉယဝ်ႉ။ ဢၼ်ဢဝ်မႃးပဵၼ်ၵူၼ်းၽီၼႆႉ မိူၼ်မႃးလၢဝ်းလဵၼ်ႈၼွၼ်းႁေႃတႄႇႁူင်းႁႅမ်းၵူၺ်းယဝ်ႉ။ ပေႃးၵူဝ်ဢဝ်ပႅတ်ႈၵဝ်တႃႉ ယႃႇပေၵႂႃႇယွၼ်းလွတ်ႈတီႈမုၼ်ၸဝ်ႈၶဝ်။ ဢတ်ႉတတေႃႇဢတ်ႉတပွင်ႇဝႃႈ ၵႂႃႇၸူဝ်းၵၼ်ၵႂႃႇဢပႄႇ ၶိုၼ်းမိူဝ်းႁိူၼ်းႁဝ်းၼေႃႈ ၼႆၼၼ်ႉၵူၺ်းယဝ်ႉ။ ပုတ်ႉထၸဝ်ႈ မိူဝ်ႈပုတ်ႉထၸဝ်ႈသဝ်းယူႇဝိႁၢၼ်ဢၼႃႇထပိၵ်ႈၼၼ်ႉ ၼႂ်းမိူင်းၽီတႃႇဝတိင်ႇသႃႇ မီးၶုၼ်ၽီသုမၼ မီးၼၢင်းၽီ 500 မႃးၵိူတ်ႇဝၼ်းလဵဝ်ၵၼ်။ ထိုင်ဢႃႇယုၼၢင်းၽီသဵင်ႈၵေႃႈသဵင်ႈဝၼ်းလဵဝ်ၵၼ်။ မိူဝ်ႈၶဝ်ၵႂႃႇလႄႇလဵၼ်ႈသူၼ်မွၵ်ႇ ၵႂႃႇၶိုၼ်ႈတူၼ်ႈမွၵ်ႇ တူၵ်းတၢႆဝၼ်းလဵဝ်ၵၼ်မူတ်းယဝ်ႉ။ မၼ်းဢဝ်တႃၽီမၼ်းတူၺ်းႁႃၼၢင်းၽီမၼ်း 500 ၼၼ်ႉ တၢႆယဝ်ႉ ၵႂႃႇၵိူတ်ႇမိူင်းလႂ်ၼေႃႈ။ တူၺ်းၵႂႃႇၼႂ်းမိူင်းၽီၶဝ်ႁူၵ်းၽုင် ၽုင်လႂ်ၵေႃႈဢမ်ႇႁၼ်၊ သမ်ႉတူၺ်းၵႂႃႇမိူင်းၵူၼ်းသီႇၵုၼ် ၵုၼ်လႂ်ၵေႃႈဢမ်ႇႁၼ်၊ သမ်ႉတူၺ်းၵႂႃႇမိူင်းၶဝ်ဢပႄႇသီႇၽုမ်ႇ လႆႈႁၼ်ၼၢင်းၽီမၼ်း 500 ၼၼ်ႉ ၵႂႃႇမီးယူႇတီႈၼႂ်းဢပႄႇသီႇၽုမ်ႇသဵင်ႈယဝ်ႉ။ ဢီးလူၼၢင်းၽီမၼ်းၼႃႇ ႁွင်ႉႁႆႈ ၼမ်ႉတႃၼႆႉ ယွႆႉယမ်းၵႅမ်ႈသွင်ၽၢႆႇသေ လူင်းမႃးဝႆႈထၢမ်ပုတ်ႉထၸဝ်ႈႁဝ်းယဝ်ႉ။ ပုတ်ႉထၸဝ်ႈႁဝ်းတီႈၶႃႈ၊ ၵူၼ်းၽီတင်းသဵင်ႈၼၼ်ႉ ပေႃးတၢႆယဝ်ႉ ယႃႇပေလႆႈၵႂႃႇၵိူတ်ႇၼႂ်းဢပႄႇတုၵ်ႉၶၶၢၼ်ၸႂ်လူင်ၼၼ်ႉ တေလႆႈတိုဝ်းၵမ်ထမ်းဢၼ်လႂ်ၶႃႈၼေႃႈ။ ပုတ်ႉထၸဝ်ႈတွပ်ႇဝႃႈ ၼႃႇၺတရ ပၺ်ႇၺႃႇ ၼ ပတ်ႉသ သုတိင် ပတ်ႉသႃႇမိ ပႃႇၼိၼံ။ သုမၼတၵႃႇၶုၼ်ၽီဢိူၺ်း၊ ၼႃႇၺတရ ပၺ်ႇၺႃႇ ၼွၵ်ႈသေပၺ်ႇၺႃႇ သမ်ႇမႃႇတိတ်ႉထိ မၵ်ႉဢင်ႇၵႃႇ ႁၼ်တုၵ်ႉၶသၸ်ႉၸႃႇ သမ်ႇမႃႇသင်ႇၵပ်ႉပ ဝူၼ်ႉႁႃတုၵ်ႉၶသၸ်ႉၸႃႇ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတၼႆယဝ်ႉ။ ၼ ပတ်ႉသႃႇ ဢမ်ႇႁၼ်ထႅင်ႈတၢင်းတိုဝ်းၵမ်ဢၼ်လႂ်ယဝ်ႉ။ သုတ်ႉထိင်ႇ တႃႇသတ်ႉတဝႃႇၵူၼ်းၽီသၢင်ၶဝ် လႆႈၵတ်းယဵၼ် ဢမ်ႇလႆႈတၢႆၵႂႃႇပဵၼ်ၼႂ်းဢသႄႇၽုမ်ႇမိၼၼ်ႉ ၼ ပတ်ႉသႃႇမိ ၵဝ်ပုတ်ႉထ ဢမ်ႇႁၼ်ထမ်းဢၼ်လႂ်ယဝ်ႉ။ တၵႃႇၸၢႆးယိင်း ၵေႃႉၽူႈၵူဝ်ဢပႄႇသီႇၽုမ်ႇလႄႈ ၵူဝ်တၢႆၵူဝ်ၵိူတ်ႇၶဝ်ၼေႃႈ။ ထႃႇဝရၶူဝ်းၶွင် ၸင်ႇၵမၶူဝ်းၶွင် ဢင်ႇၵမၶူဝ်းၶွင် တင်းမၢၵ်ႈမီးသၢမ်တူင်ႇၼၼ်ႉ ဢမ်ႇၸႂ်ႈၶွင်ႁဝ်း ပဵၼ်ၶွင်ၶဝ်ၽူႈၶဵၼ်ယၢၼ်ႇသူႇလူင်ႁႃႈၵေႃႉၼၼ်ႉၵူၺ်းယဝ်ႉ။ ၼိုင်ႈ တႃႇၼ သီႇလ ဢၼုၵမ်ႇမိၵ မႁႃႇၵုသၼ်ပႅတ်ႇသဵၼ်ႈ ဢၼ်ဢဝ်ပဵၼ်ၵူၼ်းပဵၼ်ၽီၼၼ်ႉၵေႃႈ ဢမ်ႇၸႂ်ႈၶူဝ်းၶွင်ၵူၼ်းၽီ သမ်ႉမီးၼႂ်းမိုဝ်းၶုၼ်တၢႆၶုၼ်ၵိူတ်ႇ ဢၢႆႈမရၼ လႄႈ ဢၢႆႈၸႃႇတိသွင်ၵေႃႉ သမ်ႉၸွမ်းဢဝ်တၢႆဢဝ်ၵိူတ်ႇ မိူၼ်ၼင်ႇၼၢင်းၽီ 500 ၼၼ်ႉယဝ်ႉ။ ဢၼုၵမ်ႇမိၵ သမထ 36 ၶဝ်ႈပွင်းဝႅပ်ႈဢွၵ်ႇ ပဵၼ်မိူၼ်ဢၼ်ႁႃ မၼေႃးဝိၺၢၼ်ႇ ႁပ်ႉပူၺ် ပဵၼ်ၸေႇတသိၵ်ႈဝေႇတၼႃႇ သတိတွင်းၸွမ်းပဵၼ်ၽႃႇဝၼႃႇ ၸႂ်ၼိမ်မၼ်ႈယူႇတီႈလူမ်းၶဝ်ႈပွင်းလူမ်းဢွၵ်ႇဝႅပ်ႈ ပဵၼ်သမႃႇထိသမထ ႁူမ်ႈပဵၼ်သမထၽႃႇဝၼႃႇ ႁႃႁၼ်လႆႈပဵၼ်သၢၼ်ႇၵိတ်ႉၸ ပဵၼ်ဢပႃႇၼႃႇရူႇပသၢၼ်ႇ ပေႃးဢိမ်ႇမိူဝ်ႇၸႂ်ဝိၺၢၼ်ႇလႄႈဝေႇတၼႃႇ တၢႆပဵၼ်ဢသင်ႇၺသၢတ်ႈ ဢမ်ႇမီးၸႂ် မီးရုပ်ႈၼဝၵၵလပ်ႈၵဝ်ႈပိူင် ဢႃႇယုယူႇ 500 ၵမ်ႇၽႃႇယဝ်ႉ။ ၶဝ်ႈၵိူတ်ႇ ဢွၵ်ႇတၢႆ ပွင်းၵိူတ်ႇ ဝႅပ်ႈတၢႆ ဢိမ်ႇမိူဝ်ႇၵိူတ်ႇတၢႆၽႂ်းၼႃႇ ႁႃႁၼ်လႆႈပဵၼ်သၢၼ်ႇၵိတ်ႉၸသီႇ ပဵၼ်ရူႇပၵုသၼ်ႁႃႈသဵၼ်ႈ တၢႆပဵၼ်သၢင်ရူႇပ ပထမၸၢၼ်ႇသၢမ် တုတိယၸၢၼ်ႇသၢမ် တတိယၸၢၼ်ႇသၢမ် ၸတုတ်ႉထၸၢၼ်ႇၼိုင်ႈ ႁူမ်ႈ 10 ၽူႇမိ။ တင်ႈတႄႇဢဝ် ပထမၸၢၼ်ႇ ပြမ်ႇမပရိသတ်ႉၸႃႇ ဢႃႇယု 1 ၵမ်ႇၽႃႇ သၢမ်ပုၼ်ႈယူႇပုၼ်ႈၼိုင်ႈ တေႃႇဝေႇႁၽလ 500 ၵမ်ႇၽႃႇယဝ်ႉ။ ဢၼုၵမ်ႇမိၵ ထီႉသွင် မႃးၼင်ႇၼႆယဝ်ႉ။ ဢၼုၵမ်ႇမိၵ ထီႉသၢမ်ၸမ်ႉ ယၢင်ႈယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ။ ၵႃႇယ ပဵၼ်ရူႇပႃႇယေႃးထၢတ်ႈ၊ ႁု ပဵၼ်မၼေႃးဝိၺၢၼ်ႇ၊ ႁပ်ႉပူၺ် ပဵၼ်ဝေႇတၼႃႇ။ ၵႃႇယ ၸိတ်ႉတ ဝေႇတၼႃႇ သတိပထၢၼ်ႇ ပၺ်ႇၺႃႇ ဢမ်ႇႁၼ်ပရမတ်ႉထမ်ႇမ ပဵၼ်ဢၼတ်ႉတ။ မိူဝ်ႇၸၢၼ်ႈရုပ်ႈ ဢၼုၵမ်ႇမိၵ ႁႃႁၼ်လႆႈပဵၼ်သၢၼ်ႇၵိတ်ႉၸသီႇပိူင် တၢႆပဵၼ်ဢရူႇပ ဢမ်ႇမီးရုပ်ႈၶၼ်ႇထႃႇ မီးၼၢမ်ႇၶၼ်ႇထႃႇသီႇပိူင်ၵူၺ်း။ ၼိုင်ႈ ဢႃႇၵႃႇသႃႇၼၼ်ႇၸႃႇယတၼ ဢႃႇယုယူႇ 20,000 ၵမ်ႇၽႃႇ။ သွင် ဝိၺႃႇၼၼ်ႇၸႃႇယတၼ ဢႃႇယုယူႇ 40,000 ၵမ်ႇၽႃႇ။ သၢမ် ဢႃႇၵိၼ်ႇၸိၺ်ႇၺႃႇယတၼ ဢႃႇယုယူႇ 60,000 ၵမ်ႇၽႃႇ။ သီႇ ၼေႇဝသၺ်ႇၺႃႇၼႃႇသၺ်ႇၺႃႇယတၼ ဢႃႇယုယူႇ 84,000 ၵမ်ႇၽႃႇ။ ယၢၼ်ႇသူႇၽူႈၶဵၼ်ႁႃႈဢၢႆႈ ဢမ်ႇယွၼ်းလွတ်ႈၵေႃႈလွတ်ႈ၊ ၽႂ်ဢမ်ႇဢဝ်လွတ်ႈၵေႃႈလွတ်ႈယဝ်ႉ။ လွတ်ႈၽူႈၶဵၼ်ႁႃႈၵေႃႉယူႇၵူၺ်းၼႃႇ။ တီႈၶုၼ်တၢႆမရၼ ၶုၼ်ၵိူတ်ႇၸႃႇတိ သမ်ႉဢမ်ႇလွတ်ႈလႆႈ။ ၸွမ်းဢဝ် ၸွမ်းဢဝ်တၢႆဢဝ်ၵိူတ်ႇယူႇယဝ်ႉ။ ၵမ်းၼိုင်ႈ ဢႃႇၵႃႇသေႃး ဢႃႇၼၼ်ႇတေႃး ၼင်ႈတူၺ်းၵၢင်ႁၢဝ် ႁူဝ်လူဝ်ႇႁၢင်ႈလၢင်း ဢမ်ႇမီးတီႈတိုၵ်း။ သွင် ဝိၺ်ႇၺႃႇဢထိ မီးဝိၺ်ႇၺႃႇ ၼၢမ်ႇၶၼ်ႇထႃႇၵူၺ်း ဝူၼ်ႉၼင်ႇၼႆ။ သၢမ် ၼတ်ႉထိပေႃး ဢမ်ႇမီးမႃႇပုတရူပ်ႈသီႇပိူင် ဝူၼ်ႉၼင်ႇၼႆ။ သီႇ ၼေႇဝသၺ်ႇၺႃႇ ၼႃႇသၺ်ႇၺႃႇယတၼ မီးသၺ်ႇၺႃႇမၢႆတွင်းႁူႉယူႇ ဢမ်ႇမီးသၺ်ႇၺႃႇၵႂႃႇတွင်းႁူႉရုပ်ႈပိူင်လႂ် ဝူၼ်ႉၼင်ႇၼႆ။ ၸိူဝ်းၼႆႉ ႁႃႁၼ်လႆႈပဵၼ်သၢၼ်ႇၵိတ်ႉၸသီႇ တၢႆပဵၼ်ဢရူႇပသီႇၽုမ်ႇမိ။ ဢႃႇယုယူႇ 20,000 ၵမ်ႇၽႃႇ ထိုင် 84,000 ၵမ်ႇၽႃႇယဝ်ႉ။ ယၢၼ်ႇသူႇၽူႈၶဵၼ်ႁႃႈ လွတ်ႈဢွၵ်ႇၵႂႃႇယဝ်ႉ၊ ၵူၺ်းသမ်ႉဢမ်ႇလွတ်ႈၶုၼ်တၢႆ ၶုၼ်မရၼလႄႈ ၶုၼ်ၵိူတ်ႇၸႃႇတိလႆႈ။ သၢင်ဢရူႇပတၢႆ ဢမ်ႇၵိူတ်ႇၶိုၼ်းပဵၼ်ရူႇပဢရူႇပ ဢမ်ႇပဵၼ်ၽီ။ သၢင်ဢရူႇပတၢႆပၢၵ်ႇၵေႃႉ လႆႈမႃးၵိူတ်ႇပဵၼ်ၵူၼ်းၶိုၼ်းၼိုင်ႈၵေႃႉ။ ဢၼ်ၵိုတ်း 99 ၵေႃႉၼၼ်ႉ သမုတယသၸ်ႉၸႃႇ ဢတ်ႉတတိတ်ႉထိ ဢဝ်သူင်ႇႁိူၼ်းၶဝ် ဢပႃႇယသီႇၽုမ်ႇမိသီႇလင်ယဝ်ႉ။ ၺႃးလင်လႂ် လႆႈၵႂႃႇယူႇလင်ၼၼ်ႉယဝ်ႉ။ ဢတ်ႉတၼေႃး သမုတယေႃး ဢပႃႇယၵေႇႁံ ၵသတိ။ ႁဵတ်းသင်လႄႈ သၢင်တၢႆ ဢမ်ႇပဵၼ်ၶိုၼ်းသၢင် ဢမ်ႇပဵၼ်ၽီ။ သၢင်တၢႆပၢၵ်ႇၵေႃႉ ၵူၺ်းပဵၼ်ၵူၼ်းၼိုင်ႈၵေႃႉ၊ 99 ၵေႃႉ သမ်ႉၵႂႃႇပဵၼ်ဢပႄႇသီႇၽုမ်ႇမူတ်း။ ၵွပ်ႈဢႃႇသၼၵၢမ်ႇ ဢႃႇၸိၼ်ႇၼၵၢမ်ႇ ဢဝ်ၵၢမ်ႇ ၵႃႇမၼိမိတ်ႈ ၵတိၼိမိတ်ႈ ဢမ်ႇလႆႈလႄႈ ဢဝ်ၵတတ်ႉတၵၢမ်ႇ ၵၢမ်ႇဝိုတ်ႉ ၺႃးၼမ်ႉ ပဵၼ်ပူပႃတဝ်ႇ တူဝ်ယူႇၼႂ်းၼမ်ႉယဝ်ႉ။ သင်ၺႃးထိူၼ်ႇပႃႇမႆႉ ပဵၼ်မူင်ႈ ပဵၼ်မႅင်း ပဵၼ်ၼူၵ်ႉ ပဵၼ်ၼူ ၸႃႉၵႂႃႇတူဝ်ထိူၼ်ႇယဝ်ႉ။ ပေႃးတူၵ်းၺႃးၼႂ်းဝၢၼ်ႈၵူၼ်း ပဵၼ်မူမႃမႃႉမႅဝ်းပဵတ်းၵႆႇ ၸႃႉၵႂႃႇယဝ်ႉ။ တီႈႁူႉမၼ်း မိူဝ်ႈပုတ်ႉထၸဝ်ႈႁဝ်း ယူႇသဝ်းဝိႁၢၼ် ၸေႇတဝၼ်ႇ တီႈမိူင်းသႃႇဝတ်ႉထိၼၼ်ႉ ၼႂ်ၼိုင်ႈ ပုတ်ႉထၸဝ်ႈ ၵႂႃႇတုင်းႁပ်ႉၶဝ်ႈၽၵ်းဢႃႇႁၢၼ် တၵႃႇၶဝ်လွင်းလူႇ။ ၸဝ်ႈဢႃႇၼၼ်ႇတႃႇ ၸွမ်းၽၢႆႇလင်ၵႂႃႇ။ ပုတ်ႉထၸဝ်ႈ ၵႂႃႇႁၼ်မူတူဝ်ၼိုင်ႈ ၵိၼ်ႁမ်းၼွၵ်းယူႇ ၸရပ်ႉ ၸရပ်ႉ။ ပုတ်ႉထၸဝ်ႈ ၵႂႃႇၸုၵ်းတူၺ်းသေ ယုမ်ႉတေႃႇမူ။ ၸဝ်ႈဢႃႇၼၼ်ႇတႃႇ ဝႆႈထၢမ်ၵမ်းလဵဝ် ပုတ်ႉထၸဝ်ႈႁဝ်း ယုမ်ႉတေႃႇမူၼႆႉ မီးလွင်ႈတၢင်းဢီႈသင်ၶႃႈ။ ပုတ်ႉထၸဝ်ႈဝႃႈ မၼ်းပဵၼ်ၵေႃႉလီၵဝ်ဢိူဝ်ႈ။ မိူဝ်ႈပူၼ်ႉမႃး ၼႂ်းသႅၼ်ၵမ်ႇၽႃႇ ၶၢဝ်းၼႂ်း 16,000 ၵမ်ႇၽႃႇၼၼ်ႉ ႁႃးၵႂႃႇၸွမ်းၵၼ် ၵႂႃႇႁဵတ်းယႃႈသဵၼ်းၼႂ်းလွႆ ႁဵတ်းၽႃႇဝၼႃႇၵမ်ႇမထၢၼ်းၸွမ်းၵၼ်။ ၵဝ်သမ်ႉၶႂ်ႈပဵၼ်ပုတ်ႉထ ၶႂ်ႈလႆႈၼိပ်ႉပၢၼ်ႇ ဢဝ်ပၺ်ႇၺႃႇႁၼ်ႁူႉၼမ်းၼႃႈသေႁဵတ်း။ မၼ်းသမ်ႉဝႃႈ ၵဝ်ၶႂ်ႈပဵၼ်သၢင်ဢရူႇပၵေႃႈပေႃးယဝ်ႉ၊ ဢႃႇယုယၢဝ်းၼႃႇ မိူၼ်တင်းလႆႈၼိပ်ႉပၢၼ်ႇယဝ်ႉၼႆလႄႈ ဢဝ်သတိတွင်းၸွမ်း ၼင်ႈပႆလုၵ်ႉၼွၼ်း ပွင်ဝႅပ်ႇၶဝ်ႈဢွၵ်ႇ မိူဝ်ႈၸၢၼ်းလုပ်ႈဝႃႇယေႃးထၢတ်ႈ ႁႃႁၼ်လႆႈပဵၼ်သၢၼ်ႇၵိတ်ႉၸသီႇ လႆႈဢပႃႇၼႃႇ လႆႈဢရူႇပၵုသၢၼ်ယဝ်ႉ။ မၼ်းလႆႈၸႂ်ဢရူႇပၵုသၢၼ်ထီႉသီႇ ဢဝ်ဢရူႇပဝိပၢၵ်ႈသီႇ ဢဝ်မိူဝ်းၵိူတ်ႇပဵၼ်သၢင်ဢရူႇပ ၼေႇဝသၺ်ႇၺႃႇ ၼႃႇသၺ်ႇၺႃႇယတၼ။ ဢႃႇယုမၼ်းယူႇ 84,000 ၵမ်ႇၽႃႇ။ မိူဝ်ႈၸီႇဝိတၼ်ႇတရေႇ ဢရူႇပၶၢတ်ႇတၢႆယဝ်ႉ မႃးပဵၼ်မူတူဝ်ၼႆႉ ႁႃးၽၢတ်ႇၵၼ် 84,000 ၵမ်ႇၽႃႇ ၶိုၼ်းမႃးႁၼ်ၵၼ်ၼႂ်ၼႆႉလႄႈ ယုမ်ႉတေႃႇမၼ်းဢိူဝ်ႈ။ ပုတ်ႉထၸဝ်ႈတွပ်ႇဢႃႇၼၼ်ႇတႃႇဝႃႈၼင်ႇၼႆယဝ်ႉ။ ၸဝ်ႈၵမ်ႇမထၢၼ်းပွင်ဝႅပ်ႇၶဝ်ၼေႃႈ။ ဢၼုၵမ်ႇမိၵ ၼိုင်ႈ သီႇလ ပဵၼ်ၽီ၊ သွင် သမထ 36 ပဵၼ်သၢင် 11 ၽုမ်ႇမိ၊ သၢမ် ဢရူႇပၵသိၼ်သီႇ ဢမ်ႇၼၼ် ဢိမ်ႇၸၢၼ်ႇဝႃႇယေႃး ရုပ်ႈလူမ်းၶဝ်ႈဢွၵ်ႇ ပွင်ဝႅပ်ႇဢဝ်ယၢင်ႈ ပဵၼ်သၢင်ဢရူႇပ။ သၢမ်ပိူင်ၼႆႉ ပဵၼ်ၶူဝ်းၶွင်ၶဝ် ၵူၼ်းၼွၵ်ႈသႃႇသၼႃႇ ဢမ်ႇၸႂ်ႈၵူၼ်းပုတ်ႉထၽႃႇသႃႇ ပဵၼ်လေႃးၵီႇယ။ ဢီႇယမိတေႉဢိူဝ်ႈ လေႃးၵလၢႆႈၶၢႆႉ။ ယသေႉလူင် ဢူၺ်းၵေႃႉပုတ်ႉထၸဝ်ႈႁဝ်းၼၼ်ႉတၢႆ လၢႆႈၶၢႆႉပဵၼ်သၢင်ဢရူႇပ ဢႃႇယု 84,000 ၵမ်ႇၽႃႇ တၢႆယဝ်ႉ လၢႆႈၶၢႆႉပဵၼ်မူ၊ မူတၢႆ လၢႆႈၶၢႆႉပဵၼ်လုၵ်ႈၵေႇၵႁိူဝ်း၊ လုၵ်ႈၵေႇၵႁိူဝ်းတၢႆ လၢႆႈၶၢႆႉပဵၼ်လုၵ်ႈမေႃပႃ၊ လုၵ်ႈမေႃပႃတၢႆ လၢႆႈၶၢႆႉပဵၼ်လုၵ်ႈၵူၼ်းႁဵတ်းၵိၼ်ၼႃး၊ ႁဵတ်းၼႆတၢႆယဝ်ႉ လၢႆႈၶၢႆႉၵႂႃႇ လၢႆႈၶၢႆႉၵႂႃႇ တၢင်းၼႃႈတိၵ်းတိၵ်း တေၵႂႃႇသုတ်းၵႂႃႇတိူၵ်ႈ ၵႂႃႇယဝ်ႉတီႈလႂ်ၵေႃႈ ဢမ်ႇႁၼ်ဢမ်ႇႁူႉ။ ဢဝိၵ်ႉၸႃႇ ဢ ငိူဝ်ႈ တူဝ်ယူႇ ပုၵ်းထိုင်ႉတိုဝ်ႉတၼ်ၼိုၵ်းထိူင်း တႆးတၢင်းမိူင်း လူဝ်ႇငိူင်ႉဝႄႈ ႁႂ်ႈလွတ်ႈသဵင်ႈသဵင်ႈတႃႉၼၼ်ႉ။ ဢၼုၵမ်ႇမိၵႃႇ ၶူဝ်းၶွင်ၸပ်းၸွမ်းၵႂႃႇ တေႃႇပူၼ်ႉလေႃးၵ လၢႆႈၶၢႆႉတၢႆၵိူတ်ႇ မီးၸိုဝ်ႈဝႃႈ ဢၼုၵမ်ႇမိၵ တြတ်ႉတိလေႃးၵမ်ႇၼႆႉ ပဵၼ်ၶူဝ်းၶွင်ၵူၼ်း ပုတ်ႉထၽႃႇသႃႇ။ ၵူၼ်းႁူပ်ႉၺႃးသႃႇသၼႃႇၶမ်းၸဝ်ႈယဝ်ႉ။ ၺႃးယဝ်ႉ ဢဝ်ႁႂ်ႈလႆႈ ပဵၼ်ဝိၸ်ႉၸႃႇႁၼ်ႁူႉ လၵ်းလႅမ်သႅမ်ၽၢႆ ဢမ်ႇတၢႆလၢႆႈၶၢႆႉ ၸွမ်းၼင်ႇတေႇသၼႃႇၸဝ်ႈသွၼ်ဝႆႉ။ ၸႃႇတိတံ မရၼံ တဵတ်ႉသႂႃႇ ဢမတံ ပၼံ ပထွႃႇရယိင်ႇ ၵမ်ႇမေႇၼ တံ ၵိၼိတႃႇၼ ပိဝေႇထ ပၵ်ႉၶဝေႃး။ ၸႃႇတိတံ မရၼံ တဵတ်ႉသႂႃႇ ဢမတံ ပတံ ဢမတံ ပၼံ ပထွႃႇရယိင်ႇ ၵမ်ႇမေႇၼ တံ ၵိၼိတႃႇၼ ပိဝေႇထ ပၵ်ႉၶဝေႃး ဝႃႈၼႆယဝ်ႉ။ ၽယဢီႈၶႃႈ ၵေႃႉမုင်ႈႁၼ်ၽႆး ၵိူတ်ႇယဝ်ႉ တေလႆႈတၢႆ ဢၼ်မီးဝႆႉတၢင်းၼႃႈၼၼ်ႉ။ ၸႃႇတိတံ ၵိူတ်ႇမႃးယဝ်ႉ မရၼံ တဵတ်ႉသႂႃႇ တေလႆႈႁၼ်ႁူပ်ႉႁပ်ႉဢဝ်တၢင်းတၢႆပိူင်လဵဝ်ၵူၺ်းယဝ်ႉ။ ဢမတံ ယႃဢမ်ႇတၢႆၼၼ်ႉ ၵဝ်ပုတ်ႉထ ႁႃၶၢဝ်းတၢင်း သီႇဢသင်ႇၶေႇ 100,000 ၵမ်ႇၽႃႇ ႁၼ်လႆႈမႃးယဝ်ႉ။ ပထႃႇရယိင်ႇ ၽႄႈတမ်းဝၢင်းဝႆႉၼႂ်းသႃႇသၼႃႇၸဝ်ႈ ပဵၼ်သႃႇသၼႃႇၸဝ်ႈၼႆႉယဝ်ႉ။ တႃႇၼ ၵဝ်ပုတ်ႉထပၼ်ဝႆႉ ဢမ်ႇလပ်ႉဢမ်ႇသိူင်ႇလႄႈ ၵမ်ႇမေႇၼ ဝိပသ်သၼႃႇ ၽႃႇဝၼႃႇ ၵိၼီလႅၵ်ႈလၢႆႈသိုဝ်ႉဢဝ်သေ ပိဝေႇထ သုတ်းၵိၼ်တႃႉ ဝေႃး ၵူၼ်းၽီသၢင်တင်းလၢႆၶဝ်ၼေႃႈ ဝႃႈၼႆဝႆႉယဝ်ႉဢေႃႈ။ ၵူၼ်းတႆးၸၢႆးယိင်းၶဝ် ႁဵတ်းတပႄးမၢၼ်ႈ မၵ်ႉၽၼ်းၼိပ်ႉပၢၼ်ႇၼၼ်ႉ ဢွၼ်ၵၼ်ၵႂႃႇယွၼ်းဢဝ်တီႈမုၼ်ၸဝ်ႈၶဝ်။ မုၼ်ၸဝ်ႈၶဝ်သမ်ႉပၼ်ၶဝ် ၵေႃႉယွၼ်းၼၼ်ႉ ဢမ်ႇႁႃဢမ်ႇႁၼ်၊ ၵေႃႉပၼ်သမ်ႉဢမ်ႇလႆႈဢမ်ႇမီး။ ပုတ်ႉထၸဝ်ႈဝႃႈ ဢဝိၵ်ႉၸႃႇ ဢ ဢတ်ႉတႃႇ ဢ ပဵၼ်ၵဝ် ငိူဝ်ႈယဝ်ႉ။ ၵဝ်ပဵၼ်ၽႂ် ၽႂ်ပဵၼ်ၵဝ်ၵေႃႈ ငိူဝ်ႈယဝ်ႉ။ ၵႂၢမ်းမၼ်းလၢတ်ႈၼႄမႃးၼႆႉ ၵပ်းၵၢႆႇလူၺ်ႈ ထႃႇဝရ ၸင်ႇၵမ ဢင်ႇၵမ ၶူဝ်းၶွင်မၢၵ်ႈမီးသၢမ်ပိူင်ၼႆႉ ၵူၼ်းႁဝ်းသမ်ႉဝႃႈပဵၼ်ၶူဝ်းၶွင်ႁဝ်းၼႆၼၼ်ႉ ဢမ်ႇၸႂ်ႈ။ ၵူၼ်းႁဝ်းၵူၺ်းပဵၼ်ၵေႃႉလုမ်းလႃးၸူးႁွမ်ဝႆႉၵူၺ်း။ ၸဝ်ႈၶွင်မၼ်းတႄႉ ပဵၼ်ၽူႈၶဵၼ်ယၢၼ်ႇသူႇႁႃႈၵေႃႉၼၼ်ႉၵူၺ်းယဝ်ႉ။ ပွင်ႇၸႂ်ဝႆႉသေၵမ်းတႃႉၼႃႈ။ ၵမ်ႇမထၢၼ်းမီးလၢႆပိူင် ပွင်ႇၵႂၢမ်းတႆးဝႃႈႁိုဝ်။ ၵမ်ႇမထၢၼ်းဢၼ်ဝႃႈၼႆႉ ဢမ်ႇၸႂ်ႈၵႂၢမ်းတႆးထႆးမၢၼ်ႈ၊ မၼ်းပဵၼ်ၵႂၢမ်းပႃႇလိလူးယဝ်ႉ။ ဢၼ်တေသပ်းလႅင်းၼႄလွင်ႈၵမ်ႇမထၢၼ်းၼႆႉ ဢမ်ႇဢဵၼ်းဢၢၼ်းယိူင်းၶဝ်ၶူးသွၼ်ၵမ်ႇမထၢၼ်းတြႃးပျႃႉသႄႇ ဢၼ်မီးယူႇၼႂ်းမိူင်းတႆးႁဝ်းၼၼ်ႉသေၵေႃႉ။ ၶူးဢၼ်ဝႃႈၼႆႉ မၼ်းယင်းၵတ်ႉၶႅၼ်ႇသေ ၸဝ်ႈဢၼၼ်ႇတႃႇလႄႈ ၸဝ်ႈၵတ်ႉသပ သွင်ၸဝ်ႈၼၼ်ႉၵွၼ်ႇယဝ်ႉ။ ၸဝ်ႈၵတ်ႉသပၼၼ်ႉ ပဵၼ်ၸဝ်ႈထၢမ်၊ ၸဝ်ႈဢၼၼ်ႇတႃႇၼၼ်ႉ ၸဝ်ႈတွပ်ႇ။ ဢၼ်ပုတ်ႉထၸဝ်ႈလၢတ်ႈသွၼ်ၵူၼ်းၽီသၢင်မႃး ၼႂ်းၶၢဝ်းတၢင်း 45 ပီ၊ ဢၽိထမ်ႇမ 42,000 42,000 သုၵ်ႈ 21,000၊ ဝိၼႆး 21,000၊ ႁူမ်ႈ 84,000 ထမ်းၸဝ်ႈၼၼ်ႉ ဢွၵ်ႇမႃးၼႂ်းသူပ်းၸဝ်ႈၵတ်ႉသပထၢမ်လႄႈ ၸဝ်ႈဢၼၼ်ႇတႃႇတွပ်ႇ။ ပေႃးဢမ်ႇမီးသွင်ၸဝ်ႈၼႆႉ ၵူၼ်းပုတ်ႉထၽႃႇသႃႇ ဢၼ်ယူႇၼိူဝ်ၽႅၼ်ႇၵွၼ်ႈလိၼ် ၵမ်ႇၽႃႇလုၵ်ႈၼႆႉ တေဢမ်ႇမီးသေၵေႃႉ၊ တေပဵၼ်ၵူၼ်းမိၵ်ႉသႃႇတိတ်ႉထိမူတ်းယဝ်ႉ။ သွင်ၸဝ်ႈၼႆႉ ၵတ်ႉၶႅၼ်ႇတႃႇၼႆႉ ၵရု ၶူးဢၼၼ်ႇတႃႇ၊ ၵရု ၶူးၵတ်ႉသပ ဢၼ်ဝႃႈၼင်ႇၼႆၼႆႉ ၼႂ်းပိတၵၢတ်ႈတီႇၵႃႇ ဢထၵထႃႇၸိူဝ်းၼၼ်ႉ ဢမ်ႇလၢတ်ႈဢမ်ႇၼႄဝႆႉသေတီႈ။ မီးယူၼ်း တႆး ၶိုၼ် ၶဝ်ၸိူဝ်းၼၼ်ႉၵူၺ်းယဝ်ႉ။ ပလိၵ်ႈလူင် 11 သုၵ်ႈ တေႃႈဢမ်ႇလႆႈဢူမ်သူပ်း၊ သပိတိယေႃး ဝႃႈယူႇၵူႈဝၼ်း တေႃႈဢမ်ႇႁူႉတီႈပွင်ႇမၼ်း၊ ထမ်းတရီး ထမ်းထူဝ်း ထမ်းဢဵၵ်ႇ ဢမ်ႇလႆႈ။ မိူင်းတႆး မူႇလ ၸၼ်ႉဢွၼ်ႇၸၼ်ႉၵၢင် တေႃႈဢမ်ႇလႆႈ၊ လႆႈၸိုဝ်ႈယႂ်ႇသဵင်လူင် ၵရု ၶူး ၵႂႃႇမီးယူႇၼိူဝ်ႁူဝ်ဝႃႇ ၸဝ်ႈဢၼၼ်ႇတႃႇလႄႈ ၸဝ်ႈၵတ်ႉသပၼၼ်ႉယဝ်ႉ။ ၵမ်ႈၽွင်ႈ သမ်ႉပၢႆလႄႈထႅင်ႈ ၵရုဝႃႇရ ၶူးဝႃးၼၼ်ႉ ၵႂႃႇၼင်ႈယူႇၼိူဝ်ႁူဝ်ဝႃႇ ၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈယိင်းၶေႇမႃႇၼၼ်ႉၵွၼ်ႇယဝ်ႉ။ ယွၼ်ႉပိူဝ်ႈၼင်ႇၼႆလႄႈ တႃႇလၢတ်ႈၼႄသၽေႃးၵမ်ႇမထၢၼ်းၼႆႉ ဢဵၼ်းဢၢၼ်း ယိူင်းထိုင်တၵႃႇၸၢႆးယိင်းသွင်ၵေႃႉ ၸိူဝ်းဢၼ်ပေႃးထိုင်ဝၼ်းသိၼ်မႃး ပႃးၶူဝ်းလူႇ မွၵ်ႇယႃႈၶဝ်တႅၵ်ႇသႂ်ႇ ၶွင်သႂ်ႇၽိူၼ်သေ ၵႂႃႇယိုၼ်ႈဝၢင်းပၼ် ၼိုင်ႈ ပူႇထဝ်ႈၼၢႆးထဝ်ႈ၊ သွင် မႄႈၶၢဝ်မႄႈသိၼ်၊ သၢမ် ၸဝ်ႈသၢင်ႇ၊ သီႇ ၸဝ်ႈၸၢင်း၊ ႁႃႈ ၸဝ်ႈမုၼ် သေၸဝ်ႈသေၸဝ်ႈယဝ်ႉ ယွၼ်းဢဝ်ႁႂ်ႈလႆႈသၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေၵမ်းၶႃႈၼေႃႈ။ ထိုင်ၵေႃႉဢၼ်ယွၼ်းၼင်ႇၼႆၼႆႉၵူၺ်းယဝ်ႉ။ ၼႄႇၼႄႇ ပေႃးၶႂ်ႈလႆႈ ယႃႇပေယွၼ်း၊ ယွၼ်းၵေႃႈဢမ်ႇလႆႈ ႁဵတ်းၼႆတႃႉ။ ၵမ်ႇမံ ၵရောတိ တိ ထႃႇၼတေႇတိ ၵမ်ႇမထႃႇၼံ။ ၵမ်ႇမံ ၵၢၼ်လႆႈသၢၼ်ႇ၊ ၵရောတိ ႁဵတ်းယူႇယဝ်ႉ၊ ထႃႇၼတိ ပဵၼ်တီႈမၼ်းယဝ်ႉ ဝႃႈၼႆ။ ၵမ်ႇမထႃႇၼံ ပဵၼ်ၵမ်ႇမထၢၼ်းယဝ်ႉဢေႃႈ။ ၵမ်ႇမထၢၼ်းၼႆႉ မီးသွင်ၵမ်ႇမထၢၼ်း။ တီႈႁဵတ်းၵၢၼ်လႆႈသၢၼ်ႇၼႆႉ ပဵၼ်သမထၵမ်ႇမထၢၼ်း။ ဢၼ်ဢဝ်ႁဵတ်းပဵၼ်သမထၼၼ်ႉ မီး 40 လၢတ်ႈမႃးယဝ်ႉ။ ၼႆႉပဵၼ်ၵမ်ႇမထၢၼ်း ၵိူတ်ႇၵပ်းဝိပုတ်ႉတထႃႇယိၵၵၢပ်ႈ ၵမ်ႇၽႃႇလူင် ၸႃႉတႄႇတင်ႈပဵၼ်မႃးၼၼ်ႉ တူၺ်းၼႂ်းပပ်ႉထမ်ႇမၸၵ်ႉၼႆႉလႅင်းတႃႉ။ ၵမ်ႇမထၢၼ်းသမထၼႆႉ ၼီႇဝရၼံ သမေတေတိ သမထေႃး ၼႆႉႁူႉငၢႆႈ ၵမ်ငၢႆႈ ၵွင်ငၢႆႈ လႆႈယၢပ်ႇ လႆႈယဝ်ႉ လူႉလႅဝ်ငၢႆႈယဝ်ႉ။ ပဵၼ်ၵမ်ႇမထၢၼ်း ဢူၺ်းၵေႃႉလီ ပုတ်ႉထၸဝ်ႈႁဝ်း ဢၼ်တၢႆပဵၼ်မူၼၼ်ႉယဝ်ႉ တႆးၶဝ်ဢိူၺ်း။ ႁူႉငၢႆႈ ပေႃးမၼ်းမီးတိၼ်သွင်ၶွၼ် သီႇၶွၼ် ႁူၵ်းၶွၼ် ၸႃႉၵႂႃႇ တူဝ်မေႃယၢင်ႈမေႃၵႂႃႇ မေႃမူတ်း။ ပေႃးမၼ်းမီးလူမ်းဢွၵ်ႇလူမ်းၶဝ်ႈယူႇၸိူဝ်းၼၼ်ႉ မေႃႁဵတ်းမူတ်း။ ပေႃးမၼ်းမီးမိုဝ်း မီးသူပ်း မေႃယိပ်း မေႃၵဵဝ်ႉ မေႃဢိုၼ်ၵေႃႈ မေႃမူတ်း။ ႁူႉငၢႆႈ ၵမ်ငၢႆႈ ၵွင်ငၢႆႈ လႆႈယၢပ်ႇ ပွင်ႇဝႃႈဢမ်ႇလႆႈယဝ်ႉဢေႃႈ။ တီႈႁူႉမၼ်း ၼႂ်းမိူင်းဢိၼ်ႇတိယၶဝ် တင်ႈတႄႇဢဝ်ပုတ်ႉထၸဝ်ႈၵိူတ်ႇ တေႃႇဢဝ်ပရိၼိပ်ႉပၢၼ်ႇ 85 ပီၼႆႉ ၵူၼ်းမိူင်းဢိၼ်ႇတိယၶဝ် ယၢမ်းၼၼ်ႉ မီး 800 လၢၼ်ႉ။ ၼႂ်းၼၼ်ႉ မီးဢႃႇလႃႇလ ဢုတၵ တေႇဝိလယသေႉလူင် သၢမ်ၵေႃႉၼႆႉၵူၺ်း။ ႁႃ ႁၼ် ဢဝ် လႆႈ သၢၼ်ႇၵိတ်ႉၸသီႇပိူင် လႆႈဢပ်ႉပၼႃႇ လေႃးၵီႇသၢၼ်ႇသမႃႇပၢတ်ႈ ရူႇပသၢၼ်ႇသီႇ ပဵၼ်ဢႃႇလႃႇလ ဢုတၵ သွင်ၵေႃႉလႆႈ ဢရူႇပသၢၼ်ႇသီႇ လေႃးၵီႇသၢၼ်ႇသမႃႇပၢတ်ႈ တေႇဝိလလႆႈ တင်းမူတ်းမီးသၢမ်ၵေႃႉ။ မိူင်းတႆးၼႆႉၼႃႇ ၵူၼ်းတႆးၼမ်ၵေႃႈမီး 10 လၢၼ်ႉ။ ၵမ်ႇမထၢၼ်း တီႈႁဵတ်းလႆႈသၢၼ်ႇပွင်းဝႅပ်ႈ ၶဝ်ႈဢွၵ်ႇမီးမႃး ဢႃႇယုၵွၼ်းၶေႃမိူင်းမၢၼ်ႈလႆႈၵႃႈႁိုဝ်ၵေႃႈ ၶၢဝ်းတၢင်းႁိုင်မၼ်းလႆႈၵႃႈၼၼ်ႉယဝ်ႉ။ 308 မိူဝ်ႈလဵဝ်သမ်ႉ 377။ လုင်းမျႃႉၵျေႃႇ ၸိုဝ်ႈၵူၼ်းႁိူၼ်း မုၼ်ၸဝ်ႈထၢၵ်ႈၵျွင်းၵိတ်ႉၵသၢၼ်ႇ ဝဵင်းတႃႈၵုင်ႈ ဢဝ်မႃးပိုတ်ႇတီႈတွင်ႇၵျီး။ မၼ်းလႆႈႁႃႁၼ် ဢဝ်လႆႈသၢၼ်ႇၵိတ်ႉၸသီႇပိူင် ႁပ်ႉလႆႈသၢၼ်ႇသမႃႇပၢတ်ႈသေ မႃးပိုတ်ႇၽုၺ်ႇ ၵမ်ႇမထၢၼ်းမင်းၵုၼ်းသႃႇသၼႃႇမၢၼ်ႇဢွင်ႇ ဢမ်ႇၸႂ်ႈ။ ႁၵ်ႉတႆးသေမႃးပိုတ်ႇဢိူဝ်ႈၼႆၵေႃႈဢမ်ႇၸႂ်ႈ။ ပဵၼ်လၢႆးႁႃငိုၼ်းမၼ်းၵူၺ်း။ ပေႃးမၼ်းလႆႈ လုၵ်ႈၼွင်ႉတပႄးမၼ်း မီးဢၼ်ပၢၵ်ႇမၼ်း ၶဝ်တၵ်းတေလႆႈဢမ်ႇႁႃႉ။ သြႃႇႁဵတ်းႁႃဢမ်ႇလႆႈ တပႄးႁဵတ်းႁႃလႆႈဢမ်ႇမီး။ ၶဝ်ႈၸႂ်တႃႉ။ ၼႂ်းၶၢဝ်းတၢင်း 71 ပီ ၼႂ်းဢၼ်ႁူဝ်ၵူၼ်းမိူင်းတႆး 10 လၢၼ်ႉပၢႆ ၵူၼ်းလႆႈမီးလၢႆၵေႃႉ။ မိူင်းဢိၼ်ႇတိယၼၼ်ႉ ႁူဝ်ၵူၼ်း 800 လၢၼ်ႉ ၼႂ်း 80 ပီ မီးသၢမ်ၵေႃႉ။ တႆးႁဝ်းသမ်ႉ 10 လၢၼ်ႉ 71 ပီ ဢၼ်ဢမ်ႇလႆႈဢဝ်ယဝ်ႉ။ သႁၸႃတပတ်ႉၸယေႃး ပထၼ်ႇတေႇသၼႃႇ သႁၸႃတိဢႃႇယ သႁ ယူႇႁူမ်ႈႁွမ်းၵၼ် ႁဵတ်းၵေႃႉႁဵတ်းတပႄး ဢႃႇယ ဢဝ်ဢၼ်ႁဵတ်းၵေႃႉႁဵတ်းတပႄးမၼ်းၼၼ်ႉသေ ၸႃႇတိၵိူတ်ႇမႃးပဵၼ်မိူၼ်မၼ်းယဝ်ႉ။ ၵႂၢမ်းပူႇၵႂၢမ်းၼၢႆးႁဝ်းၶဝ်ဝႃႈ ႁဵတ်းၵေႃႉၵူၼ်းသင် ပဵၼ်ၵူၼ်းၼၼ်ႉယဝ်ႉ၊ ႁဵတ်းတပႄးၵူၼ်းသင် ပဵၼ်ၵူၼ်းၼၼ်ႉယဝ်ႉ ဝႃႈၼႆ။ မိူၼ်ၶဝ်လႆႈသွၼ်ပထၢၼ်းဝႆႉယဝ်ႉ။ ၽႂ်လႄႈဝႃႈဢမ်ႇၸႂ်ႈ။ ၶမ်းၼႂ်းထူင်ၽူႈတႅမ်ႈလိၵ်ႈၼႆႉ မီးသဵၼ်ႈၼိုင်ႈ 2 ဝၢတ်ႇ မႃးႁပ်ႉဢဝ်လႄႈ တေဢဝ်သုပ်းပၼ်ၶေႃးၵမ်းလဵဝ်ယဝ်ႉ။ သမထၵမ်ႇမထၢၼ်း တီႈႁဵတ်းၵၢၼ်လႆႈသၢၼ်ႇ လေႃးၵီႇသမႃႇပၢတ်ႈပႅတ်ႇပိူင် လုင်းမျႃႉၵျေႃႇ ၸိုဝ်ႈၵူၼ်းႁိူၼ်း လုင်းပၼ်ႇတိတ ၸိုဝ်ႈမုၼ်ၸဝ်ႈထၢၵ်ႈ ၵျွင်းၵိၵ်ႉၵသၢၼ်ႇ ဢုၵ်ႉၵလႃႇပႃႉႁွင်ႇ ဝဵင်းတႃႈၵုင်ႈ ပဵၼ်တြႃးပျႃႉသယႃႇ ၶူးၼႄၵမ်ႇမထၢၼ်းပွင်းဝႅပ်ႈ ၸွင်ႇၶဝ်ႈလႆႈ ႁႃႁၼ်ဢဝ်လႆႈ သၢၼ်ႇၵိတ်ႉၸသီႇ ရူႇပသၢၼ်ႇသီႇ ဢရူႇပသၢၼ်ႇသီႇ သမႃႇပၢတ်ႈပႅတ်ႇ မိူၼ်ယသေႉလူင်သၢမ်ၸဝ်ႈၶဝ် မိူင်းဢိၼ်ႇတရိယႃႇ။ ပုတ်ႉထၸဝ်ႈႁဝ်း ၼုင်ႈၽႃႈသၢင်ႇၵၢၼ်းယဝ်ႉ 7 ဝၼ်း ၵႂႃႇႁဵတ်းတပႄး ယသေႉလူင်သွင်ၸဝ်ႈ ဢႃႇလႃႇလလႄႈ ဢုတၵယသေႉ လႆႈလေႃးၵီႇသမႃႇပၢတ်ႈမိူၼ်ၵႂႃႇယဝ်ႉ။ ၵေႃႉယွၼ်းလႆႈသၢၼ်ႇတြႃးၶဝ် ပုတ်ႉထၸဝ်ႈဝႃႈ တြႃးဢၼ်ၵဝ်မႃးဢဝ်လႆႈတီႈယသေႉလူင်သွင်ၵေႃႉၼႆႉ ပဵၼ်တြႃးၼၢၼ်းတၢႆၵူၺ်း ဢမ်ႇပူၼ်ႉတၢႆ။ ၸဝ်ႈပွႆႇဝၢင်းပႅတ်ႈဢမ်ႇဢဝ် တေၵႂႃႇႁႃတြႃးဢမ်ႇတၢႆၼႆ ဝၢႆႇၼႃႈၶဝ်ႈထိုင် ဢုရုဝေႇလ ၵႂႃႇတိုဝ်းၵမ်တုၵ်ႉၵတၸရိယႃႇ။ ဢိယမိတေႉ တုၵ်ႉၶတၢင်းၶၢၼ်ၸႂ် ၵတ ႁဵတ်းႁႂ်ႈတုၵ်ႉၶၶၢၼ်ၸႂ် ဢႃႇၸႃႇရ ဢဝ်သမ်ႇမႃႇတိတ်ႉထိ ႁၼ်တုၵ်ႉၶသတ်ႉၸႃႇ ဢဝ်သမ်ႇမႃႇသင်ႇၵပ်ႉပ ပူၼ်ႉႁႃပွႆႇဝၢင်းပႅတ်ႈၵိလေႇသႃႇ ဢတ်ႉတမိတ်ႉသႃႇတိတ်ႉထိ ႁၼ်ၽိတ်းဝႃႈပဵၼ်ၵဝ်ၼၼ်ႉ ပွႆႇပႅတ်ႈဝႃႈဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢဝ်ဢၼတ်ႉတမၵ်ႉၵသတ်ႉၸႃႇ တိုၵ်းဢတ်ႉတသမုတယသတ်ႉၸႃႇ ႁႃႁၼ်တုၵ်ႉၶ ဝူၼ်ႉႁႃဢၼတ်ႉတ 5 ပီ 10 လိူၼ် ၼင်ႈၼိူဝ်မၢၵ်ႇႁိၼ် ဢမ်ႇမီးၽႃႈသိူဝ်ႇ ဢမ်ႇမီးၶႅပ်းတိၼ် ပႆၼိူဝ်မၢၵ်ႇႁိၼ်မဵတ်ႉသၢႆး ဢမ်ႇမီးၸွင်ႈ ဢမ်ႇမီးၵုပ်း ဢမ်ႇမီးၽႃႈယၢင် တၢၵ်ႇလႅတ်ႇယမ်းၽူၼ် ၽႃႈႁူမ်ႇဢမ်ႇမီး ထိူၼ်ႇဢုရုဝေႇလၼႆႉ ၵတ်းမိူၼ်မိူင်းတႆး လိၼ်လႃလၢႆၸိူင်ႉၼင်ႇမိူင်းတႆးၼႆႉဢမ်ႇမီး ပဵၼ်မၢၵ်ႇႁိၼ်မဵတ်ႉသၢႆးသႅင် မင်းၵုၼ်းၶဝ်သမ်ႉပႆၼိူဝ်ၵေႃႇၸေႃး ၶူၼ်မၼ်းမီးၼိုင်ႈႁၢၵ်ႈမိုဝ်းလီပႆၼႃႇ တႅၵ်ႈၵၼ်တူၺ်းလူး တၢင်းပုတ်ႉထၸဝ်ႈႁဝ်းပႆ ၵႆၵၼ်ၽႃႉလႄႈလိၼ်ယဝ်ႉ။ ႁပ်ႉသုၶ ပဵၼ်ၵႃႇမတၼ်ႇႁႃႇ သမုတယသၸ်ႉၸႃႇယဝ်ႉ။ ႁပ်ႉဢုပဵၵ်ႉၶႃႇ သမ်ႉပဵၼ်ရူႇပတၼ်ႇႁႃႇ ဢရူႇပတၼ်ႇႁႃႇယဝ်ႉ။ ႁပ်ႉတုၵ်ႉၶ ႁႃတုၵ်ႉၶ ပဵၼ်ဢၼတ်ႉတ သမ်ႉပဵၼ်မၵ်ႉၵသၸ်ႉၸႃႇယဝ်ႉ။ ပုတ်ႉထၸဝ်ႈႁဝ်း ႁပ်ႉတုၵ်ႉၶမၵ်ႉၵသၸ်ႉၸႃႇ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉႁႃတုၵ်ႉၶ ဢမ်ႇၸႂ်ႈၵဝ် ပွႆႇဝၢင်းႁဵတ်ႇတုၵ်ႉၶ သမုတယသၸ်ႉၸႃႇ ဢဝ်ဢၼတ်ႉတ တိုၵ်းပႅတ်ႈဢတ်ႉတယဝ်ႉ။ မၵ်ႉတတ်းၵိလေႇသႃႇၸမ် တတ်ႉသၼဢရိယႃႇ ပၵတိသႃႇဝၵ လုၵ်ႈပုတ်ႉထၸဝ်ႈၸမ် မၵ်ႉသီႇမၵ်ႉ ၵိူတ်ႇသီႇၵမ်း သေႃးတႃႇပတ်ႉတိမၵ်ႉၵိူတ်ႇ တတ်းဢွၵ်ႇဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵိုတ်းၵိလေႇသႃႇပႅတ်ႇတူဝ် ႁႅင်းမၼ်းဢမ်ႇယွၼ်း တဵင်းပုထုၸၼ်ႇ။ သၵတႃႇၵႃႇမိမၵ်ႉၵိူတ်ႇ ၵိလေႇသႃႇပႅတ်ႇတူဝ်ၼၼ်ႉ တတ်းဢွၵ်ႇပႅတ်ႈႁႅင်းၶဝ်ၶိုင်ႈၼိုင်ႈ ၵိုတ်းၶိုင်ႈၼိုင်ႈ ႁႅင်းဢူၼ်ႈၵႂႃႇၵူၺ်းယဝ်ႉ။ ဢၼႃႇၵႃႇမိမၵ်ႉၵိူတ်ႇ ၵိလေႇသႃႇပႅတ်ႇတူဝ်ၼၼ်ႉ တတ်းဢွၵ်ႇႁူၵ်းတူဝ်ပၢႆသွင်ၶိုင်ႈ ၵိုတ်းထိၼလႄႈမႃႇၼတူဝ်ၶိုင်ႈၶိုင်ႈ။ ဢရထမၵ်ႉၵိူတ်ႇ ၵွႆတတ်းထိၼလႄႈမႃႇၼသွင်ၶိုင်ႈ ယဝ်ႉတူဝ်ႈယဝ်ႉ။ ဢၵ်ႉၵသႃႇဝၵသီႇၸဝ်ႈ မႁႃႇသႃႇဝၵ 80 ၸဝ်ႈ ႁူမ်ႈ 84 ၼၼ်ႉ ၵိလေႇသႃႇတတ်းသွင်ၵမ်း။ ၼိုင်ႈ လႆႈၶၢဝ်ႇ၊ သွင် ႁၼ်ႁၢင်ႈ၊ သၢမ် ငိၼ်းသဵင်သေ ထမ်ႇမသတ်ႉထႃႇၵိူတ်ႇ တတ်းဝိၸိၵိတ်ႉသႃႇ မၵ်ႉၵိူတ်ႇ တတ်းဢတ်ႉတဢွၵ်ႇ ပဵၼ်သတ်ႉထႃႇဢရိယႃႇ သေႃးတႃႇပၼ်ႇၸဝ်ႈယဝ်ႉ။ သိုပ်ႇႁႃႁၼ် ၽႃႇဝၼႃႇၵိတ်ႉၸႃႇ သၵတႃႇၵႃႇမိမၵ်ႉၵိူတ်ႇ သိုပ်ႇထိုင်ဢရထမၵ်ႉ ၵိလေႇသႃႇဢၼ်ၵိုတ်းပႅတ်ႇတူဝ်ၼၼ်ႉ တတ်းဢွၵ်ႇၵမ်းလဵဝ်ၵၼ် ပဵၼ်ဢရထၽၼ်ယဝ်ႉ။ ပုတ်ႉထၸဝ်ႈႁဝ်းၼႆႉ တုၵ်ႉၶ ၸရိယ ဢိယမိတေႉ တုၵ်ႉၶ တၢင်းၸဵပ်း တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ မႆႈၵတ်း ၶႅပ်းတိၼ်ဢမ်ႇတိုဝ်း ပႆၼိူဝ်ၵွၼ်ႈႁိၼ်သၢႆးမဵတ်ႉ ၽႃႈသိူဝ်ႇၼင်ႈဢမ်ႇမီး ၼင်ႈၼိူဝ်လုၵ်ႈႁိၼ် ၸွင်ႈၵုပ်းဢမ်ႇမီး တၢၵ်ႇလႅတ်ႇၽူၼ်ယမ်း သၢင်ႇၵၢၼ်းဢမ်ႇမီးလိူဝ် ၼုင်ႈၸုမ်ႇလဵဝ် 5 ပီပၢႆ 5 ပီပၢႆ 10 လိူၼ် ႁႃႁၼ် ၶွပ်ႈၶိုၼ်းဝၼ်းၸဝ်ႈႁဝ်းၵိူတ်ႇ ၵၢင်ၼႂ်ၸဝ်ႉ ယၢမ်းတူဝ်ႁႃၵိၼ်ၵၢင်ဝၼ်းယၢၼ်ၵွၼ်ႈ တူဝ်ၼွၼ်းၵၢင်ဝၼ်းႁႃႁၢင်ႈ ယၢမ်းတွင်းၼၼ်ႉ ပေႃးၸဝ်ႈႁဝ်းႁႃႁၼ်ယဝ်ႉ သေႃးတႃႇပတ်ႉတိမၵ်ႉၵိူတ်ႇ ဝီႇထိလဵဝ် သိုပ်ႇၶိုၼ်ႈထိုင်ဢရထမၵ်ႉ တတ်းၵိလေႇသႃႇ 11 ၵႂၢင်ႈ 1500 ၵမ်းလဵဝ် ၶၢတ်ႇၽၢတ်ႇယၢၼ်ဢွၵ်ႇ ၶၼ်ႇထႃႇႁႃႈပိူင်ၸဝ်ႈယဝ်ႉ။ ႁပ်ႉလႆႈၵုၼ်းမုၼ်ဢရႁမ်ႇ ထိုင်ၽၵဝႃႇၵမ်းလဵဝ်ၵၼ်ယဝ်ႉ။ ဢရထမၵ်ႉၵေ သပ်ႉပၵိလေႇသေႇ မႃႇရဵၼ်ႇတီႇတိ ဢရႁမ်ႇ။ ဢရထမၵ်ႉၵေ ႁပ်ႉဢဝ်ဢရထမၵ်ႉၺၢၼ်ႇ ၸေႇတေႃးဝိမုတ်ႉတိသေ တတ်းဢွၵ်ႇၵိလေႇသႃႇတင်းသဵင်ႈ 1500 ၶၢတ်ႇပုတ်းသုတ်းမူတ်းယဝ်ႉယဝ်ႉ။ ဢီႇရိ ၵွပ်ႈပိူဝ်ႈၼႆ လႆႈၸိုဝ်ႈဢရႁမ်ႇ ဢဝ်ၼိၵ်ႉၵႁိတ်ႈ ႁဵတ်းၼႃႈ ႁွင်ႉတႃႉမႃး ႁဵတ်းဢႃႇတိၶ ပဵၼ်ဢရႁၼ်တႃႇ ၶၢႆႉသႂ်ႇသမ်ႇမႃႇသမ်ႇပုတ်ႉထ သိုပ်ႇထိုင်ၽၵဝႃႇဝီႇထိလဵဝ်ဢေႃႈ။ ၵေႃႉယွၼ်းလႆႈသၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵူဝ်ႇ ယႃႉပႃႇလူဝ်ႇဢီႇ ဢသဵင်ႇၽျႃးၶဝ် သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵူဝ်ႇ လိၼ်မျၢၼ်ႇၸေႃးၸႂႃႇ ယႃႉပႃႇသေတတီႇ သႃႇထု သႃႇထု ၸူမ်းၼႃႇယဝ်ႉ။ ပေႃးဢဝ်သူပ်းယွၼ်းဢဝ်လႄႈလႆႈ ဢဝ်သူပ်းပၼ်ဢဝ်လႄႈလႆႈၸိုင် ဝဵင်းယၢၼ်ႇၵုင်ႇ မၼ်းတလေးၼၼ်ႉ ႁၢမ်းမိူၼ်ဝဵင်းသႃႇဝတ်ႉထိ ယႃႇၸၵျူဝ်ႇယဝ်ႉ။ လိင်းသွင်တူဝ် တူဝ်ၼိုင်ႈယွၼ်း တူဝ်ၼိုင်ႈပၼ်မၢၵ်ႇဢုၼ်၊ တူဝ်ပၼ်လႄႈတူဝ်ယွၼ်း ဢမ်ႇလႆႈၵိၼ်ၼမ်ႉမၢၵ်ႇဢုၼ် ၵိူမ်ႈမၢၵ်ႇဢုၼ်မိူၼ်ၵၼ် ပဵၼ်လိင်းငိူဝ်ႈသွင်တူဝ်ယဝ်ႉ။ ၵေႃႉယွၼ်းလႆႈသၢၼ်ႇ မၵ်ႉၽၼ်ၼိပ်ႉပၢၼ်ႇၶဝ်ၼေႃႈ ၵျွင်းၵမ်ႇမထၢၼ်း တီႈႁဵတ်းၵၢၼ်လႆႈသၢၼ်ႇ သမထ သတိ သမႃႇထိ ၼမ်းၼႃႈသေလႄႈႁဵတ်း ႁူႉငၢႆႈၵမ်ငၢႆႈ ပေႃးမီးတိၼ် ပေႃးမီးလူမ်းထူၺ်ႈယူႇမေႃမေႃ။ ၵႂၢႆးဝူဝ်းၼၼ်ႉ ၶႅၼ်းမေႃၼႃႇ တႄႇဝၼ်းၵိူတ်ႇတေႃႇဝၼ်းတၢႆ ယၢင်ႈၵူႈဝၼ်း ႁူႉငၢႆႈၵမ်ငၢႆႈ လႆႈငၢႆႈ ပွင်ႇဝႃႈ ဢမ်ႇလႆႈယဝ်ႉ လႆႈယဝ်ႉဢမ်ႇမၼ်ႈ။ ဢူၺ်းၵေႃႉပုတ်ႉထၸဝ်ႈႁဝ်းၼၼ်ႉ 84000 ၵမ်ႇၽႃႇၵူၺ်း သိုပ်ႇတၢႆသိုပ်ႇၵိူတ်ႇယူႇ တေႃႇယၢမ်းလဵဝ်ယဝ်ႉ။ ဝိပသ်သၼႃႇၽႃႇဝၼႃႇၼႆႉ ပဵၼ်ၵႂၢမ်းဢရႁၼ်တႃႇၸဝ်ႈ။ သမ်ႇမႃႇတိတ်ႉထိ ႁၼ်တုၵ်ႉၶသၸ်ႉၸႃႇ ဢမ်ႇၸႂ်ႈၵဝ်ၼႆ ႁူႉယၢပ်ႇ ၵမ်ငၢႆႈ လႆႈငၢႆႈ လႆႈယဝ်ႉ ဢမ်ႇလၢႆႈၶၢႆႉ ဢမ်ႇလၢႆႈၶၢႆႉ ပဵၼ်ၼိပ်ႉပၢၼ်ႇယဝ်ႉ။ ႁူႉယၢပ်ႇၼၼ်ႉ ယွၼ်ႉဢမ်ႇမီးၽူႈႁႃႁၼ်တတ်းထိုင်သေလၢတ်ႈၼၼ်ႉယဝ်ႉ။ ၼႂ်း 100000 ၵမ်ႇၽႃႇ မီးပတုမုၵ်ႉထုရၸဝ်ႈလဵဝ်ၵူၺ်း ဝူၼ်ႉႁူႉတႃႉ။ သမထ ႁူႉငၢႆႈ ၵမ်ငၢႆႈ လႆႈယၢပ်ႇၼၼ်ႉ မီး 40။ ၸရိၵ်ႈသမ်ႉမီးႁူၵ်းပိူင်၊ ပေႃးဢမ်ႇၵႂႃႇထုၵ်ႇမႅၼ်ႈၸရိၵ်ႈၼၼ်ႉ ဢမ်ႇလႆႈ။ ဝိပသ်သၼႃႇၼၼ်ႉ မီး 40 မိူၼ်ၵၼ်၊ ယေႃႈမီးဢၼတ်ႉတၶေႃႈလဵဝ်ၵူၺ်း။ ၸရိၵ်ႈ ပဵၼ်ပၺ်ႇၺႃႇႁၼ်ႁူႉပိူင်လဵဝ်၊ ႁူႉယၢပ်ႇ ၵမ်ငၢႆႈ လႆႈငၢႆႈ ပွင်ႇၸႂ်တႃႉ။ သၽႃႇဝၵမ်ႇမထၢၼ်းၼၼ်ႉ ၼိုင်ႈ တီႈႁဵတ်းၵၢၼ်လႆႈသၢၼ်ႇ ပဵၼ်သမထ၊ သွင် တီႈႁဵတ်းၵၢၼ်လႆႈမၵ်ႉၽၼ် ပဵၼ်ဝိပသ်သၼႃႇ မီးၼင်ႇၼႆယဝ်ႉ။ ၵူၼ်းမၢၼ်ႈတႆး လႄႉၵၼ်ဝႆႈဢေႃးၵႃႇသ ၵူၼ်းပုတ်ႉထၽႃႇသႃႇမိူင်းမၢၼ်ႈ တႆးၶဝ်ၼၼ်ႉ ပေႃးၵႂႃႇႁွတ်ႈ ပႃႈၼႃႈမုၼ်ၸဝ်ႈၶဝ် ဝႃႈဢေႃးၵႃႇသမူတ်း။ တႆးၶႅၼ်းၼႃႇ ထိုင်သၢမ်ပွၵ်ႈ ၸင်ႇၸၢင်ႈလူင်းၵျွင်းယဝ်ႉ။ ဢၼ်ၶဝ်ဝႃႈဢေႃးၵႃႇသၼၼ်ႉ ၶဝ်ၶဝ်ႈၸႂ်ပွင်ႇၸႂ်ဝႃႈ ယွၼ်းပူတ်းပွႆႇဝၢင်းတၢင်းၽိတ်း ဢၼ်တူဝ်ႁဵတ်းၽိတ်းသၢမ်ပိူင်၊ သူပ်းလၢတ်ႈၽိတ်းသီႇပိူင်၊ ၸႂ်ဝူၼ်ႉၽိတ်းသၢမ်ပိူင် ၸိူဝ်းၼၼ်ႉ ဝႆႈပုတ်ႉထ ထမ်ႇမ သင်ႇၶႃႇ ၸဝ်ႈသေ ႁႂ်ႈႁၢႆလၢႆ ၶဝ်ပွင်ႇၸႂ်ဢၼ်ၼႆႉ။ တူဝ်လႄႈသူပ်းၼၼ်ႉ မၼ်းပဵၼ်ၵိရိယႃႇၵူၺ်း၊ မၼ်းဢမ်ႇၸႂ်ႈမေႃႁဵတ်းၽိတ်းဝႃႈၽိတ်း၊ မၼ်းဢမ်ႇမေႃႁဵတ်းထုၵ်ႇမႅၼ်ႈဝႃႈထုၵ်ႇမႅၼ်ႈ။ ဢေႃးၵႃႇသၼၼ်ႉ မၼ်းဢမ်ႇလႆႈယွၼ်း၊ မၼ်းပဵၼ်ၵႂၢမ်းပူတ်းပွႆႇဝၢင်း ဝၢင်းၽႃႈတၢင်းၽိတ်းယဝ်ႉ။ ဢေႃးၵႃႇသ ပေႃးမီးသိၼ်ႁႃႈသဵၼ်ႈ ဢမ်ႇႁၵ်း ဢမ်ႇၶၢတ်ႇ ဢမ်ႇလူႉ မၼ်ႈၵိုမ်းယဝ်ႉ ဢေႃးၵႃႇသ။ ၶႂ်ႈဝႃႈသင် ၶႂ်ႈလၢတ်ႈသင် ဢမ်ႇၽိတ်း၊ လၢတ်ႈလႆႈဝႃႈလႆႈသဵင်ႈယဝ်ႉ။ ၶႂ်ႈၵိၼ်သင်ၵေႃႈ လႆႈသဵင်ႈယဝ်ႉ။ တူဝ်ၶႂ်ႈႁဵတ်းသင်ၵေႃႈ လႆႈသဵင်ႈယဝ်ႉ။ သိၼ်ဢၼ်ၼႆႉ ဢမ်ႇၸႂ်ႈသိၼ်ဢၼ်ယွၼ်းဢဝ်တီႈမုၼ်ၸဝ်ႈၶဝ်။ ပႃးတူဝ်မုၼ်ၸဝ်ႈ ၸမ်ပၸႃႇလေႃႇ ႁူႉႁဵတ်ႇႁၢႆႉႁဵတ်ႇလီသေ ဝၢင်းပႅတ်ႈႁဵတ်ႇႁၢႆႉ ႁပ်ႉဢဝ်ႁဵတ်ႇလီသေၵမ်းၼၼ်ႉယဝ်ႉ။ ပွင်ႇၸႂ်တႃႉ။ ပုတ်ႉထၸဝ်ႈႁေႃးသွၼ်တႄႉ လၢတ်ႈဝႃႈၼႆ၊ မၼေႃးၵၢမ်ႇ ဝၸီႇၵၢမ်ႇ ၵႃႇယၵၢမ်ႇ ၼႆႉပဵၼ်ၵႂၢမ်းသွၼ်ၸဝ်ႈပုတ်ႉထႁဝ်းယဝ်ႉ။ ၸႂ်ႁၼ်ဝူၼ်ႉၽိတ်းယဝ်ႉ၊ သူပ်းဝႃႈၽိတ်း၊ တူဝ်ႁဵတ်းၽိတ်းယဝ်ႉ။ ပေႃးၸႂ်ဢမ်ႇႁူႉႁၼ်ဢၼ်ထုၵ်ႇမႅၼ်ႈၵေႃႈ ပဵၼ်ၸႂ်ႁၼ်ဝူၼ်ႉၽိတ်းယဝ်ႉ၊ သူပ်းဝႃႈၽိတ်း၊ တူဝ်ႁဵတ်းၽိတ်း ဢမ်ႇမီးယႃႈၵႄႈမၼ်းယဝ်ႉ။ ပေႃးမီးပထၢၼ်းတေႇသၼႃႇ ႁေႇတုပတ်ႉၸယေႃး ၵမ်ႇမပတ်ႉၸယေႃး ဝိပႃႇၵပတ်ႉၸယေႃး ၸဝ်ႈဢမ်ႇလၢတ်ႈဢမ်ႇႁေႃး။ တီႈႁူႉၵႅပ်ႈငၢႆႈငၢႆႈမၼ်းၸမ်ႉ ပုတ်ႉထၸဝ်ႈႁဝ်းၼႆႉ တေဢဝ်ဝၼ်းႁပ်ႉပျႃႇတိၵ်ႈၼၼ်ႉမႃး ၶၢဝ်းတၢင်း 4 ဢသင်ႇၶေႇ ပၢႆသႅၼ်ၵမ်ႇၽႃႇ ပဵၼ်ဝူဝ်း 14 ၸၢတ်ႈ၊ ၸၢတ်ႈၼိုင်ႈၼၼ်ႉ ပဵၼ်ဝူဝ်းဢွၼ်ႇ မၼေႃးၵၢမ်ႇ ဢမ်ႇမီးၸႂ်ႁူႉႁၼ်ဢၼ်ၽိတ်းလႄႈ တူဝ်လႆႈႁဵတ်းၽိတ်းယဝ်ႉ။ မႄႈမၼ်းၸဝ်ႈ ၵိၼ်ၼမ်ႉတၢင်းတႂ်ႈ၊ မၼ်းၸဝ်ႈသမ်ႉ ဢဝ်တူဝ်တဝ်ၼမ်ႉတၢင်းၼိူဝ်။ မႄႈမၼ်းလႆႈၵိၼ်ၼမ်ႉၶုၼ်ႇ ပဵၼ်ၼမ်ႉၵူမ်ႇယဝ်ႉ။ ထိုင်ဝၼ်းတေၶဝ်ႈၼိပ်ႉပၢၼ်ႇ လူမ်းပဝ်ႇ ၾႆးလုၵ်ႉ လိၼ်ၶႅမ်ႇ ၼမ်ႉႁႅင်ႈ ၶႂ်ႈၵိၼ်ၼမ်ႉလႄႈ ၸႂ်ႉၸဝ်ႈဢၼၼ်ႇတႃႇ ၵႂႃႇတၵ်းၼမ်ႉမႃး။ ၵႃႈပဵၼ်ၼမ်ႉ ၼိုင်ႈ ၼမ်ႉႁွင်ႈ၊ သွင် ၼမ်ႉလိၼ်၊ သၢမ် ၼမ်ႉမေႃႇ၊ သီႇ ၼမ်ႉၼွင် တင်းသဵင်ႈၶုၼ်ႇမူတ်း။ ၸဝ်ႈဢၼၼ်ႇတႃႇ မႃးမွၵ်ႇဝႃႈ ၼမ်ႉသႂ်ဢမ်ႇမီး ၶုၼ်ႇမူတ်းယဝ်ႉဢေႃႈ။ ပုတ်ႉထဝႃႈ ပဵၼ်မၼေႃးၵၢမ်ႇ ဢမ်ႇႁၼ် ဢမ်ႇႁူႉတၢင်းၽိတ်းလႄႈ တူဝ်လႆႈႁဵတ်းၽိတ်းမႃးယဝ်ႉ။ ဢမ်ႇတႅၼ်းဢမ်ႇပေႇ ၶုၼ်ႇၵေႃႈတၵ်းမႃးတႃႉ လႆႈၵိၼ်ၼမ်ႉၶုၼ်ႇသေ ၸင်ႇဢဝ်ၼိပ်ႉပၢၼ်ႇယဝ်ႉ။ ထမ်ႇမပတ ပပ်ႉမၢႆ 1 မၢႆၶေႃႈ 1။ မၼေႃးပုပ်ႉပိင်ႇၵမႃႇ ထမ်ႇမႃႇ မၼေႃးသဵတ်ႉထႃႇ မၼေႃးမယႃႇ မႃႇၼသႃႇ ၸေႇဝ တုတ်ႉထေၼ ၽႃႇသတိဝႃႇ ၵရေႃးတိဝႃႇ တတေႃးၼမ် ယထႃႇသၵမ်ႇ တုၵ်ႉၶမ်ႇ ဢၼုတိ ဝႃႈၼႆ။ ထမ်ႇမႃႇ သၽေႃးထမ်း သူပ်းဝႃႈၽိတ်း တူဝ်ႁဵတ်းၽိတ်း၊ သူပ်းဝႃႈလီမႅၼ်ႈ တူဝ်ႁဵတ်းလီမႅၼ်ႈၶဝ်ၼၼ်ႉ မၼေႃးပုပ်ႉပိင်ႇၵမႃႇ မၼေႃးဝိၺ်ႇၺၢၼ်ႇ ၸႂ်သဵၼ်ႈလူင်ထီႉႁူၵ်းၼၼ်ႉ ၼမ်းၵႂႃႇဢွၼ်တၢင်းပိူၼ်ႈ။ မၼေႃးသဵတ်ႉထႃႇ တႅပ်းတတ်းဝႃႈ ၸႂ်ႈဢမ်ႇၸႂ်ႈယဝ်ႉ။ မၼေႃးမယႃႇ ၸႂ်ၵူၼ်း ၸႂ်ၽီ ၸႂ်သၢင်ၶဝ်ၼၼ်ႉ မႃႇၼသႃႇ ၸေႇဝ ဢဝ်ၸႂ်လႄႈ ဢၼ်ၸႂ်ႉဝႃႈ ၸႂ်ႉႁဵတ်းၼႆႉၵူၺ်း။ ပေႃးၸႂ်ႉဝႃႈၽိတ်း ၸႂ်ႉႁဵတ်းၽိတ်းၵေႃႈ ဝႃႈၽိတ်း ႁဵတ်းၽိတ်းတႄႉယဝ်ႉ။ တတေႃးၼမ် ၼင်ႇဢၼ်ၸႂ်ႉဝႃႈၽိတ်း ႁဵတ်းၽိတ်းၼၼ်ႉယဝ်ႉ။ ယထႃႇသၵမ်ႇ မိူၼ်မၢၵ်ႇလေႃႉၵိင်ႈ ပတ်ႉတမ်ၸွမ်းတၢင်းလင်ဝူဝ်းၼၼ်ႉ တုၵ်ႉၶမ်ႇ ဢၼုတိ တုၵ်ႉၶၼၼ်ႉ ၵႂႃႇၸွမ်းဢမ်ႇၽၢတ်ႇယဝ်ႉ။ ဝူဝ်းသွင်တူဝ်ၼၼ်ႉ ပဵၼ်ၸႂ်ႁၼ်ႁူႉၽိတ်း၊ မၢၵ်ႇလေႃႉ ပဵၼ်သူပ်းဝႃႈၽိတ်းလႄႈ တူဝ်ႁဵတ်းၽိတ်း ၵိင်ႈၸွမ်းလင်ဝူဝ်းတိၵ်းတိၵ်း၊ တုၵ်ႉၶၽွၼ်းၽိတ်း ၸပ်းၸွမ်းၵႂႃႇ။ ပုတ်ႉထၸဝ်ႈႁဝ်း ထိုင်လႆႈၵိၼ်ၼမ်ႉၶုၼ်ႇသေ ၶဝ်ႈၼိပ်ႉပၢၼ်ႇ ၸင်ႇယဝ်ႉၸင်ႇပူၼ်ႉယဝ်ႉ။ ၸဝ်ႈဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢဝ်ငဝ်ႈႁဵတ်းပၢႆ ဢဝ်ပၢႆႁဵတ်းငဝ်ႈၶဝ်ၼေႃႈ။ ပုတ်ႉထၸဝ်ႈဝႃႈ မၼေႃးၵမ်ႇပဵၼ်ငဝ်ႈ၊ ႁဝ်းသမ်ႉဢဝ်ၵႃႇယၵမ်ႇပဵၼ်ငဝ်ႈ။ မေႃးႁ လပ်းသိင်ႇလိူၼ်လမ် ၶမ်ႈၶိုၼ်းၽူၼ်မႃး ယူႇၼႂ်းထမ်ႈမိူၼ်မိင်ႇ။ ၸုၵ်းဢဝ်ႁူဝ်လူင်း ပေႃးမိၼ်ၵေႃႈမိၼ်လူင်း မိူၼ်တေႇဝတၢတ်ႈလႄႈ ဢၸႃႇတသၢတ်ႈယဝ်ႉ။ ၵေႃႉၼိုင်ႈယွၼ်းလွတ်ႈ သမ်ႉဢမ်ႇႁူႉတၢင်းဝႄႈလွတ်ႈ၊ ၵေႃႉၼိုင်ႈသမ်ႉဢဝ်လွတ်ႈ သမ်ႉဢမ်ႇႁၼ်တၢင်းလွတ်ႈ။ မႅဝ်းတူဝ်ၼိုင်ႈ ယွၼ်းၵိၼ်ပႃဢႅပ်ႇပႃၵပ်း၊ တူဝ်ၼိုင်ႈသမ်ႉဢဝ်ပႃဢႅပ်ႇပႃၵပ်းပၼ်၊ တင်းသွင်တူဝ် ဢမ်ႇမေႃယႃႉၵိၼ် ဢမ်ႇႁူႉၼမ်ႉဝၢၼ်ပႃဢႅပ်ႇ။ ဢဝိၵ်ႉၸႃႇ ဢႃႉငိူဝ်ႈ မႅဝ်းငိူဝ်ႈ တင်းသွင်တူဝ်ယဝ်ႉ။ ဢေႃးၵႃႇသၼႆႉ ပဵၼ်ၵရိယႃႇ၊ ၵႃႇယၵမ်ႇ ဝၸီႇၵမ်ႇၵေႃႈ ပဵၼ်ၵရိယႃႇ၊ မၼေႃးၵမ်ႇ ပဵၼ်ၵမ်ႇၵတႃး။ ၵမ်ႇၼၼ်ႉ ပဵၼ်ၸေႇတၼႃႇ ၶႂ်ႈလႆႈၶႂ်ႈပဵၼ်၊ ၵတႃးၼၼ်ႉ ႁဵတ်းဢဝ်။ ပုတ်ႉထၸဝ်ႈ ယွၼ်းပဵၼ်ပုတ်ႉထၼၼ်ႉ ၼႂ်းပိတၵတ်ႈ တီႇၵႃႇ ဢထၵထႃႇ ဢမ်ႇမီး။ ၸေႇတၼႃႇႁမ်ႇ ၵမ်ႇမမ်ႇ ၵရေႃးမိ၊ ၵဝ်ၶႂ်ႈလႆႈၼိပ်ႉပၢၼ်ႇ ၶႂ်ႈပဵၼ်ပုတ်ႉထလႄႈ ၵဝ်ႁဵတ်းပႃႇရမီႇ 10 ပိူင်၊ ႁဵတ်းတဵမ်ယဝ်ႉၵေႃႈ ပဵၼ်ပုတ်ႉထၸဝ်ႈယဝ်ႉဢေႃႈ။ ဢၢႆႈၵူၼ်းယွၼ်း ဢီႇၵူၼ်းယွၼ်းၵျၢင်ႉၶဝ်၊ ဢၢႆႈၵူၼ်းပၼ် ဢီႇၵူၼ်းပၼ်ၵျၢင်ႉၶဝ်၊ လိင်းသွင်တူဝ် မႅဝ်းသွင်တူဝ်ၶဝ်ၼေႃႈ။ ႁဝ်းၶႂ်ႈလႆႈၼိပ်ႉပၢၼ်ႇ ၶႂ်ႈပဵၼ်ပုတ်ႉထၸိုင် တူၺ်းၵၢၼ်ဢၼ်လႆႈဢၼ်ပဵၼ်ၼၼ်ႉသေ ႁဵတ်းဢဝ်တႃႉ။ ၶႂ်ႈလႆႈၼိပ်ႉပၢၼ်ႇ ၶႂ်ႈပဵၼ်ဢရိယႃႇၼႆ တူၺ်းၵၢၼ်ဢၼ်ဢရိယႃႇၶဝ်ႁဵတ်းမႃးဢွၼ်တၢင်းၼၼ်ႉသေ ႁဵတ်းတႃႉ။ ၸၢႆးယိင်းဝိၵ်ႉၸႃႇ လၵ်းလႅမ်သႅမ်ၽၢႆၶဝ်ၼေႃႈ။ သီႇလ သမႃႇထိ ပိင်ႇၺႃႇၼႆႉ ပုတ်ႉထၸဝ်ႈႁဝ်း ႁေႃးမိူဝ်ႈလႂ် တီႈဝဵင်းလႂ်။ သီႇလ သမႃႇထိၼၼ်ႉ ပဵၼ်ၵႂၢမ်းသွၼ် တီႈၵူၼ်းၽီ တႃႇပဵၼ်ၵူၼ်းပဵၼ်ၽီၵူၺ်း။ သင်ၶႂ်ႈႁူႉတီႈၵႂၢင်ႈ တူၺ်းၼႂ်းထမ်ႇမၸၵ်ႉၼႄလႅင်း သီႇလၼႄလႅင်းတႃႉ။ သမႃႇထိၼၼ်ႉၵေႃႈ ပဵၼ်ၵႂၢမ်းသွၼ် ႁႂ်ႈပဵၼ်သၢင်ႈရူႇပ ဢရူႇပၼၼ်ႉၵူၺ်း။ သင်ၶႂ်ႈႁူႉတီႈၵႂၢင်ႈ တူၺ်းၼႂ်းထမ်ႇမၸၵ်ႉမႄႈလႅင်းၼၼ်ႉ ၼင်ႇၵဝ်ႇတႃႉ။ ပၺ်ႇၺႃႇၼၼ်ႉ ပဵၼ်ၵႂၢမ်းသွၼ်ၸဝ်ႈပုတ်ႉထ သမ်ႉဢဝ်ပဵၼ်ၸဝ်ႈပုတ်ႉထလႄႈ ပၺ်ႇၺႃႇႁၼ်ႁူႉ ပဵၼ်ဢၼ်လဵဝ်ၵၼ်ယဝ်ႉ။ ၸဝ်ႈႁႃတၢင်းႁၼ်ႁူႉၼႆႉ 6 ပီယွမ်း 2 လိူၼ်မူၼ်း ႁွတ်ႈထိုင်ၼႂ်လိူၼ် 6 မူၼ်း ၼႃႈမိူင်းဝၼ်းဢွၵ်ႇ မီးငဝ်းသီၶၢဝ်လႅင်ၶိုၼ်ႈမႃး။ တူဝ်ႁႃၵိၼ်ၵၢင်ဝၼ်းယၢၼ်ၵွၼ်း တူဝ်ၼွၼ်းၵၢင်ၶိုၼ်းယၢၼ်ႁၢင်ႈ။ ယၢမ်းၼၼ်ႉၵမ်းလဵဝ် ၸဝ်ႈႁပ်ႉလႆႈပၺ်ႇၺႃႇႁၼ်ႁူႉ ပဵၼ်ပုတ်ႉထၸဝ်ႈယဝ်ႉယဝ်ႉ။ ပုတ်ႉထတိတိ ဢေႇတေၼႃႇတိ ပုတ်ႉထေႃး။ ပုတ်ႉထႁၼ်ႁူႉလီငၢမ်းလႄႈ ဢိတိသတ်ႉတမႃႇ ၵွပ်ႈၸဝ်ႈႁၼ်ႁူႉယဝ်ႉၼင်ႇၼႆလႄႈ ဢေႇတေၼႃႇတိ ဢဝ်ဢၼ်ႁၼ်ႁူႉၼႆႉသေလႄႈ ပဵၼ်ပုတ်ႉထေႃး ပုတ်ႉထယဝ်ႉဢေႃႈ။ ၼႂ်းလိူၼ် 6 မူၼ်းယၢမ်းၸဝ်ႉ ႁူဝ်မိူင်းတၢင်းဢွၵ်ႇ မီးငဝ်းသီၶၢဝ်လႅင်မႃးၼၼ်ႉ ၸဝ်ႈႁဝ်းလႆႈတၢင်းႁၼ်ႁူႉယဝ်ႉ လႆႈၸိုဝ်ႈၸဝ်ႈပုတ်ႉထ ၼႂ်းလိူၼ် 6 မူၼ်း။ ပေႃးထိုင်လိူၼ် 8 မူၼ်း သမ်ႉၵႂႃႇလၢတ်ႈသွၼ်ယသေႉႁႃႈၸဝ်ႈၶဝ် ႁွင်ႉသႃႇသၼႃႇ သမ်ႉသွၼ်ႁႂ်ႈလႆႈတၢင်းႁၼ်ႁူႉ ႁွင်ႉၸိုဝ်ႈဝႃႈ ပၺ်ႇၺႃႇ။ ၸဝ်ႈႁၼ်ႁူႉ ၵိူတ်ႇလိူၼ် 6 မူၼ်း၊ သႃႇသၼႃႇ ၵိူတ်ႇလိူၼ် 8 မူၼ်း။ ၸဝ်ႈသွၼ်လၢတ်ႈဝႃႈၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး ပဵၼ်ပၺ်ႇၺႃႇ မၵ်ႉဢင်ႇၵႃႇ မၵ်ႉၵသၸ်ႉၸႃႇ။ ၼိပ်ႉပႃႇၼမ်ႇ မၵ်ႉၵတိ ၼိပ်ႉပႃႇၼမ်ႇ မၵ်ႉၵတိ ပဝေႇသတိ တိ မၵ်ႉၵေႃး။ ၼိပ်ႉပႃႇၼမ်ႇ တီႈဢမ်ႇတၢႆဢမ်ႇၵိူတ်ႇၼၼ်ႉ ပဝေႇသတိ ႁႃႁၼ်ယဝ်ႉလီငၢမ်းသေလႄႈ ၵမ်ႇမတိ ၵႂႃႇယူႇယဝ်ႉ။ မၵ်ႉၵေႃး ပဵၼ်မၵ်ႉၵသၸ်ႉၸႃႇယဝ်ႉ။ သမ်ႇမႃႇဝႃႇၸႃႇ သူပ်းလၢတ်ႈလီထုၵ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ တူဝ်ႁဵတ်းလီထုၵ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ ႁႃလဵင်ႉတွင်ႉထုၵ်ႇမႅၼ်ႈ၊ ပဵၼ်သီႇလမၵ်ႉဢင်ႇၵႃႇ မၵ်ႉၵသၸ်ႉၸႃႇယဝ်ႉ။ မၼုသ်ႉသ တေႇဝတမ်ႇ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး ပဵၼ်တွင်းၵႂႃႇ ပဵၼ်ၵူၼ်းပဵၼ်ၽီ ၵတ်းယဵၼ်လီယူႇမူၼ်ႈယဝ်ႉ။ သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ သမထသမႃႇထိ မၵ်ႉဢင်ႇၵႃႇ သမ်ႉပဵၼ်တၢင်းၵႂႃႇပဵၼ်သၢင် ရူႇပ ဢရူႇပ။ သမႃႇထိယ ၼ ရူႇပမ်ႇ ဢရူႇပမ်ႇ ၵမ်ႇမတိ မၵ်ႉၵေႃး ဝႃႈၼႆယဝ်ႉ။ ပုတ်ႉထၸဝ်ႈ ဢၼ်ႁၼ်ႁူႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶဝ်ၸဝ်ႈ ပေႃႇမႃးၼမ်မိူၼ်မဵတ်ႉသၢႆး ၼႂ်းမႄႈၼမ်ႉၵင်ႇၵႃႇဝႆႉသေၵွၼ်ႇ။ ၼႂ်းယၢမ်းပုတ်ႉထလွင်းၸဝ်ႈၵေႃးတမႁဝ်း မီးၸႂ်ၶႂ်ႈပဵၼ်ပုတ်ႉထ 16 ဢသင်ႇၶေႇ 100,000 ၵမ်ႇၽႃႇၼၼ်ႉ ႁူပ်ႉပုတ်ႉထ ပၼ်ႇၸသတ်ႉတသႃႇသ 50,000 ၸဝ်ႈ သွၼ်ထမ်ႇမၸၵ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပၺ်ႇၺႃႇ သီႇလ သမႃႇထိ ၵူႈၸဝ်ႈၸဝ်ႈ။ ၼႂ်းယၢမ်းပုတ်ႉထၸဝ်ႈႁဝ်း လၵ်ႉဢဝ်တူဝ်ႁဵတ်းပဵၼ်ပုတ်ႉထ ပႅတ်ႇဢသင်ႇၶေႇ 100,000 ၵမ်ႇၽႃႇ ႁူပ်ႉပုတ်ႉထၸဝ်ႈ တွႃႇတသၼ်ႇၸ သႁသၵေႇ 12,000 ၸဝ်ႈ သွၼ်လၢတ်ႈပၺ်ႇၺႃႇ သီႇလ သမႃႇထိ ၵူႈၸဝ်ႈၸဝ်ႈယဝ်ႉ။ သူပ်းၸဝ်ႈလၢတ်ႈဝႃႈ ၶႂ်ႈလႆႈၼိပ်ႉပၢၼ်ႇ ၶႂ်ႈပဵၼ်ပုတ်ႉထ တင်ႈတႄႇဢဝ်ၸဝ်ႈတီႇပိင်ႇၵလႃႇမႃး သၢမ်ဢသင်ႇၶေႇလႄႈ ၼိုင်ႈဢသင်ႇၶေႇ သီႇပုၼ်ႈပုၼ်ႈၼိုင်ႈ 102,227 ၵမ်ႇၽႃႇ ႁူပ်ႉပုတ်ႉထၸဝ်ႈ 24 ၸဝ်ႈ ဢဝ်ပၺ်ႇၺႃႇၼမ်းၼႃႈသွၼ် ဢဝ်သီႇလသမႃႇထိယူႇလင် ပၺ်ႇၺႃႇ သီႇလ သမႃႇထိ ပဵၼ်ၵႂၢမ်းသွၼ်ၸဝ်ႈပုတ်ႉထ။ ပၺ်ႇၺႃႇ ဢဝ်ၵူၼ်းၽီသၢင်ပဵၼ်ဢရိယႃႇၵႂႃႇၼိပ်ႉပၢၼ်ႇ ဢွၼ်တၢင်းသုတ်း တီႈထိူၼ်ႇလူင်တိုင် သွၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပၺ်ႇၺႃႇ ဢဝ်ၵူၼ်းႁႃႈၵေႃႉပဵၼ်ဢရိယႃႇၵႂႃႇၼိပ်ႉပၢၼ်ႇ ၽီ 180 လၢၼ်ႉ လႄႈ သၢင် သွင်ဢသင်ႇၶေႇ ပဵၼ်ဢရိယႃႇၵႂႃႇၼိပ်ႉပၢၼ်ႇ။ ပၺ်ႇၺႃႇသွင် သီႇလသၢမ် သမႃႇထိသၢမ် မၵ်ႉဢင်ႇၵႃႇပႅတ်ႇသဵၼ်ႈ ပဵၼ်တၢင်းၵူၼ်းၵႂႃႇတီႈၵတ်းယဵၼ်သၢမ်သၢႆ။ ပၺ်ႇၺႃႇႁၼ်ႁူႉၵႂႃႇၼိပ်ႉပၢၼ်ႇ သီႇလ တူဝ်ႁဵတ်းသူပ်းဝႃႈဢၼ်လီ ၵႂႃႇပဵၼ်ၵူၼ်းပဵၼ်ၽီ သမႃႇထိၸႂ်ၼိမ် ဢဝ်ၵႂႃႇပဵၼ်သၢင်ရူႇပ ဢရူႇပ။ ပၺ်ႇၺႃႇ သီႇလ သမႃႇထိ ပဵၼ်ၵႂၢမ်းသွၼ်ၸဝ်ႈပုတ်ႉထ။ သီႇလ သမႃႇထိ ပၺ်ႇၺႃႇ ပဵၼ်ၵႂၢမ်းလၢတ်ႈဢတ်ႉထၵႃႇထႃႇ ပႁုလၽႃႇသတိ သြႃႇလူမ်းၽူင်ႉ ဢုပ်ႇလူင် ၶၢႆႉၵႂၢမ်း ၶႂၢၵ်ႈၵႂၢမ်းယဝ်ႉ။ မိူၼ်မိင်ႇယူႇၼႂ်းထမ်ႈ ၵၢင်ၶမ်ႈၽူၼ်တူၵ်း ဢဝ်တိၼ်ပူၵ်းတၢင်းၼိူဝ် ဝၢႆႇႁူဝ်လူင်းတၢင်းတႂ်ႈ သီႇလ သမႃႇထိ ပၺ်ႇၺႃႇ မိင်ႇမိင်ႇ သုတ်းယဝ်ႉ။ ဝိသုတ်ႉထိ ၶၢဝ်သႂ်ၸဵတ်းပိူင်ၼၼ်ႉ ပုတ်ႉထၸဝ်ႈ ဢဝ်ဢၼ်လႂ်ၼမ်ၼႃႇ။ ဝိသုတ်ႉထိ ၶၢဝ်သႂ်ၸဵတ်းပိူင်ၼၼ်ႉ ပုတ်ႉထၸဝ်ႈ ဢဝ်ဢၼ်လႂ်ၼမ်ၼႃႇ ႁဵတ်းပဵၼ်မႃးၼၼ်ႉၸမ်ႉ တေလၢတ်ႈၼႄ ဝႃႇတ ဢတ်ႉထၵထႃႇ ပႁုလမ်ႇၽႃႇသတိ မိင်ႇမိင်ႇၵွၼ်ႇ။ ဝိသုတ်ႉထိ ၸိုၼ်ႈပွတ်ႇၶၢဝ်သႂ် လွတ်ႈၵိလေႇသႃႇ ၸိရသတိ ၵိလေႇသႃႇ ၵဝ်ႇသဝ်ႈဝဝ်းမွင် ၼွင်လိူတ်ႈ ယမ်းလႆ ဝူတ်ႉၸႂ် ႁွင်ႉၵိလေႇသႃႇ တႄႇဢတ်ႉတပဵၼ်ၵဝ် ဝိၸိၵိတ်ႉသႃႇ ယုမ်ႇပဵၼ်ၵဝ် ၸႃႉၵႂႃႇ 11 ဢမ်ႇမီး ဝႃႈၼႆ။ ဢတ်ႉထၵထႃႇဝႃႈ ၼိုင်ႈ ၵူၼ်းႁိူၼ်းၸၢႆးယိင်း တင်းမူတ်း သီႇလႁႃႈသဵၼ်ႈ ဢမ်ႇႁၵ်းဢမ်ႇၶၢတ်ႇ ယိပ်းမၼ်ႈဢမ်ႇလူႉ ပဵၼ်သီႇလဝိသုတ်ႉထိၵူၼ်း ဝႃႈၼႆ။ သွင် ပူႇၶၢဝ်မႄႈၶၢဝ် သိၼ် 10 ၵမ်ဢမ်ႇလူႉ ပဵၼ်သီႇလဝိသုတ်ႉထိ ပူႇၶၢဝ်မႄႈၶၢဝ် ဝႃႈၼႆ။ သၢမ် ၸဝ်ႈသၢင်ႇ 109 သဵၼ်ႈ ၵမ်မၼ်ႈဢမ်ႇလူႉ ပဵၼ်သီႇလဝိသုတ်ႉထိ ၸဝ်ႈသၢင်ႇ ဝႃႈၼႆ။ မုၼ်ၸဝ်ႈမုၼ်ၸၢင်း ၼိုင်ႈ ဝိၼႆးပႃႇတိမွၵ်ႈ 227 ၵမ်ဢမ်ႇလူႉ ပဵၼ်ပႃႇတိမွၵ်ႉၶ သမ်ႇဝရသိၼ်။ သွင် ပတ်ႉၸႂ်းသီႇယိူင်ႈ ပတ်ႉၸႂ်းသီႇပိူင် တႄႇဢဝ်ၵိၼ်ၶဝ်ႈၵိၼ်ၽၵ်း ပတိသင်ႇၶႃႇရၺၢၼ်ႇ ဝူၼ်ႉၸွမ်းၵူႈတႃႇ ပဵၼ်ပတ်ႉၸယသၼ်ႇၼိၵ်ႉသိတသိၼ် ဝႃႈၼႆ။ သၢမ် ဢႃႇၸီႇဝသီႇလ ၵွင်ႇၶဝ်ႈ ၶွႆႈၶေႃး ၶွပ်ႇ ၵၢင်ၼႂ် 6 မူင်း ယၢင်ႈလွႆးလွႆး တႃတူၺ်းတၢင်းၼႃႈ 4 ၸွၵ်ႇ တႃတူၺ်းတၢင်းၼႃႈ 4 သွၵ်ႇ ပႆၸွမ်းၵိဝ်ႇဝၢၼ်ႈၵိဝ်ႇဝဵင်း ပိူၼ်ႈမႃးပၼ်ၵေႃႈၵိၼ် ဢမ်ႇမႃးပၼ်ၵေႃႈဢမ်ႇၵိၼ် ပိၼ်ႇထပၢတ်ႈ ဢႃႇၸီႇဝသီႇလ။ ပႅတ်ႈ ဝၢင်းတၢင်းႁဵတ်း ဢၼေႇၵ ၵုလတုသၵ။ 13 ဢၼ်ႁဵတ်းတဵၼ်းႁဵတ်းဢၢင်း မတ်ႉမိုဝ်း ၽႅတ်းၼမ်ႉမၢၵ်ႇႁၼ် ႁဵတ်းယႃၶၢႆ သမ်ႇလၢႆး ၸၢတ်ႈယႃႈၵႃႉၶၢႆ ႁဵတ်းႁႆႈသူၼ်ၼႃး မိူၼ်ၵူၼ်းႁိူၼ်းသေ လႆႈမႃးလဵင်ႉၸႂ်ၼၼ်ႉ ဢမ်ႇႁဵတ်း။ ဢိၼ်ႇတရိယသီႇလ။ ၼိုင်ႈ မၼေႃးဝိၺၢၼ်ႇၼႆႉ ပေႃးဢိၼ်ႇတရိယသီႇလ မႃးၽွင်းငမ်း ၵႅတ်ႇၶႄ မေႃးႁ တေႃးသ လေႃးၽ ႁဵတ်ႇဢၵျွင်းဢမ်ႇလီ သၢမ်တူဝ်ၼၼ်ႉယဝ်ႉ လႆႈမၼိၼ်ႇတရေႇ။ မိတ်ႉသႃႇတိတ်ႉထိ ဢပိၵ်ႉသႃႇ ပျႃႇပႃႇတ မၼေႃးတုၸရိၵ်ႈ ဢမ်ႇႁဵတ်းၵၢၼ်လႆႈ။ သူပ်းဝႃႈၽိတ်းသီႇပိူင် တူဝ်ႁဵတ်းၽိတ်းသၢမ်ပိူင် ဢမ်ႇမီး ပဵၼ်ဢေႃးၵႃႇသ ဢမ်ႇလႆႈဝႃႈသေတႃႉၵေႃႈလီယဝ်ႉ။ သွင် ၸႂ်တႃႁၼ်ႁၢင်ႈၼၼ်ႉ ႁၼ်ဢၼ်လဵဝ်ၵူၺ်း ဢမ်ႇပႃး ၸႂ်လေႃးၽဝႃႈႁၢင်ႈလီ ၸႂ်တေႃးသဝႃႈႁၢင်ႈၸႃႉၼၼ်ႉ ဢမ်ႇၵိူတ်ႇ ပဵၼ်ၸဵၵ်ႉၶုင်ႇတရိယ။ သၢမ် ၸႂ်ႁူငိၼ်းၵေႃႈ မိူဝ်ႈၸႂ်သဵင်လီသဵင်ႁၢႆႉဢမ်ႇမီး ပဵၼ်သေႃးတိၼ်ႇတရေႇ။ သီႇ ၶႃႇၼဝိၺ်ႇၺၢၼ်ႇ ႁူႉဢၢႆ ႁူႉဢၢႆလၢႆလၢႆ မဵၼ်ႁွမ်ဢမ်ႇမီး ပဵၼ်ၶႃႇၼိၼ်ႇတရေႇ။ ႁႃႈ ၸီႇဝႃႇ ၸႂ်လိၼ်ႉလႅမ်ႉလႄး ႁူႉဝၢၼ်ဢမ်ႇဝၢၼ် ပဵၼ်ၼိူဝ်ႉမူၼိူဝ်ႉၵႆႇ ပႃ ၽၵ်းၵၢတ်ႇၽၵ်းပၢၵ်ႇ ၶူမ်ၽဵတ်းဢမ်ႇမီး ပဵၼ်ၸီႇဝိၼ်ႇတရေႇ။ ႁူၵ်း ၵႃႇယၸႂ်တူဝ် ၼိုင်ႈ မေႃၼင်ႈၸွမ်းသတိပထၢၼ်ႇ၊ သွင် မေႃၸုၵ်း၊ သၢမ် မေႃၵႂႃႇ၊ သီႇ မေႃၼွၼ်း ပဵၼ်ၵႃႇယိၼ်ႇတရေႇ။ ဢိၼ်ႇတရိယသမ်ႇဝရ ပႂ်ႉပႃးတဵမ်ထူၼ်ႈယဝ်ႉ။ ၼိုင်ႈ ဝိၼႆးသိၼ်၊ သွင် ဝူၼ်ႉၶႆႈၼႂ်းပတ်ႉၸေးသီႇပိူင် ပတ်ႉၸယသၼ်ႇၼိၵ်ႉသိတသိၼ်၊ သၢမ် ႁႃလဵင်ႉၸႂ်ပႅတ်ႈဝၢင်း ဢၼေႇၵၵုလတုသၵ ဢႃႇၸီႇဝသိၼ်၊ သီႇ ပႂ်ႉပႃး တွႃႇရႁူၵ်းၽၵ်းတူ မေႃးႁ တေႃးသ လေႃးၽ ဢမ်ႇလႆႈၶဝ်ႈဢွၵ်ႇ ဢိၼ်ႇတရိယသိၼ်။ ၼႂ်းသိၼ်ၸိူဝ်းၼႆႉ ဢမ်ႇလူႉ ဢမ်ႇႁၵ်း ဢမ်ႇၶၢတ်ႇ တဵမ်ထူၼ်ႈယဝ်ႉ။ ဢထၵထႃႇ သြႃႇလူင် လူမ်းၽူင်ႉဢုပ်ႇလူင်ဝႃႈ ပဵၼ်သီႇလဝိသုတ်ႉထိယဝ်ႉ။ ပုတ်ႉထဝႃႇတ ၸဝ်ႈႁၼ်ႁူႉထမ်းတင်းသဵင်ႈဝႃႈ သီႇလဝိသုတ်ႉထိ ဢတ်ႉတဝိၸိၵိတ်ႉသႃႇ မီးယူႇၸိုင် ဢမ်ႇၸႂ်ႈသီႇလဝိသုတ်ႉထိ၊ ပဵၼ်သီႇလပတုပတၢၼ်ႇ သိၼ်ၶဝ်မႃႉသီႇတူဝ် မူမႃမႃႉမႅဝ်းၵူၺ်းယဝ်ႉ။ ၸိတ်ႉတဝိသုတ်ႉထိ ၼင်ႈတူၺ်းလူမ်းၶဝ်ႈပွင်းဢွၵ်ႇဝႅပ်ႈ ဢဝ်သတိတွင်းၸွမ်း ၶဝ်ႈဢွၵ်ႇၵူႈၵမ်း ပွင်းဝႅပ်ႈၵူႈၵမ်း ႁႃႁၼ်လႆႈပဵၼ်သၢၼ်ႇၵိတ်ႉၸ ၵိူတ်ႇႁၼ်ပတိၽႃႇၵၼမိၵ်ႈ လႆႈဢပ်ႉပၼႃႇသၢၼ်ႇ ရူႇပသမႃႇပတ်ႉသီႇ ဢရူႇပသမႃႇပတ်ႉသီႇ ႁူမ်ႇလေႃးၵီႇသၢၼ်ႇသမႃႇပတ်ႉပႅတ်ႇ။ ဢထၵထႃႇ ၵူၼ်းလပ်းၶဝ်ဝႃႈ ပဵၼ်ၸိတ်ႉတဝိသုတ်ႉထိ ဝႃႈၼႆ။ ၸဝ်ႈႁၼ်ႁူႉသမ်ႉဝႃႈ ဢမ်ႇၸႂ်ႈ ဢမ်ႇၸႂ်ႈ ဢမ်ႇပဵၼ် ၼီႇဝရၼ ၼွၼ်းလပ်းၵူၺ်း ပဵၼ်ရူႇပတၼ်ႇႁႃႇ ဢရူႇပတၼ်ႇႁႃႇယူႇယဝ်ႉ။ ၵင်ႇၶႃႇတရၼဝိသုတ်ႉထိ။ ၼိုင်ႈ ပုတ်ႉထၸဝ်ႈႁၼ်ႁူႉထမ်းတင်းသဵင်ႈ တရၼ ဢဝ်ၵူၼ်းၽီသၢင် ဢွၵ်ႇပူၼ်ႉသင်ႇၶႃႇရ တၢႆၵိူတ်ႇ ၵိူတ်ႇတၢႆၼၼ်ႉ ယုမ်ႇယမ်။ သွင် ထမ်း 84,000 ၸဝ်ႈသွၼ်လၢတ်ႈ ၼႂ်းၶၢဝ်းယၢမ်း 45 ပီ။ ၸဝ်ႈၵတ်ႉသပထၢမ် ၸဝ်ႈဢၼၼ်ႇတႃႇတွပ်ႇၼၼ်ႉ ၸႂ်ႈတႄႉယုမ်ႇတႄႉ။ သၢမ် သင်ႇၶႃႇပရမတ်ႉ ဢၵ်ႉၵသႃႇဝၵသီႇ မႁႃႇသႃႇဝၵ 80 ပၵတိသႃႇဝၵ ဢၼ်ဢသင်ႇၶေႇမၼ်း တရၼ ဢဝ်ၵူၼ်းၽီသၢင် ဢွၵ်ႇပူၼ်ႉတၢႆၵိူတ်ႇ ပၼီႇတ ပဵၼ်ၸိၵ်းယွတ်ႈမျၢတ်ႈၼၼ်ႉ ယုမ်ႇယမ်။ ႁႃႈ သိၼ်ႁႃႈၼႆႉ ပေႃးၵမ်လႆႈတင်းႁႃႈသဵၼ်ႈဢမ်ႇလူႉ ႁူႉတၵ်းလႆႈတၢင်းၵတ်းယဵၼ်ၵူၼ်းၽီၼၼ်ႉ ယုမ်ႇယမ်ယဝ်ႉ ပဵၼ်ၵင်ႇၶႃႇတရၼဝိသုတ်ႉထိယဝ်ႉ ဢထၵႃႇထႃႇဝႃႈၼႆ။ ပုတ်ႉထၸဝ်ႈဝႃႈ ပႆႇၸႂ်ႈ ပႆႇၸႂ်ႈ မိူဝ်ႈထူပ်းတုၵ်ႉၶယဝ်ႉ ႁႃႁၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတ ႁပ်ႉလႆႈဢၼတ်ႉတ ယုမ်ႇဢၼတ်ႉတ ဢတ်ႉတႁၢႆ ဝိၸိၵိတ်ႉသႃႇလပ်းယဝ်ႉ ပဵၼ်ၵင်ႇၶႃႇတရၼဝိသုတ်ႉထိ။ တိတ်ႉထိဝိသုတ်ႉထိ မိတ်ႉသႃႇတိတ်ႉထိ ဢပိၵ်ႉသႃႇ ပျႃႇပႃႇတ မၼေႃးၵမ်ႇ ၸႂ်ႁၼ်ၽိတ်းႁူႉၽိတ်း တေႃးသ ဢမ်ႇႁၵ်ႉဢမ်ႇဢဵတ်းလူၸင်းပိူၼ်ႈ လေႃးၽၶႂ်ႈလႆႈ ဢမ်ႇၶႂ်ႈပၼ်ပိူၼ်ႈ မၼေႃးတုၸရိူၵ်ႈ လႆႈသူပ်းဝႃႈၽိတ်းသီႇပိူင် တူဝ်ႁဵတ်းၽိတ်းသၢမ်ပိူင် မၼေႃးဢမ်ႇလီၼၼ်ႉ ဝၢင်းပႅတ်ႈ ဝေႇရမၼီႇယဝ်ႉ။ ဢထၵႃႇထႃႇဝႃႈ ပဵၼ်တိတ်ႉထိဝိသုတ်ႉထိယဝ်ႉ။ ၸဝ်ႈႁၼ်ႁူႉထမ်းတင်းသဵင်ႈဝႃႈ ပႆႇၸႂ်ႈ။ တိတ်ႉထိဝိသုတ်ႉထိၸမ် ဢေႃးရႃႇရိၵရုပ်ႈ ၾႆးလူမ်းၵိူတ်ႇၶိုၼ်ႈမႃး ႁၢဝ်ႈႁႅင်း ၶႅၼ်ႇၶိုၼ်ႈၼႃႇ မႆႈမိူၼ်ၾႆးၾႃႉသျွတ်ႉ မႆႈၵတ်းမိူၼ်ပိူၼ်ႈဢဝ်ၼမ်ႉၶႅင်ထွၵ်ႇသႂ်ႇ လူမ်းၸဵပ်း မိူၼ်ၶဵမ်ႁဵင်မၢၵ်ႇပၵ်းတႅင်း ၾႆးမႆႈၵတ်း လူမ်းၸဵပ်း သၢမ်ပိူင်ၼႆႉ ၸွတ်ႇတူဝ်ႈၸိၵ်းႁူဝ်တေႃႇပၢႆတိၼ် မၢၵ်ႇၵိူတ်ႇၶိုၼ်ႈမႃး တတ်းဢွၵ်ႇ ဢတ်ႉတတိတ်ႉထိ ဝိၸိၵိတ်ႉသႃႇ လပ်းႁၢႆပဵၼ်ၵမ်းလဵဝ်ၵၼ်။ မၢၵ်ႇၺၢၼ်ႇၼၼ်ႉ ဢမ်ႇႁပ်ႉဢဝ်ၸေႇတသိၵ်ႈ 32 သေတူဝ် ပဵၼ်ၸေႇတေႃးဝိမုတ်ႉတိ။ မၢၵ်ႇၵေႃႈမၼ်း ၺၢၼ်ႇၵေႃႈမၼ်း တၢင်းၽႂ်းမိူၼ် ဝရသိင်ႇၶုၼ်မႃႇၶ ဢၼ်လုၵ်ႉဢဝ်တီႈၸွမ်လိၼ်ၶုၼ်မႃႇၶယူႇလႄႈ တီႈမိူင်းၵူၼ်းႁဝ်းယူႇ ယၢၼ်ၵႆ 120,000 ယူႇၸၼႃႇ ဢဝ်ၽတ်ႉဝိုတ်ႉလူင်းမႃး တၢင်းမႃးတၢင်းမိူဝ်းပဵၼ်ၵမ်းလဵဝ်ၵၼ်။ မၢၵ်ႇတတ်း ဢတ်ႉတတိတ်ႉထိလပ်း ဝိၸိၵိတ်ႉသႃႇ မႆႈၵတ်းၸဵပ်းလပ်း တၢင်းႁပ်ႉလႆႈၽၼ်ၺၢၼ်ႇ မၢၼ်ႈဝႃႈၽူဝ်ႇၺၢၼ်ႇ ထႆးဝႃႈၽူၼ်ၺၢၼ်ႇ တႆးဝႃႈၽၼ်ၺၢၼ်ႇ ပဵၼ်ၼႂ်းဝီႇထိလဵဝ်ၵၼ်။ ၼိုင်ႈ ပဝ်ႇ၊ သွင် မဝ်၊ သၢမ် ယဵၼ်၊ သီႇ မူၼ်ႈ၊ ႁႃႈ ၸူမ်း၊ ႁူၵ်း ၼွၼ်းဢမ်ႇလပ်း ပဵၼ်တိတ်ႉထိဝိသုတ်ႉထိ။ ဢိုတ်းၽၵ်းတူတၢင်းၶဝ်ႈဢပႄႇသီႇၽုမ်ႇ ပိုတ်ႇၽၵ်းတူတၢင်းၶဝ်ႈၼိပ်ႉပၢၼ်ႇ သႁဝတ်ႉသ ပဵၼ်ၵမ်းလဵဝ်ၵၼ်မူတ်းယဝ်ႉ။ ဝိသုတ်ႉထိၸဵတ်းပိူင် ပဵၼ်ၵမ်းလဵဝ်ၵၼ်မူတ်းယဝ်ႉ။ ၵႂၢမ်းသွၼ်လေႃးလေး ဢထၵထႃႇပုတ်ႉထ မႃးၼင်ႇၼႆယဝ်ႉ။ ပတိပတႃႇ ၺႃႇၼတသၼဝိသုတ်ႉထိ။ ဝိသုတ်ႉထိၸဵတ်းပိူင် ပုတ်ႉထၸဝ်ႈဢဝ် ပတိပတႃႇ ၺႃႇၼတသၼဝိသုတ်ႉထိ ၼမ်းၼႃႈ ယူႇတၢင်းၼႃႈ မိူၼ်ပိင်ႇၺႃႇ သီႇလ သမႃႇထိ ၼင်ႇၵဝ်ႇယဝ်ႉ။ ပတိပတႃႇ တၢင်းတိုဝ်းၵမ် ၺႃႇၼတသၼ ပဵၼ်သမႃႇတိတ်ႉထိ မၵ်ႉဢင်ႇၵႃႇၶွင် သုပတိပၼ်ႇၼ လွင်းၼေႃႇဢရိယႃႇၸဝ်ႈ။ ဝိသုတ်ႉထိ ပဵၼ်သမ်ႇမႃႇသင်ႇၵပ်ႉပ ဝူၼ်ႉႁူႉတုၵ်ႉၶသၸ်ႉၸႃႇ ပဵၼ်ဢၼတ်ႉတ ဝၢင်းဢတ်ႉတ ပဵၼ်ဢုၸုပတိပၼ်ႇၼ ၼေႃႇဢရိယႃႇၸဝ်ႈ။ ပေႃးတိုဝ်းၵမ်ႁၼ်တုၵ်ႉၶ ႁၼ်တုၵ်ႉၶပဵၼ်ဢၼတ်ႉတယဝ်ႉ ၺႃႇယပတိပၼ်ႇၼ မၵ်ႉၵိူတ်ႇ တတ်းဢတ်ႉတဢွၵ်ႇၼွၵ်ႈၶၼ်ႇထႃႇ ဝိၸိၵိတ်ႉသႃႇလပ်း ႁပ်ႉပဵၼ်သႃႇမိၸိပတိပၼ်ႇၼ ပဵၼ်ၽၼ်ၺၢၼ်ႇ။ ဝိသုတ်ႉထိ ဢၼ်ၵိုတ်း သီႇလ ၸိတ်ႉတ ၵင်ႇၶႃႇ တရၼ တိတ်ႉထိ ပတိပတႃႇ ႁူမ်ႈႁွမ်းပဵၼ်သွႆႈလဵဝ်ၵၼ် ပဵၼ်ဝိသုတ်ႉထိ ၸဵတ်းပိူင်ၵမ်းလဵဝ်ၵၼ်ယဝ်ႉ။ ပတိၸ်ႉၸသမုပ်ႉပၢတ်ႈ ဢင်ႇၵႃႇ 12 ႁဵတ်ႇႁႃႈ ၽၼ်ႁႃႈ ပၼ်ႇယူႇတီႈၵိူတ်ႇတၢႆ တၢႆၵိူတ်ႇၼၼ်ႉ တေႁဵတ်းႁိုဝ်ႁႂ်ႈမၼ်းၵိုတ်း။ ပတိၸ်ႉၸသမုပ်ႉပၢတ်ႈ ဢင်ႇၵႃႇ 12 ႁဵတ်ႇ 5500 ႁူမ်ႈ 11 ပၼ်ယူႇတီႈၸႃႇတိမရၼ သွင်ဢင်ႇၵႃႇ ဢမ်ႇၵိုတ်းပၼ်ယူႇ မိူၼ်ယုမ်းၵူင်းၼမ်ႉ။ ႁဵတ်းႁိုဝ် ဢဝ်ႁႂ်ႈမၼ်းၵိုတ်းဢမ်ႇပၼ်ႇၼၼ်ႉ ဢဝ်ၼမ်ႉပႅတ်ႈသေ ၵိုတ်းၵမ်းလဵဝ်ယဝ်ႉ။ ဢတိတ်ႈပူၼ်ႉမႃး မီးႁဵတ်ႇဢၵျွင်းႁႃႈပိူင်၊ ႁႃႈပိူင်ၼၼ်ႉၸမ်ႉ ၼိုင်ႈ ဢဝိၵ်ႉၸႃႇ၊ သွင် သင်ႇၶႃႇရ၊ သၢမ် တၼ်ႇႁႃႇ၊ သီႇ ဢုပႃႇတၢၼ်ႇ၊ ႁႃႈ ၵႃႇမၽဝ ရူႇပၽဝ ဢရူႇပၽဝယဝ်ႉ။ သမ်ႉမႃးလႆႈၽၼ်ဢၵျူဝ်းယၢမ်းလဵဝ် ၼိုင်ႈ ဝိၺၢၼ်ႇ၊ သွင် ၼၢမ်ႇရုပ်ႈ၊ သၢမ် သလႃႇယတၼ၊ သီႇ ၽတ်ႉသ၊ ႁႃႈ ဝေႇတၼႃႇ။ ဝေႇတၼႃႇၼႆႉ တုၵ်ႉၶ သွင်၊ သုၶ 62၊ ဢုပဵၵ်ႉၶႃႇ 55၊ ႁူမ်ႈဝေႇတၼႃႇ 119။ တီႈၵႅပ်ႈ သုၶ တုၵ်ႉၶ ဢုပဵၵ်ႉၶႃႇ။ ပေႃးတူၺ်းသုၶ ပႆၼိူဝ်ၵေႃႇၸေႃး ၶူၼ်မီး 2 ၼိဝ်ႉ ၼင်ႈၼိူဝ်ၵွပ်ႉၶတီႇပႃႇ ၼႃ 3 ၼိဝ်ႉၼႆႉ ပွင်ႇဝႃႈ တူၺ်းႁၼ်သုၶဝေႇတၼႃႇ သမ်ႉပဵၼ်ၵႃႇမတၼ်ႇႁႃႇ သမ်ႉပဵၼ်ၵႃႇမတၼ်ႇႁႃႇယဝ်ႉ။ ပေႃးတူၺ်းလူမ်းၶဝ်ႈဢွၵ်ႇ တွင်းၸွမ်း ပွင်ႇဝႃႈ တူၺ်းႁၼ်ဢုပဵၵ်ႉၶႃႇဝေႇတၼႃႇ သမ်ႉပဵၼ်ရူႇပ ဢရူႇပတၼ်ႇႁႃႇ။ တၼ်ႇႁႃႇဢမ်ႇၶၢတ်ႇဢမ်ႇၽၢတ်ႇ ႁဵတ်ႇဢၵျွင်းယၢမ်းလဵဝ် သမ်ႉၵႂႃႇလႆႈၽၼ်ဢၵျူဝ်းၸၢတ်ႈၼႃႈ။ ၼမ်ႉဢမ်ႇႁႅင်ႈ ၽူၼ်ထႅင်ႈ ယုမ်းၵူင်းလူင် ၶႅၼ်းပၼ်ႇဝႆႉယဝ်ႉ။ ဢဝိၵ်ႉၸႃႇ သမ္မႃႇတိတ်ႉထိ တူၺ်းႁၼ်တုၵ်ႉၶ ဢၼ်ၵႃႇယိၵရုပ်ႈ လူမ်းၽႆး ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ပဵၼ်တုၵ်ႉၶသၸ်ႉၸႃႇ။ ဝိၵ်ႉၸႃႇ သမ္မႃႇတိတ်ႉထိ တူၺ်းႁၼ်တုၵ်ႉၶသၸ်ႉၸႃႇ။ ဢဝိၵ်ႉၸႃႇ သမ္မႃႇသင်ႇၵပ်ႉပ မၵ်ႉဢင်ႇၵႃႇ မၵ်ႉၵသၸ်ႉၸႃႇ ဝူၼ်ႉႁၼ်ႁူႉတုၵ်ႉၶသၸ်ႉၸႃႇ ပဵၼ်ဢၼတ်ႉတ။ မၵ်ႉၺၢၼ်ႇ ႁပ်ႉဢၼတ်ႉတ တတ်းဢတ်ႉတဢွၵ်ႇ၊ ဢတ်ႉတၼၼ်ႉပဵၼ်တၼ်ႇႁႃႇ၊ တၼ်ႇႁႃႇၼိရေႃးထႃႇ၊ တၼ်ႇႁႃႇလပ်း ဢုပႃႇတၢၼ်ႇမွတ်ႇ၊ ပတိၵ်ႉၸသမုပ်ႉပၢတ်ႈ ႁဵတ်ႇႁၢႆ ၽၼ်လပ်း လိၼ်းၼမ်ႉ ဢၼ်လႆတူၵ်းသႂ်ႇ ယုမ်းၵူင်းၼၼ်ႉ ႁၵ်းပဵၼ်သွင်ပွတ်း ယုမ်းၵူင်းၵိုတ်းၵမ်းလဵဝ် ဢမ်ႇပၼ်ႇယဝ်ႉ။ ၵေႃႉယွၼ်းမၢၵ်ႈယွၼ်းၽၼ်ၶဝ် လၢႆးဢၼ်မၼ်းဢမ်ႇလႆႈၼၼ်ႉပႅတ်ႈသေ ႁဵတ်းဢဝ်ၼင်ႇဢၼ်ပုတ်ႉထၸဝ်ႈသွၼ်ၼႆႉတႃႉ။ ၶုၼ်တၢႆၼၼ်ႉ မၼ်းလုၵ်ႉလႂ်မႃး။ ၶုၼ်တၢႆ မရၼၶုၼ်တၢႆၼၼ်ႉ လုၵ်ႉလႂ်မႃးပဵၼ်ၽႂ်။ လုၵ်ႉတီႈၵဝ်ဢတ်ႉတမႃး ပဵၼ်ၵဝ်ပဵၼ်ဢတ်ႉတ။ ဢတ်ႉတၼေႃး မတ်ႉတုၼေႃး ပတံ။ ဢတ်ႉတၼေႃး ၵဝ်ၼႆႉ မတ်ႉတုၼေႃး ပတံ ပဵၼ်ၽူႈၵိူတ်ႇမႃးၵႂႃႇၸွမ်းတၢင်းတၢႆယဝ်ႉ။ ဢတ်ႉတၼႃႇ ယထႃႇမတႃႇ ၵဝ်ၼႆႉပဵၼ်ၵေႃႉၽူႈဢၼ်တၢႆၼၼ်ႉယဝ်ႉ။ ပေႃးၵူဝ်တၢႆ ပႅတ်ႈၵဝ် တၢႆဢမ်ႇမီးယဝ်ႉ။ ပေႃးၵူဝ်ၵဝ် ပႅတ်ႈတၢႆ ၵဝ်ဢမ်ႇမီးယဝ်ႉ။ ႁဵတ်းၼႆပႅတ်ႈၵဝ်။ ဢၼတ်ႉတၼေႃး ဢမတံ ပတံ။ ဢၼတ်ႉတၼေႃး ဢမ်ႇၸႂ်ႈၵဝ် ဢမ်ႇမီးၵဝ်ၼႆ ဢမတံ ပတံ ပဵၼ်ၵေႃႉၽူႈၵိူတ်ႇမႃးၵႂႃႇၸွမ်းတၢင်းတီႈဢမ်ႇတၢႆယဝ်ႉ။ ဢၼတ်ႉတႃ ၼ မိယတိ ဢမ်ႇၸႂ်ႈၵဝ် ဢမ်ႇမီးၵဝ်ၼႆ ပဵၼ်ၵေႃႉၽူႈဢမ်ႇတၢႆၼၼ်ႉယဝ်ႉ။ ၵႂၢမ်းၵႅပ်ႈဝႃႈမႃးၼင်ႇၼႆယဝ်ႉ။ ပေႃးလၢတ်ႈၼမ်ၼမ်ၵႂၢင်ႈၵႂၢင်ႈ သမ်ႉတေပဵၼ်ဢတ်ႉထၵထႃႇ ပႁုလမ်ႇၽႃႇသတိ သြႃႇဢုပ်ႇလူင်လူမ်းၽူင်ႉ သျၢၼ်းၵေႃးလီႇ ပမႃႇလေႇတိ တေပႃးပူႇထီးထႅင်ႈၵေႃႉၼိုင်ႈယဝ်ႉ။ ပေႃးထိ ၽၼ်သီႇ ပၵ်ႉၶိ ပိၵ်ႇဢရိယႃႇ ႁဵတ်းႁိုဝ်ဢဝ်ပဵၼ်။ ပေႃးထိ ၽၼ်သီႇၸဝ်ႈ ပၵ်ႉၶိ ပိၵ်ႇ ဢိယမိ ဢမ်ႇၼၼ် ဢႃႇယ ဢဝ်ပဵၼ်။ ပေႃးထိပၵ်ႉၶယ 37 ဢဝ်ပဵၼ်ပိၵ်ႇဢရိယႃႇ ၽၼ်သီႇၸဝ်ႈ ဢၼ်ဝႃႈၼၼ်ႉ ပၺ်ႇၺႃႇႁူၵ်း သီႇလသၢမ် သမႃႇထိသီႇ သတိပႅတ်ႇ ဝီႇရိယၵဝ်ႈ သတ်ႉထႃႇသွင် သၼ်ႇတ ၸိတ်ႉတ ပီႇတိ ပသ်သတိ ဢုပဵၵ်ႉၶႃႇ ႁူမ်ႈတင်းသဵင်ႈ 37။ မၵ်ႉဢင်ႇၵႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉၵသၸ်ႉၸႃႇ ပၺ်ႇၺႃႇသွင်ၸဝ်ႈၼႆႉ ႁုပ်ႈဢဝ်ပေႃးထိပၵ်ႉၶယ 37 ၼၼ်ႉ မႃးယူႇၵပ်းၶႃ ႁဵတ်းပဵၼ်သွႆႈလဵဝ်ယဝ်ႉ လႆႈၸိုဝ်ႈဢၼုလေႃးမၺၢၼ်ႇယဝ်ႉ။ ႁပ်ႉၵေႃးတရၽူႇၺၢၼ်ႇ ပဵၼ်ဝေႃးတၢၼ်ႇၸိုၼ်ႈသႂ် မၵ်ႉသီႇၵိူတ်ႇ ႁပ်ႉပဵၼ်ၽၼ်သီႇ။ ပဵၼ်ဢရႁၼ်ႇတႃႇ ႁပ်ႉလႆႈၵိလေႇသၼိရေႃးထ ၵိလေႇသႃႇလပ်းမွတ်ႇမူတ်းယဝ်ႉ။ ၶဝ်ႈယူႇသ ဢုပႃႇတိသေႇသၼိပ်ႉပၢၼ်ႇ ႁပ်ႉယူႇတီႈမီးၶၼ်ႇထႃႇယူႇဢမ်ႇတၢႆ။ ပုတ်ႉထၸဝ်ႈႁဝ်းယူႇ 45 ပီ၊ ၸဝ်ႈသႃႇရိပုတ်ႉတရႃႇ ၸဝ်ႈမႁႃႇမွၵ်ႉၵလၢၼ်ႇ သွင်ၸဝ်ႈယူႇ 44 ပီယဝ်ႉ ၶၢႆႉမိၼ်ၶဝ်ႈဢၼုပႃႇတိသေႇသၼိပ်ႉပၢၼ်ႇ ပဵၼ်ၶၼ်ႇထႃႇဝိမုၵ်ႉ လွတ်ႈၶၼ်ႇထႃႇ မီးၼၢမ်ႇၸႂ်ဢရထၽၼ်သဵၼ်ႈလဵဝ် ၸႂ်သဵၼ်ႈလဵဝ်ၼၼ်ႉ ပဵၼ်ဢရႁၼ်ႇတႃႇၸုတိ ၶၢႆႉၶဝ်ႈယူႇတီႈၼိပ်ႉပၢၼ်ႇ တီႈဢမ်ႇတၢႆ ဢပရိသမ်ႉဢမ်ႇၶိုၼ်းၵိူတ်ႇ။ ပေႃးဢမ်ႇတၢႆဢမ်ႇၵိူတ်ႇယဝ်ႉ ဢၼ်တေဢဝ်ႁဵတ်းတုၵ်ႉၶၼၼ်ႉ ဢမ်ႇမီးယဝ်ႉ။ ပေႃးတုၵ်ႉၶဢမ်ႇမီးၵေႃႈ ပဵၼ်သုၶယဝ်ႉ။ ၼိပ်ႉပႃႇၼမ်ႇ ပရမမ်ႇ သုၶမ်ႇ တၢင်းၵတ်းယဵၼ်ၼၼ်ႉ လိူဝ်ၼိပ်ႉပၢၼ်ႇ ဢမ်ႇမီးထႅင်ႈတီႈလႂ်ယဝ်ႉ။ ၸွင်ႇၶႂ်ႈလႆႈ ပေႃးၶႂ်ႈလႆႈ ယႃႇပေယွၼ်း ႁဵတ်းဢဝ်တႃႉ။ ၵူၼ်းၽီသၢင် ႁဵတ်းၵၢၼ်ႁၢႆႉၵၢၼ်လီဢမ်ႇမီး။ ၵႃႇမၵႃႇရၵေႃး ၼတ်ႉထိ၊ ၵူၼ်းၽီသၢင် ႁဵတ်းၵၢၼ်ႁၢႆႉၵၢၼ်လီဢမ်ႇမီး။ မိတ်ႉသႃႇၵမ်ႇမမ်ႇ ၵရေႃးတိတိ ၵုသလေႃး။ ႁဵတ်းဢမ်ႇလီ ႁဵတ်းၵၢၼ်ႁၢႆႉၼၼ်ႉ ပဵၼ်ၸႂ်ဢၵုသၼ် 12၊ ဢမ်ႇၸႂ်ႈၵူၼ်း ဢမ်ႇၸႂ်ႈၽီ။ သမ်ႇမႃႇၵမ်ႇမမ်ႇ ၵရေႃးတိတိ ၵုသလေႃး။ ႁဵတ်းၵၢၼ်လီ ပဵၼ်ၸႂ်ၵုသၼ် 21၊ ဢမ်ႇၸႂ်ႈၵူၼ်း ဢမ်ႇၸႂ်ႈၽီ။ ၵူၼ်းၽီ ယွၼ်းၽွၼ်းလီဢမ်ႇလႆႈ၊ ပၼ်ၽွၼ်းလီဢမ်ႇမီး။ ဝိပႃႇၵတ်ႉသၵေႃး ၼတ်ႉထိ၊ ၵူၼ်းၽီပၼ်ၽွၼ်းလီပိူၼ်ႈဢမ်ႇမီး။ ႁပ်ႉၽွၼ်းႁၢႆႉ ပူတ်းပွႆႇပႅတ်ႈၽွၼ်းႁၢႆႉပိူၼ်ႈ ဢၼ်ဝႃႈၼၼ်ႉဢမ်ႇမီး။ ယႃႇပေၵႂႃႇယွၼ်းလႆႈယွၼ်းလွတ်ႈ ၵူဝ်ပဵၼ်လိင်းသွင်တူဝ် မႅဝ်းသွင်တူဝ်ဢေႃႈ။ ပၼ်ၽွၼ်းလီပဵၼ်ဝိပၢၵ်ႇ၊ ႁပ်ႉၽွၼ်းလီပဵၼ်သုၶဝေႇတၼႃႇယဝ်ႉ။ ပၼ်ၽွၼ်းႁၢႆႉပဵၼ်ဢၵုသၼ်ဝိပၢၵ်ႇ၊ ႁပ်ႉၽွၼ်းႁၢႆႉပဵၼ်တုၵ်ႉၶဝေႇတၼႃႇယဝ်ႉ။ ဢၼ်ဢဝ်လွတ်ႈၽွၼ်းႁၢႆႉပဵၼ်မၵ်ႉသီႇၸဝ်ႈ၊ လွတ်ႈၽွၼ်းႁၢႆႉပဵၼ်ၽၼ်သီႇၸဝ်ႈယဝ်ႉ။ ၵူၼ်းတႆး ယူၼ်း မၢၼ်ႈလႄႈ ၽိင်ႈယၢတ်ႇၼၢင်း။ ၵူၼ်းတႆး ထႆး ယူၼ်း မၢၼ်ႈ ၸႃႉၵႂႃႇ ၵူၼ်းပုတ်ႉထၽႃႇသႃႇ မိူင်းမၢၼ်ႈ တႆး ထႆး ၶဝ်ၼၼ်ႉ ပေႃးလူႇတၢၼ်း ဢမ်ႇဝႃႈၼမ်ၵႄႇ ဢၼ်လႂ်ၵေႃႈယဝ်ႉ ယၢတ်ႇၼမ်ႉတိၵ်းတိၵ်း။ ယၢတ်ႇၼမ်ႉပဵၼ်ၶွင်ၽႂ် ဢမ်ႇယၢတ်ႇပဵၼ်ၶွင်ၽႂ် ဢမ်ႇႁူႉလၢတ်ႈ ဢႃႉငိူဝ်ႈယဝ်ႉ။ ဢမ်ႇႁူႉသမ်ႉႁဵတ်း ဢူင်ႇမတၵ ယွင်ႇယဝ်ႉ။ ယၢတ်ႇၼမ်ႉၼႆႉ မၼ်းဢမ်ႇၸႂ်ႈၵုသၼ်ၽွၼ်းလီ ပတိတႃႇၼ ဢၼ်ၸႅၵ်ႇပၼ်ၵူၼ်းၽီသၢင်သတ်ႉတဝႃႇတင်းသဵင်ႈ၊ ဢမ်ႇၸႂ်ႈၶွင်ၶဝ် ပၸ်ႉၸေႇၵပုတ်ႉထၼေႃႇၸဝ်ႈ ဢၵ်ႉၵသႃႇဝၵ မႁႃႇသႃႇဝၵ ပၵတိသႃႇဝၵ ၶဝ်ၸဝ်ႈသေၸဝ်ႈ။ ပဵၼ်ၶွင်ၼေႃႇၸဝ်ႈ ဝီႇရိယထိၵ သတ်ႉထႃႇထိၵ ပၺ်ႇၺႃႇထိၵ ပုတ်ႉထၸဝ်ႈၶဝ် မိူဝ်ႈႁဵတ်း သီႇဝိပၼိၶသမ ဢဢု ပႃႇရမီႇၵဝ်ႈပိူင်ၼၼ်ႉ ဢမ်ႇပႃးတႃႇၼပႃႇရမီႇလႄႈ ဢမ်ႇႁဵတ်း။ ႁဵတ်းသင်လႄႈဢမ်ႇႁဵတ်း၊ မၼ်းဢမ်ႇၸႂ်ႈတႃႇၼ တေႃး ပေႃးၵဝႃႇ ႁေႃးတိ ၼၼ်ႉယဝ်ႉ။ တီႈႁူႉမၢၼ်ႈ ၼႂ်းဝၼ်းၽိတ်ႈ လိူၼ် 6 မႂ်ႇ 14 ၶမ်ႈၼၼ်ႉ ၵၢင်ၼႂ်ၸဝ်ႉ ပုတ်ႉထၸဝ်ႈ လုၵ်ႉတီႈ ထမ်ႈလွႆ ဢုရုဝေႇလ တၢင်းဢွၵ်ႇဝၢၼ်ႈၼၢင်းသုၸႃႇတႃႇသေ မႃးတုင်းၶဝ်ႈၽၵ်း။ ၸဝ်ႈၼႃႈမိူင်းပႆႇလႅင်းလႄႈ မႃးၼင်ႈလိုဝ်ႈ ၼိူဝ်ၶဵင်ႇၽီၼၢင်းသုၸႃႇတႃႇ ႁဵတ်း 20 ပီ 20 ပွၵ်ႈတဵမ်။ ၼၢင်းႁႅၼ်းၶဝ်ႈႁုင်ၼမ်ႉၼူမ်း သႂ်ႇၼႂ်းၵွၵ်းၶမ်း ဢၼ်မီးၵႃႈၶၼ်မၼ်းသႅၼ်ဝႃႇ ႁဵတ်း 49 ၵမ်း ၵႂႃႇတၢင်ႇၽီမႆႉၺွင်ႇ သမ်ႉၵႂႃႇၺႃးပုတ်ႉထၸဝ်ႈ။ ပုတ်ႉထၸဝ်ႈ ႁပ်ႉဢဝ်ၵွၵ်းၶဝ်ႈႁုင်ၼမ်ႉၼူမ်းယဝ်ႉ ၵႂႃႇသုင်းၵိၼ်တီႈ ၽင်ႇမႄႈၼမ်ႉႁွင်ႈၼေႇရိၼ်ႇၸရႃႇ ၽၢႆႇၼိူဝ်ဝၢၼ်ႈၼၢင်းသုၸႃႇတႃႇ သုင်းၵိၼ်ယဝ်ႉ ၸဝ်ႈဢထိထၢၼ်ႇဝႃႈ ပေႃးၵဝ်တေပဵၼ်ပုတ်ႉထယူႇၸိုင် ၵွၵ်းၶမ်းၼႆႉ ယႃႇပေလွင်ႈလူင်းတၢင်းတႂ်ႈ ႁႂ်ႈလႆၶိုၼ်ႈတၢင်းၼိူဝ် ဝႃႈၼႆယဝ်ႉ။ ၸဝ်ႈဢဝ်ၵွၵ်းၶမ်းဝိုတ်ႉတူၵ်းၼမ်ႉ ၵွၵ်းၶမ်းၼၼ်ႉ ဢဝ်လႅၼ်ႈၶိုၼ်ႈၸွမ်းၼမ်ႉၵႂႃႇတၢင်းၼိူဝ်။ ၼၵႃးလူင်မိူင်းႁူႉလမ်ႇဝႃႇ မႃးႁပ်ႉမိုဝ်းတႄႇၸေႇတီႇ တီႈၼႂ်းမိူင်းမၼ်းယဝ်ႉ။ ဝၢႆးၼၼ်ႉ ၸဝ်ႈႁဝ်းၸင်ႇၵႂႃႇတီႈမႆႉၺွင်ႇလဵင်ႉပႄႉ။ ၵူၼ်းလဵင်ႉပႄႉၼၼ်ႉ ပၢတ်ႇဝႆႉယိူဝ်ႈယႃႈၽႅတ်ႈလႄႈ ၸင်ႇဢဝ်ယႃႈၽႅတ်ႈပႅတ်ႇမတ်ႉ တၢၼ်းထိုင်ၼႂ်းမိုဝ်းၸဝ်ႈယဝ်ႉ။ တၢမ်းၶမ်ႈဢၢပ်ႇၼမ်ႉယဝ်ႉ ၵႂႃႇၸူးတူၼ်ႈမႆႉၺွင်ႇ ဢၼ်ၵူၼ်းႁဝ်းဝႃႈ ပုတ်ႉထၵႃႇယႃႇ ယၢမ်းလဵဝ်ၼႆႉယဝ်ႉ။ ၸဝ်ႈဢဝ်ယႃႈၽႅတ်ႈပႅတ်ႇမတ်ႉ သိူဝ်ႇယဝ်ႉၶိုၼ်ႈၼင်ႈ ဢဝ်ၶႃၵၢႆႇၵၼ်ယဝ်ႉ တိၵ်ႉထၢၼ်ႇဝႃႈ ဢႃႇတႃႇပီႇၼေႃး လိူတ်ႈၵဝ်ၶႂ်ႈႁႅင်ႈႁႅင်ႈ ဢဵၼ်ၵဝ်ၶႂ်ႈၶၢတ်ႇၶၢတ်ႇ လုပ်ႇၶႂ်ႈႁၵ်းႁၵ်း ၼိူဝ်ႉၶႂ်ႈသဵင်ႈသဵင်ႈ ဢမ်ႇပဵၼ်ပုတ်ႉထၵဝ်ဢမ်ႇလုၵ်ႉယဝ်ႉ ဝႃႈၼႆ။ ယႃႈၽႅတ်ႈ ယဵၼ်းပဵၼ် တင်ႇသႅင်သုင် 14 သွၵ်ႇယဝ်ႉ။ ယၢမ်းတၢမ်းၶမ်ႈၼၼ်ႉ ၸဝ်ႈလႆႈၸၵ်ႉၶုဢၽိၺၢၼ်ႇ မုင်ႈတူၺ်းၼႂ်း 31 ၽုင်ႇ ၵႃႈပဵၼ်သတ်ႉတဝႃႇ တင်းသဵင်ႈ ၸဝ်ႈႁၼ်မူတ်းယဝ်ႉ။ ႁႃႉႁႃႉ ၵႂၢမ်းၸႅၵ်ႇၽွၼ်းလီ ဝႃႈ ၵႃႈတႃၽြႃးႁဝ်းၸႅင်ႈၺၢၼ်ႇ ယႃႇႁႂ်ႈၵႅၼ်ႇသေမဵဝ်း ၽွမ်ႉသႃႇထုလမ်းလမ်း ၼင်ႇၸႂ်တမ်းလႆႈသဵင်ႈလူၺ်ႈတႃႉ။ မိူင်းသၢင် ဢၼ်မီးၶၼ်ႇထႃႇႁႃႈပိူင်ၼၼ်ႉ ၶဝ်ဢမ်ႇႁပ်ႉၽွၼ်းၵႃႇမ ဢမ်ႇသႃႇထု။ တီႈႁူႉ ၼႂ်း 31 ၽုင်ႇၼၼ်ႉ မီးပိၵ်ႉတႃႇၽုင်ႇလဵဝ်ၵူၺ်း။ ပေႃးၶဝ်ငိၼ်း ၶဝ်ႁပ်ႉသႃႇထုဢဝ်။ သမ်ႉမီးၵူၼ်းၼင်ႈႁိမ်းၼၼ်ႉၵူၺ်းသႃႇထု။ ၵႂၢမ်းသွၼ်လေႃးလႄး ဢမ်ႇၼႄတဵၵ်းယွင်ႈ ဝႆႉၵႃႈၼႆႉသေၵွၼ်ႇ။ ၵိၼ်တူဝ်ယဝ်ႉလၢင်ႉဝၢၼ် လေႃးလႄး ဢမ်ႇၼႄတဵၵ်းယွင်ႈၼႆႉ ၸၢႆႇတူၺ်းငိုၼ်းတႅင်းၵႃးႁူဝ်မူၼ်းၵွၼ်ႇ။ ပူၼ်ႉမႃး 20 ပီပၢႆ လိူၼ်ဝၼ်းဢမ်ႇတႅမ်ႈဝႆႉ။ လိူၼ် 4 မႂ်ႇ 5 ၶမ်ႈ ပဵၼ်ပၢင်ၵုမ်လူင် သိုၵ်းလုၵ်ႉၽိုၼ်ႉ ၼိုင်ႈ တပ်ႉသိုၵ်းၽွမ်ႉႁူမ်ႇလူမ်ႈၸိုင်ႈတႆး ၸဝ်ႈၵွၼ်းၸိူင်းၼမ်းၼႃႈ။ သွင် တပ်ႉတႆးႁူမ်ႈပွင်း ၸဝ်ႈၶုၼ်သႃႇၼမ်းၼႃႈ။ သၢမ် တပ်ႉသိုၵ်းၸိုင်ႈတႆး ၸဝ်ႈၸၢမ်မႂ်ႇၼမ်းၼႃႈ။ သီႇ တပ်ႉသိုၵ်းဝႃႉၵွၼ်းၶေႃ မႁႃႇသၢင်းၼမ်းၼႃႈ။ ၶမ်ႈလိူၼ် 4 မႂ်ႇ 4 ၶမ်ႈၼၼ်ႉ ၶုၼ်သႃႇတင်းၵွၼ်းၸိူင်း ၵိၼ်ၶဝ်ႈႁူမ်ႈမူႇၵၼ်ယဝ်ႉ သူတ်ႉၼမ်ႉၼဵင်ႈဢုပ်ႇၵၼ်။ ၵဝ်ၶႃႈၼႆႉ ပဵၼ်ၵူၼ်းပုတ်ႉထၽႃႇသႃႇ ၵၢၼ်သႃႇသၼႃႇ ၵဝ်ၶႃႈဢမ်ႇႁူႉ။ ၵဝ်ၶႃႈပဵၼ်ဢၢႆႈယိူင်ႈၶႃႈဢေႃႈ။ ၵဝ်ၶႃႈထိုင်ႁွတ်ႈပိတ်ႉၸတေး မႃးၸွမ်းၶႃႈ သွၼ်ၶႃႈ ၶႃႈၸင်ႇႁူႉသေ ဢွၵ်ႇပူၼ်ႉဢၢႆႈယိူင်ႈၶႃႈယဝ်ႉ။ ၸိုဝ်ႈၵဝ်ၶႃႈၵေႃႈ ပဵၼ်ဢၢႆႈယိူင်ႈမိူၼ်ၸဝ်ႈပီႈ။ ၵူၼ်းမဵဝ်းၼၼ်ႉ မၼ်းမီးလႂ်ႁွင်ႉမႃးလူး။ ၸဝ်ႈၵွၼ်းၸိူင်းၸင်ႇႁွင်ႉမႃး ၼႂ်းၽုၵ်ႈဝၼ်းပၢင်ၵုမ် ႁႂ်ႈမႃးႁူပ်ႉၸွမ်ပွင်သိုၵ်းၸဝ်ႈၶုၼ်သႃႇ။ ယၢမ်း 6 မူင်း ပူႇထီးၶီႇဢဝ်လူတ်ႉလႅၼ်ႈဢွၵ်ႇၵႂႃႇ တၢင်းယၢပ်ႇ ၶိုၼ်ႈၸွမ်းၼမ်ႉ လူင်းၸွမ်းၼမ်ႉ ၶိုၼ်ႈလွႆလူင်းလွႆ။ 3 မူင်းၶိုင်ႈ ႁွတ်ႈထိုင်ႁိူၼ်းၸဝ်ႈၵွၼ်းၸိူင်း လိုဝ်ႈႁိူဝ်ႉၵမ်းၼိုင်ႈ။ 4 မူင်းၼွၼ်း 8 မူင်းတိုၼ်ႇ လုၵ်ႉသုၵ်ႈၼႃႈယဝ်ႉ ၸဝ်ႈၵွၼ်းၸိူင်းဝႃႈ ၵႂႃႇႁူပ်ႉၸဝ်ႈၶုၼ်သႃႇ။ တူင်ႉတၵ်ႉယဝ်ႉ ၵိၼ်ၶဝ်ႈႁူမ်ႈမူႇၵၼ်၊ ၵႂႃႇတူင်ႉတၵ်ႉယဝ်ႉ ဝႅင်းၵၼ်ၵိၼ်ၶဝ်ႈ။ ၵူၼ်းလူင်လၢႆလၢႆ ၸဵတ်းၵေႃႉ ပႃးပူႇထီး။ ၽၵ်းဢၼ်မီးၼႂ်းၽိူၼ်ဝၢၼ်ႇ ယႂ်ႇသေပိူၼ်ႈ ၼိူဝ်ႉမူ ၼိူဝ်ႉၵႆႇ ပႃလုၵ်း ႁဵပ်းဢၼ်ၽုၵ်ႇဢွၵ်ႇတီႈမႆႉၵေႃႈ ႁႃႈမဵဝ်း။ ၵဵပ်းဢဝ်ၼိူဝ်ႉၵႆႇပွတ်းၼိုင်ႈ မူပွတ်းၼိုင်ႈ ပႃလုၵ်းပွတ်းၼိုင်ႈ ၶူင်းၼႂ်းဝူဝ်းပွတ်းၼိုင်ႈ ႁဵပ်းလူင်ႇၼိုင်ႈ သႂ်ႇပၼ်ၼႂ်းဝၢၼ်ႇၶဝ်ႈပူႇထီး ဢွၼ်ၵၼ်ၵိၼ်။ ပူႇထီးသမ်ႉ လူႇၼိူဝ်ႉဝူဝ်းၼိူဝ်ႉၵႂၢႆးယဝ်ႉ ဢမ်ႇၵိၼ်ၼိူဝ်ႉၶဝ်။ ဢၼ်ၶုၼ်သႃႇပၼ်ၼၼ်ႉ ၶႄႇဢွၵ်ႇဝၢတ်ႇမူတ်း ဢမ်ႇၵိၼ်၊ ၵိၼ်တၢင်ႇမဵဝ်းၵူၺ်း။ ၶုၼ်သႃႇဝႃႈ ၽၵ်းဝၢၼ်လၢႆလၢႆ ပၼ်ပီႈႁဝ်းဢမ်ႇၵိၼ်။ ပူႇထီးဝႃႈ ဢမ်ႇၵိၼ်ၶႃႈ၊ ၽၵ်းလေႃးလေးမဵဝ်းၼႆႉ ၼိူဝ်ႉမူဝၢၼ်ဢမ်ႇႁူႉ ပႃဝၢၼ်ဢမ်ႇႁူႉ ႁဵပ်းဝၢၼ်ဢမ်ႇႁူႉ ဢဝ်ဢၼ်လဵဝ်ၵူၺ်း မၼ်းႁူႉၼမ်ႉဝၢၼ်ၼမ်ႉၸဵမ်းမၼ်းဢေႃႈ။ ၶုၼ်သႃႇဝႃႈ ႁႃးႁႃး ၵိူင်ႇပိူၼ်ႈႁွင်ႉၵၼ်ပီႈႁဝ်း ၸရေးသၢၼ်ၶတ်းတႄႉဢေႃႈႁေး။ ဢိူဝ်ႈ ၶိုၼ်ႈပၢင်ၵုမ်ၵမ်ႉ တေႁူႉတၢင်းသၢၼ်ၶတ်းၵၼ်ၵႂႃႇ ဝႃႈၼင်ႇၼႆယဝ်ႉ ၵႂႃႇသူတ်ႉၼမ်ႉၼဵင်ႈႁူမ်ႈၵၼ်ယူႇယဝ်ႉ။ ၶုၼ်သႃႇဝႃႈ ပီႈ ပီႈ ႁဵတ်းႁိုဝ် တႃႇလႆႈမိူင်းတႆးၵွၼ်းၶေႃၼၼ်ႉ ႁဝ်းတေလႆႈႁဵတ်းႁိုဝ်။ ပူႇထီးဝႃႈ ႁိူဝ်း ၵႂၢမ်းၶေႃႈၼႆႉ မၼ်းၶိုၵ်ႉလိုၵ်ႉဝႆႉဢေႃႈ၊ ပေႃးၶိုၼ်ႈပၢင်ၵုမ်ၵမ်ႉ ၸင်ႇတွပ်ႇယဝ်ႉ။ ယၢမ်း 9 မူင်း ပႃးၵၼ်ၵႂႃႇပၢင်ၵုမ်ယဝ်ႉ။ ၵူၼ်းမႃးၶိုၼ်ႈပၢင်ၵုမ် တင်းမုၼ်ၸဝ်ႈ တင်းသိုၵ်း ဢိၵ်ႇၵူၼ်းမိူင်း မီးႁဵင်ပၢႆ။ ၽူႈမီးၸၼ်ႉၶဝ် ၵဝ်လၢတ်ႈမႂ်းလၢတ်ႈ ႁိုင် 7 ၸူဝ်ႈမူင်း။ မုၼ်ၸဝ်ႈလူင် ၸႃႇလိင်ႇတႃႉ ႁူဝ်မိူင်း လုၵ်ႉမွၵ်ႇလၢတ်ႈၵႂၢမ်းဝႃႈ ႁဝ်းၶႃႈသင်ႇၶႃႇတႆး ႁဝ်းၶႃႈသင်ႇၶႃႇတႆး မိူင်းတႆး ၽွတ်ႈမူႇၸုမ်းပူၵ်းပွင်သႃႇသၼႃႇ သၼ်လွႆၸိုင်ႈတႆး ၸဝ်ႈမိူင်းၽၢၼ်းပဵၼ်ၼႃႇယၵ ၸဝ်ႈပဵင်းလူင်ပဵၼ်ႁူဝ်ပဝ်ႈ ၵဝ်ၶႃႈပဵၼ်ၽူႈၵႅမ် ၸဝ်ႈၵဵင်းႁၢႆးပဵၼ်ၽူႈမၢႆလူင် ၸဝ်ႈမွၵ်ႇၸၢမ် ပဵၼ်ၵႅမ်ၽူႈမၢႆ ပူႇၸရေးထီး ပဵၼ်ၽူႈပၼ်တၢင်းႁူႉတၢင်းႁၼ် ဝႃႈၼႆယဝ်ႉ။ ၸဝ်ႈၸွမ်သိုၵ်းၶုၼ်သႃႇ လုၵ်ႉလၢတ်ႈဝႃႈ ႁဝ်းလူဝ်ႇလႆႈမီးၵွင်ႈၼမ်ၼမ် ၵူၼ်းၸၢႆးၼုမ်ႇတႆးႁဝ်း ၵေႃႉၵၼ်ႉၵၼ်ႉယဝ်ႉ။ ၸဝ်ႈၵွၼ်းၸိူင်းသမ်ႉ လုၵ်ႉလၢတ်ႈဝႃႈ ႁဝ်းလူဝ်ႇလႆႈမီးသိုၵ်းၼမ်ၼမ် ႁႂ်ႈၸေးၵူႈဝၢၼ်ႈၵူႈဢိူင်ႇ ဝႃႈၼႆယဝ်ႉ။ ၸဝ်ႈၶုၼ်သႅင်သမ်ႉလၢတ်ႈဝႃႈ ႁဝ်းႁဵတ်းၵွင်ႈလူင်ယႂ်ႇယႂ်ႇ ယိုဝ်းႁူဝ်မိူင်းတူၵ်းမၼ်းတလေး ဝႃႈၼႆယဝ်ႉ။ ၽူႈၶပ်ႉမၢႆပၢင်ၵုမ်ဝႃႈ ထိုင်ဢၶၢၼ်း ပီႈၸရေးထီးႁဝ်း မွၵ်ႇလၢတ်ႈၶေႃႈၵႂၢမ်းလႄႈ လုၵ်ႉမွၵ်ႇလၢတ်ႈၶေႃႈၵႂၢမ်းၶႃႈ။ ပူႇထီးၼၼ်ႉ ၼုင်ႈၵူၼ်ၽေးၵမ်ႇ လၢႆးမွၵ်ႇယွၵ်ႇ သိူဝ်ႈၶွၼ်ႇတေႃးမိုဝ်းယွၵ်း ဢဝ်ၽႃႈၼုင်ႈဢၢပ်ႇၼမ်ႉမိူင်းထႆးၽိုၼ်ၼိုင်ႈ ႁဵတ်းၶဵၼ်းႁူဝ် ဢဝ်ၸၢမ်းဝႆႉတၢင်းလင် ၽိုၼ်ၼိုင်ႈ ႁဵတ်းသၢႆဢႅဝ် ပူဝႆႉတၢင်းၼႃႈသေ ၶိုၼ်ႈၵႂႃႇဝႆႈမုၼ်ၸဝ်ႈယဝ်ႉ ၼပ်ႉယမ်ၽူႈယႂ်ႇၶဝ်ယဝ်ႉ မွၵ်ႇလၢတ်ႈၶေႃႈၵႂၢမ်းဝႃႈၼႆ။ မိူဝ်ႈႁဝ်းသူတ်ႉၼမ်ႉၼဵင်ႈယူႇၼၼ်ႉ ၸွမ်သိုၵ်းၸဝ်ႈၶုၼ်သႃႇ ထၢမ်ၵဝ်ၶႃႈဝႃႈ ပီႈ တႃႇလႆႈမိူင်းတႆးၵွၼ်းၶေႃၼၼ်ႉ ႁဝ်းတေလႆႈႁဵတ်းႁိုဝ်။ ၵဝ်ၶႃႈတေတွပ်ႇၵႄႈၼႂ်းပၢင်ၵုမ်ၼႆႉ။ ၼိုင်ႈ တႃႇလႆႈမိူင်းတႆးၵွၼ်းၶေႃၼၼ်ႉ ၶုၼ်သႃႇၶႃၵွၼ်းၸိူင်းႁဵတ်းယူႇယဝ်ႉ။ သွင် ႁဵတ်းတႃႇလႆႈၵူၺ်း သမ်ႉဢမ်ႇလႆႈ 100 ပီၵေႃႈဢမ်ႇလႆႈ။ သၢမ် တႃႇလႆႈမိူင်းတႆးၵွၼ်းၶေႃၼၼ်ႉ မီးၼႂ်းမိုဝ်းၵူၼ်းမိူင်းတႆးတင်းမူတ်း။ တႆး ဝႃႉ ပလွင်ႈ ဢီႇၵေႃႉ မူးသိူဝ်း ဢမ်ႇမီး ၵူၼ်းမိူင်းတႆးဝႃႈၼႆၵေႃႉလဵဝ် ၵွတ်ႇၶေႃးသၢၼ်မိုဝ်းၵၼ်ဢဝ်လႆႈယဝ်ႉ။ သီႇ လႆႈယဝ်ႉ ယႃႇႁႂ်ႈလူႉလႅဝ်ၼၼ်ႉ သမ်ႉပဵၼ်ၶုၼ်သႃႇၶႃၵွၼ်းၸိူင်းပႂ်ႉပႃး ၵဝ်ႁူႉၼႆႉၵူၺ်း။ မုၼ်ၸဝ်ႈၸႃႇလိင်ႇ ၵျွင်းႁူဝ်မိူင်း ႁဝ်းသင်ႇၶႃႇတႆးမိူင်းထႆး ႁဵတ်းမူႇၸုမ်းပူၵ်းပွင်သႃႇသၼႃႇ သၼ်လွႆၸိုင်ႈတႆးဝႃႈၼႆ။ ပူႇၸရေးထီးပဵၼ်ၽူႈပၼ်တၢင်းႁူႉ ၵဝ်ၶႃႈဢမ်ႇႁပ်ႉ။ ပူၵ်းပွင်ၸိုင်ႈတႆး ပွင်ႇဝႃႈမိူင်းတႆးတင်းမူတ်း။ ၸဝ်ႈယုမ်ႇပွင်ႇ ပိတၵၢတ်ႈသၢမ်ၵွင် ပိၼ်ႇတႆးမူတ်း။ ၸဝ်ႈႁဵတ်းပူၵ်းပွင်ဢၼ်လႂ်။ ပၢင်လူင်သွၼ်ၵၢၼ်ယမ်မိူၵ်ႈပထၢၼ်းယူႇယဝ်ႉ။ ပေႃးဝႃႈသၼ်လွႆ လီႉသေႃး မူးသိူဝ်း ၶၢင်လႄႈဢႃးၶႃႇ ၸဝ်ႈလႂ်ႁူႉၸၢင်ႇၵႂၢမ်းၶဝ် ႁဝ်းၵႂႃႇဢဝ်ႁႂ်ႈၶဝ်ပဵၼ်ၵူၼ်းပုတ်ႉထၽႃႇသႃႇ ၸုၵ်းၼႄတူဝ် တႃႇၵႂႃႇၸွမ်းသၼ်လွႆၵမ်းလဵဝ်။ မုၼ်ၸဝ်ႈ 30 ပၢႆၵေႃႉၼိုင်ႈ ဢမ်ႇလုၵ်ႉၼႄတူဝ်လႆႈ။ ႁႅင်းႁဝ်းႁၢပ်ႇပႄႉ 10 ၸွႆႉၵူၺ်းသေ ႁၢပ်ႇ 20 ၸွႆႉ ဢႅဝ်ဢမ်ႇႁၵ်း ႁႅင်းတႅၵ်ႇတၢႆယဝ်ႉ။ ၸွမ်သိုၵ်းလူင်ၸဝ်ႈၶုၼ်သႃႇဝႃႈ ႁဝ်းလူဝ်ႇလႆႈမီးၵွင်ႈၼမ်ၼမ် ႁႂ်ႈၸေးမိုဝ်းတႆးၼုမ်ႇႁဝ်းၵူႈၵေႃႉ ဢၼ်ဝႃႈၼႆႉ ဢမ်ႇပဵၼ်လၢႆ။ ၶၢင်းၵၼ် 10,000 ၵူၼ်းႁဝ်း ငဝ်ႈၸိုင်ႈတေႃႇၼႂ်းမိူင်း ၵူၼ်းႁဝ်းမီး 7,000 ပၢႆ ငိုၼ်းၸၢႆႇၵႃႈပူႇၵႃႈယႃၶဝ် 1 လိူၼ် 200 မၢင်လိူၼ်ႁဝ်းတွမ်ႇပၼ်တဵမ်ထူၼ်ႈလႆႈ။ ယွၼ်ႉၵူၼ်းမိူင်းတႆးဢမ်ႇမီးသထေး တႆးၽၢၼ် ၵုမ်ႇႁဵတ်းပွႆးသၢင်ႇလွင်း ပွႆးတူၼ်ႈ ပွႆးထီး ပွႆးလူႇ။ မုၼ်ၸဝ်ႈၶဝ်သမ်ႉဝႃႈ တႃႇၼတေႃႇ ၽေႃးၵဝႃႇႁေႃးတိ ပေႃးလူႇလႆႈမီးငိုၼ်းမီးၶမ်းမီးသႅင် ၸၢင်ႈမႃႉလူတ်ႉၵႃးႁိူဝ်းမိၼ်။ တႆးႁဝ်းၶႂ်ႈမီးလူတ်ႉၵႃးႁိူဝ်းမိၼ် ဢမ်ႇမီးငိုၼ်း ၶၢႆၶဝ်ႈၶဵဝ်ငႃးၶဵဝ်လူႇ။ ၵမ်းလိုၼ်းမႃး ၼမ်ႉမၼ်းသႂ်ႇၽၵ်း ၶဝ်ႈၵိၼ်ၵမ်ႈၽၵ်းဢမ်ႇမီး။ ယၢမ်းမိူဝ်ႈႁဝ်းမီးငိုၼ်းတၢၼ်ႇတၢၼ်ႇ ၵွင်ႈသွင်သၢမ်ၵၼ်း လႆႈလၵ်ႉသိုဝ်ႉ၊ ၵူၼ်းၶၢႆၵေႃႈလၵ်ႉၶၢႆ။ ပေႃးတမ်းရူတ်ႇတႁၢၼ်ႁၼ် သမ်ႉဢဝ်လၢႆ။ တႃႇမီးၼမ်ၼမ်ၼၼ်ႉ တေႁဵတ်းႁိုဝ်။ မၢၼ်ႈပိူၼ်ႈပဵၼ်ဢၸူဝ်းယႃႉ ၸိုၵ်းမိူင်းလႂ် ၶႂ်ႈလႆႈဢၼ်သႅၼ်မၼ်းၵေႃႈလႆႈ။ ႁဝ်းမီးငိုၼ်းသေသိုဝ်ႉ လႆႈလၵ်ႉသိုဝ်ႉ မီးၼမ်ၼမ် တေႁဵတ်းႁိုဝ်ႁဵတ်း။ ၸဝ်ႈၵွၼ်းၸိူင်းဝႃႈ ႁဝ်းလူဝ်ႇမီးသိုၵ်းၼမ်ၼမ် ႁဝ်းတေဢဝ်ၶဝ်ၵႃႈလႂ်လဵင်ႉ။ ပေႃးသိုဝ်ႉမိူင်းဢၸူဝ်းယႃႉ သမ်ႉႁႂ်ႈလႆႈလၵ်ႉသိုဝ်ႉ၊ တၢင်ႇမႃးတမ်းရူတ်ႇသမ်ႉတီႉ၊ သိုဝ်ႉမႃးၼိုင်ႈထူင် 1,000 သမ်ႉလႆႈပၼ်တမ်းရူတ်ႇထႅင်ႈ 5 ၸွႆႉ။ ၵမ်းၼိုင်ႈယိုဝ်းၵၼ်တၢႆ တၢင်းမၢၼ်ႈ တႆးၼိုင်ႈၵေႃႉ မၢၼ်ႈ 10 တႆးသမ်ႉသဵင်ႈဢွၼ်တၢင်းမၢၼ်ႈ။ ၸဝ်ႈၶုၼ်သႅင်ဝႃႈ ႁဝ်းလူဝ်ႇႁဵတ်းၵွင်ႈယႂ်ႇယႂ်ႇ ယိုဝ်းႁူဝ်မိူင်းတူၵ်းမၼ်းတလေး။ ပိူၼ်ႈပဵၼ်ဢၸူဝ်းယႃႉ သမ်ႉႁဵတ်းတႃႈၵုင်ႈယိုဝ်းတူၵ်းႁူဝ်မိူင်း။ ပေႃးယိုဝ်းတူၵ်းမၼ်းတလေးသၢမ်လုၵ်ႈ မၢၼ်ႈသမ်ႉယိုဝ်းတူၵ်းႁူဝ်မိူင်း 30 လုၵ်ႈ။ ႁဵတ်းၵွင်ႈလူင်ယႂ်ႇယႂ်ႇ ႁဵတ်းၵွင်ႈလူင်ယႂ်ႇယႂ်ႇၵေႃႈဢမ်ႇလႆႈ။ ၼႄႈၼႄႈ ႁဝ်းလူဝ်ႇၵတ်ႉၶႅၼ်ႇဢၼ်ၼႆႉ။ ၼိုင်ႈ လၢႆးမိုဝ်းဢမ်ႇပေႉလၢႆးလႅဝ်း၊ သွင် လၢႆးလႅဝ်းဢမ်ႇပေႉလၢႆးၶွၼ်ႉ၊ သၢမ် လၢႆးၶွၼ်ႉဢမ်ႇပေႉလၢႆးႁွၵ်ႇ၊ သီႇ လၢႆးႁွၵ်ႇဢမ်ႇပေႉလၢႆးၵွင်ႈ၊ ႁႃႈ လၢႆးၵွင်ႈဢမ်ႇပေႉလၢႆးၵၢၼ်မိူင်း။ ပေႃးၵၢၼ်မိူင်းၵတ်ႉၶႅၼ်ႇ ၵွင်ႈၵၢင်ႇ တၢၼ်ႇဢမ်ႇမီးမၢၵ်ႇ ပႅတ်ႈလၢႆမူတ်းယဝ်ႉ။ ႁူၵ်း လၢႆးၵၢၼ်မိူင်းဢမ်ႇပေႉလၢႆးသႃႇသၼႃႇ။ မၢၼ်ႈၶႂ်ႈႁၢႆႉႁၢႆႉ ႁဝ်းသမ်ႉလီတိၵ်းတိၵ်း ႁၢႆႉဢမ်ႇပေႉလီ။ မၢၼ်ႈၶႂ်ႈၵူတ်ႉၵႃႈႁိုဝ်ၵူတ်ႉ ႁဝ်းသမ်ႉသိုဝ်ႈတိၵ်းတိၵ်း ၵူတ်ႉဢမ်ႇပေႉသိုဝ်ႈ။ တၢင်းႁူႉၵူၼ်းသၢၼ်ၶတ်း မီးၵႃႈၼႆႉၵူၺ်းယဝ်ႉ။ လၢင်ႉဝၢၼ်ႇယဝ်ႉ ငူပ်ႉဝၢၼ်ႇဝႆႉ။ ၶိင်းႁႃးၼႆႉ ၵတ်ႉၶႅၼ်ႇလၵ်းလႅတ်းၼႃႇ ၸိုဝ်ႈသဵင်လိုဝ်းလင် ၸွတ်ႇတူဝ်ႈမိူင်း။ ၶႅပ်းႁၢင်ႈၽၢင်ႁႃး ၵႂႃႇမီးၼႂ်းလိၵ်ႈၽိုၼ်ၶၢဝ်ႇ ပဵၼ်မႂ်ပဵၼ်ပပ်ႉ မီးၼႂ်းပပ်ႉယႅမ်ႈဝၼ်း ၸွတ်ႇၸေးၵႂႃႇၵူႈတီႈ။ သွင် သင်ႇၵႃႇႁ ယုၵ်ႉယွင်ႈၸွႆႈၸိူဝ်ႉၶိူဝ်းၸဵတ်းပိူင် ၼႄၼမ်ႉတူဝ်မၼ်းပဵၼ်ဢၼ်လႂ် ဢတ်ႉတၼေႃး ၼႃႇထေႃး တႃႇပိုင်ႈၸၢတ်ႈၼႆႉလႄႈ ၸၢတ်ႈၼႃႈ။ သၢမ် တၢင်းႁေႃးတၢင်းလၢတ်ႈသၢမ်ပိူင်ၼႆႉ ပေႃးဢမ်ႇပဵင်းၵၼ် လုၵ်ႈၶၼ်တေႃႇလုၵ်ႈယၢပ်ႇ ၵွႆၸိုဝ်ႈသဵင်လီႁႃးယဝ်ႉ။ ၽၵ်းၵိူဝ်ၵူဝ် ဢမ်ႇသႂ်ႇၵိူဝ် ၽႂ်ၵိၼ်ၺႃးမၼ်းႁၢၵ်ႈယဝ်ႉ။ တၵ်းတေလႆႈပဵၼ် ဢမ်ႇၵူဝ်ပဵၼ်ၵူၼ်း ၵူၼ်းတၢႆ ဢမ်ႇဢၢႆပဵၼ်ၵူၼ်းငိူဝ်ႈၵူၼ်းယွင်။ ထွတ်ႇသိူဝ်ႈယဝ်ႉ လွၼ်ႈၵူၼ်ဢၢႆႁႃႈၵေႃႉ။ ၼိုင်ႈ ဢၢႆႈထမ်ႇမမဝ်းလဝ်ႈ၊ သွင် ဢၢႆႈဝီႇရိယဢိုပ်းၶဝ်ႈ၊ သၢမ် ဢၢႆႈသတိလဵင်ႉၵႂၢႆးဢဝ်ၵႂၢႆးႁၢႆ၊ သီႇ ဢၢႆႈပုင်ႇၺႃႉဢဝ်မေးမၼ်းတၢႆ၊ ႁႃႈ ဢၢႆႈၵုသလဢဝ်ပေႃႈမၼ်းတၢႆ။ ငူပ်ႉဝၢၼ်ႇဢဝ်တၢင်ႇၶဵင်ႇၽြႃးဝႆႉၵွၼ်ႇယဝ်ႉ။ လူၼႃႈယဝ်ႉတူၺ်းလင် ပႃးမႂ်းယဝ်ႉဢိူဝ်ႈ ဢၢႆငိူဝ်ႈႁႃႈၵေႃႉ။ မိူဝ်ႈၵွၼ်ႇၵွၼ်ႇ မီးဢၢႆၼိုင်ႈ ၸိုဝ်ႈမၼ်း ဢၢႆၶႂ်ႈလႆႈ ဢမ်ႇၶႂ်ႈပၼ် မီးတႅင်းၵႃးႁူဝ်မူၼ်းၸွႆႉၼိုင်ႈ ဢဝ်ၵိၼ်ပူၵ်ႉမတ်ႉႁဵတ်းသၢႆဢႅဝ်မၼ်း။ ၼႂ်းထူင်သမ်ႉမီးမဵတ်ႉမၢတ်ႈမၢတ်ႈၼိုင်ႈ၊ ၼိုင်ႈမၢတ်ႈမီး 16 ပႅၵ်ႉ၊ ၼိုင်ႈမူးမီးပႅတ်ႇပႅၵ်ႉ၊ ၼိုင်ႈပေႇမီးသီႇပႅၵ်ႉ။ မၼ်းၶႂ်ႈၵိၼ်မၢၵ်ႇဢုၼ် ၸဝ်ႈမၼ်းသမ်ႉယွၼ်းလုၵ်ႈသၢမ်မူး သဵတ်ႈပၼ်မၢတ်ႈၼိုင်ႈ ၸဝ်ႈမၢၵ်ႇဢုၼ်ဢမ်ႇယွမ်း။ ပေႃးပၼ်သၢမ်မူး ငိုၼ်းမၼ်းၸွႆႉၼိုင်ႈ သမ်ႉတေယွမ်းမူးၼိုင်ႈ သဵတ်ႈတိၵ်းတိၵ်း။ ၸဝ်ႈမၢၵ်ႇဢုၼ်ဝႃႈ ပေႃးၶိုၼ်းဢဝ်ၵူၺ်း မၢတ်ႈသၢမ်လုၵ်ႈဢိူဝ်ႈ။ မၼ်းၸင်ႇဝႆႉထူင်မၼ်းသေလႄႈ ၶိုၼ်ႈၽႅဝ်ပၢႆ ဢဝ်တိၼ်မၼ်းၵိပ်ႈတူၼ်ႈမၢၵ်ႇဢုၼ် ဢဝ်မိုဝ်းမၼ်းၶွၼ်ၶႂႃ ယိပ်းဝႆႉမၢၵ်ႇဢုၼ် ၶွၼ်သၢႆႉပိတ်းမၢၵ်ႇဢုၼ် ဢဝ်တိၼ်မၼ်းလုတ်ႈ ၽႅၼ်ႁွႆႈယူႇတီႈတူၼ်ႈမၢၵ်ႇဢုၼ် ႁွင်ႉပိူၼ်ႈမႃး ယႃႇႁႂ်ႈမၼ်းလႆႈတူၵ်းတၢႆ ငိုၼ်းၸွႆႉၼိုင်ႈ တေပၼ်မူတ်းမူတ်း။ မီးဢၢႆသီႇၵေႃႉ ၶႂ်ႈလႆႈငိုၼ်း ဢမ်ႇႁူႉတၢင်းၽိတ်း ဢမ်ႇႁူႉတၢင်းၽိတ်းငိူဝ်ႈ ဢဝ်ၽႃႈမႃးတုင်း သီႇၵေႃႉသီႇၸဵင်ႇ ၸၼ်ၶဵင်ႇယဝ်ႉဝႃႈ ၽႃႈမိုဝ်းမႂ်း ပွႆႇတူဝ်မႂ်းတူၵ်းမႃးလႄႈ။ ပေႃးမၼ်းၽႃႈမိုဝ်းမၼ်းတူၵ်းမႃး ပူၵ်း တူၵ်း ႁူဝ်ထိုင်လိၼ် ႁူဝ်ႁႃႈႁူဝ်လေႃႇၵၼ် တၢႆၵွင်သဵင်ႈယဝ်ႉ ၸွင်ႇၶွႆႈႁိုဝ်။